မီးမရၼၼႆႉ။ မီးၸရႃႇ ၽယႃႇထိ မရၼၼႆႉၼေႃႈ။ ပိၺ်ႇၺႃႇၼ မၸ်ႉၸၼ ၽတ်ႉသ ဝေႇၼ ၸႃႇတိ ၸရႃႇ မရၼၼႆႉ ပဵၼ်ဝတ်ႉတီႈသင်ၵေႃႈ ဝိပႃႇၵဝတ်ႉ မီးလၢႆပိူင် ပႅတ်ႇပိူင် ဝႃႈၵေႃႈၸိုင် ဝႃႈတင်းဝၼ်းတင်းဝၼ်း ဝိၺိၺ်ႇ ဢႃႇရယၼ ၽတ်ႉသ ဝေႇတၼႃႇ ၸႃႇတိ ၸရႃႇ မရၼ မီးလၢႆဢၼ် မီးပႅတ်ႇဢၼ် ႁွင်ႉဝႃႈသင် ႁွင်ႉဝႃႈ ဝိပႃႇၵဝတ်ႉ။ ဝိပႃႇၵဝတ်ႉၼႆႉ မီးၵႃႈလႂ် ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတူဝ်ၸႂ်ၼႆႉ ပႃးလုၵ်ႈပႃးၼွင်ႉၼႆႉ ႁွင်ႉဝႃႈ ဝိပႃႇၵဝတ်ႉ။ မိူဝ်ႈလဵဝ်ၼႆႉ ၸွင်ႇႁဝ်းမီးၼႂ်းဝတ်ႉ မီးၼႂ်းဝတ်ႉဢႃႈၼေႃႈ။ ၸွင်ႇတုၵ်ႉၶ ပေႃးလႆႈဝၢင်းပႅၼ် ၸွင်ႇတေလီ လီႁႃႉ လီ။ ရုပ်ႈလႄႈၼၢမ်ႇၼႆႉ ပဵၼ်ဝိပႃႇၵဝတ်ႉ ရုပ်ႈၸွင်ႇၼိၵ်ႉၸႃႉၶဝ် တူဝ်တူႈတူဝ်ၼဝ်ႈ ၼိုင်ႈဝၼ်းလႆႈထွၵ်ႇပၼ်ၼၼ်ႉ တူဝ်ၼဝ်ႈလၢႆပွၵ်ႈ လႆႈပူၵ်ႉလႆႈႁေႃႇလႆႈသုၵ်ႈလႆႈသီႇပၼ်မၼ်းၵူႈဝၼ်း။ ပေႃးၶိင်ႇမႆႈပေႃးၼႆ ပေႃးၵႂႃႇႁဵတ်းၵၢၼ်ပေႃးၼႆ ၼိုင်ႈဝၼ်းဢၢပ်ႇၼမ်ႉႁူၵ်းလၢႆပွၵ်ႈၵွၼ်ႇၼေႃႈ။ ၵွပ်ႈပိူဝ်ႈသင် တူဝ်တူႈတူဝ်ၼဝ်ႈ ဝိပႃႇၵဝတ်ႉၼၼ်ႉၼႃႇ ၸွင်ႇတုၵ်ႉၶယွၼ်ႉၼႃႇ။ ၵႃႈယူႇၵေႃႈ တုၵ်ႉၶယဝ်ႉ။ လႆႈထွၵ်ႇပၼ်ဢတူဝ်ၼဝ်ႈဝၼ်းလၢႆပွၵ်ႈ ပေႃးတွင်ႉၵႂႃႇၶႅၼ်းၼႃႇ။ ၸွင်ႇၼႃႇၸႃႉ ၸွင်ႇၸႂ်ႈဝိပႃႇၵဝတ်ႉ။ ႁဝ်းႁွမ်ႁူႉပေႃးၵႂႃႇ ပေႃးတွင်ႉမဝ် ႁဝ်းမႃးၸူဝ်ႈၼႃႇ ႁဝ်းမႃးၼႆႉၶိုၼ်းၼႃႇ။ တၼ်ႇႁႃႇ မေႃၶဵဝ်ႈမေႃၵႃႈၼၼ်ႉၼေႃႈ ၶိုၼ်းပဵၼ်တၼ်ႇႁႃႇ မႃႇၼ တိတ်ႉထိ ပႅတ်ႈၶိုၼ်းၼႆ ၼႆတီႈၵေႃႈ ပေႃးဢမ်ႇၶဝ်ႈၸႂ် ၶၼၢတ်ႈႁဝ်းၵူၼ်းၵျၢင်ႉတြႃးတင်းပဵၼ် တွင်ႉၵပ်းတွင်ႉၵႃႈၼႃႇ ပေႃးၵႂႃႇ ၽၢႆႇလူင်ဢွၵ်ႇ ပေႃးၼႆ မဝ်ဢူင်ၵႂႃႇ ၸေႃႇယႃႉ ၼႆႉ ဢေႃႈ ၸေႃႇၼႃႈ ၸေႃႇတႄႉလေႃႇ မၼ်းႁူႉ ဢရိၸႃႇ မၼ်းၸွမ်းႁူမ်ႇလႅတ်းပွၵ်ႈၼၼ်ႉၼႃႇ။ တၼ်ႇႁႃႇၵဝ်ၼႃႇ တၼ်ႇႁႃႇ မႃႇၼ တိတ်ႉထိၼႆႉ မၼ်းလေႃးၶဝ်ႈမႃးၵႃႈၼၼ်ႉၼႃႇၼေႃႈ။ တၼ်ႇႁႃႇၵေႃႈ ဢိမ်ႇတိုၵ်း ဢၼ်တူဝ်တူႈတူဝ်ၼဝ်ႈ မႃႇၼႁဝ်းၵေႃႈ ထွင်ႇတိတ်ႉထိ ယူႇၽိတ်းပိူင်ႈ ၵႂႃႇယိုတ်းဝႆႉပဵၼ်ၵဝ်ၶိုၼ်းၼႃႇၼေႃႈ။ လီၼႃႇ ၵေႃႈမႃးတႄႉ ပေႃးၶႂ်ႈယုမ်ႉမူဢွၵ်ႇၶွင်ၼႃႇမႃးၼႃႇ ထွၵ်ႇပႅတ်ႈယဝ်ႉၼႃႇၼေႃႈ။ ၼၼ်ႉၼႃႇ တီႈတႄႉပဵၼ်ဝိပႃႇၵဝတ်ႉ ၶွင်ၶဝ်ၵေႃႈၸွင်ႇယဝ်ႉ ယဝ်ႉ ဝူၼ်ႉဝႃႈ ၸႂ်ၵိူတ်ႇၵေႃႈ လႆႈႁႃၽၢမ်ႇ ဝိပႃႇၵဝတ်ႉ ႁဵတ်းၼၼ်ၼႆႉ ၸွင်ႇလီဢိတ်း မၼ်းလီဢႃႈ ႁွင်ႉဝႃႈ သဵတ်ႈၸႃႇ တုၵ်ႉၶသဵတ်ႈၸႃႇ။ ယုၵ်ႉလၢႆလၢႆ ၵႃႈၼၢမ်ႇႁဝ်းမီးၶႅၼ်းထူၼ်ႈၼေႃႈ၊ ၼၢမ်ႇႁဝ်းမီးလူမ်းႁင် မီးလူမ်းယွင်ႈ သင်ႇဢဝ် သင်ႇဢဝ် ပေႃးပဵၼ်ပေႃႈပဵၼ်မႄႈ ၸွင်ႇတုၵ်ႉၶ တုၵ်ႉၶထူၼ်ႈၼေႃႈ။ ယူႇပႃႇယူႇႁၢင်ႈၽၢင် 13 သႅၼ်ပိူင် ၸွင်ႇၶႂ်ႈလႆႈ ၸွမ်းၼင်ႇပိူၼ်ႈမီး မၼ်းၵေႃႈၶႂ်ႈမီး၊ ၸွမ်းၼင်ႇပိူၼ်ႈလႆႈၸႂ်ႉ မၼ်းၵေႃႈၶႂ်ႈၸႂ်ႉၼေႃႈ။ ၸွင်ႇဝႃႈၼၼ် မိူဝ်ႈလဵဝ်ၸွင်ႇမီး ၶျေႃးၼေႃႈ။ ၼၼ်ႉၼႃႇ ပေႃးဢမ်ႇလႆႈႁဵတ်းၵၢၼ် ၸွင်ႇလႆႈၶျေႃး ၶျေႃး ပေႃးဢမ်ႇလႆႈႁဵတ်းၵၢၼ် မၼ်းၶျေႃးလူၺ်ႈ ယူႇပႃႇယူႇၼၼ်ႉ ဢၼ်မိုတ်ႈမၵ်ႉဢၼ်ၼၼ်ႉၼေႃႈ။ ဢဝ်ဝုၼ်ႇဝၢႆးတၢႆၵိူတ်ႇၵေႃႈ မိုတ်ႈမၵ်ႉၵႂႃႇၼႂ်းယူႇပႃႇယူႇၼၼ်ႉၼေႃႈ။ ၵႃႇမတၼ်ႇႁႃႇ ၵႃႇမၵုင်ႇ ဢႃႇယုင်ႇႁႃႈပႃးၼၼ်ႉၼႃႇ။ သတ်ႉတႃႇယုင်ႇသဵင် ၸွမ်းၼင်ႇပိူၼ်ႈလႆႈထွမ်ႇ မၼ်းၵေႃႈၶႂ်ႈထွမ်ႇၼေႃႈ။ ၸွင်ႇလီထွမ်ႇ သဵင်ၽဵင်းဢၼ်ၼၼ်ႉ ဝႃႈၽဵင်းတႆး ၽဵင်းထႆး ၽဵင်းမၢၼ်ႈၼေႃႈ။ မၼ်းၵေႃႈလီထွမ်ႇဢႃႈ၊ ပိူၼ်ႈထွမ်ႇ မၼ်းၵေႃႈၶႂ်ႈထွမ်ႇၼၼ်ႉၼႃႇ။ ၵတ်ႉထႃႇယုင်ႇ ဢၢႆႁွမ်ဢၢႆႁိုၼ်ႉၼၼ်ႉ ၸွင်ႇၸိူၵ်ႈ လုၵ်ႈလူမ်းယွင်ႇဢႃႈ၊ ပိူၼ်ႈၵျိူၵ်ႈပိူၼ်ႈလႆႈ မၼ်းၵေႃႈၶႂ်ႈလႆႈၼေႃႈ။ ပေႃးဝႃႈၼွၵ်ႈၼႃးပၢင်ႇႁဝ်းၵေႃႈ ၶူတ်ႇ 20 30 ၶူတ်ႇ 100၊ ပေႃးၶဝ်ႈၼႂ်းဝဵင်းၵေႃႈ ၶူတ်ႇၽၼ်းၶူတ်ႇမိုၼ်ႇ၊ ပေႃးပဵၼ်သထေးၸၼ်ႉသုင်တႄႉတႄႉ ပိူၼ်ႈသင်ႇဢဝ်တၢင်ႇပရထဵတ်ႈ လုၵ်ႉမႃးၸႂ်ႉၵွၼ်ႇၼေႃႈ။ ဢၼ်ႁွမ်ဢၼ်ၼိုင်ႈၼၼ်ႉၼႃႇ တၼ်ႇႁႃႇၼႃႇ ၼၼ်ႉၼႃႇ ရူႇပႃႇယုင်ႇ သတ်ႉတႃႇယုင်ႇ ၵၼ်ႇထႃႇယုင်ႇ ယသႃႇယုင်ႇ ဢယသႃႇ မေႃႈၶဝ်ႈႁူၺ်ႇၼၼ်ႉ မေႃႈၽႂ်းႁူၺ်ႇၼၼ်ႉ ၸွင်ႇလႆႈသုၵ်ႉသၵ်ႉၵေႃႈမၼ်း မၼ်းၶႂ်ႈၵိၼ်ႁင်ၵေႃႈ သင်ႇၵၢၼ်လႆႈၵႂႃႇႁႃသိုဝ်ႉမႃး တူဝ်မႃးႁူႇၵၼ်။ မၼ်းၶႂ်ႈၵိၼ်ၼိူဝ်ႉၵေႃႈ လႆႈသိုဝ်ႉၼိူဝ်ႉ၊ ၶႂ်ႈၵိၼ်ပႃ လႆႈသိုဝ်ႉပႃၼႆၼေႃႈ။ ၶႂ်ႈၵိၼ်ၼမ်ႉၽိတ်ႉၵေႃႈ လႆႈသိုဝ်ႉၼမ်ႉၽိတ်ႉ၊ ၶႂ်ႈၵိၼ်မၢၵ်ႇၶိူဝ်ၶူမ်ႈၵေႃႈ လႆႈဢဝ်မႃးတူမ်ႈပၼ်။ ၸွင်ႇၼၼ်ၶႂ်ႈၵိၼ်ၼေႃႈ။ ၸွင်ႇၸေႃႇ မၼ်းသင်ႇၵၢၼ်တီႈ ၸွင်ႇတုၵ်ႉၶၵေႃႈၼႃႇ။ ၼၼ်ႉၼႃႇ ဝိပႃႇၵ ဝုရုၵူၺ်းၼႃႇ။ မီးလူမ်းယွင်ႇ မၼ်းသင်ႇဢဝ် သင်ႇဢဝ်ဢႃႈ။ ယူႇပႃႇယုင်ႇႁၢင်ႈၽၢင်ၵေႃႈ မၼ်းသင်ႇဢဝ်။ ၸွမ်းၼင်ႇသင်ႇၵႃႈလႆႈသိုဝ်ႉမႃးသၢၵ်ႈပၼ်မၼ်း။ ဢၼ်ႁဝ်းႁဵတ်းႁဝ်းႁႃ တင်းဝၼ်းတင်းဝၼ်းၼႆႉ မၼ်းႁိုင်ပေႃးပွၵ်ႈဢႃႈၼေႃႈ။ ယူႇၸွမ်းဢလူဝ်ႇလူမ်းယွင်ႇဢႃႈၼေႃႈ။ သဵင်ဢွၼ်ႇၼၼ်ႉၵေႃႈ မၼ်းသင်ႇဢဝ်။ ၸွမ်းၼင်ႇပိူၼ်ႈလႆႈထွမ်ႇလႆႈယိၼ်း မၼ်းၵေႃႈၶႂ်ႈထွမ်ႇၶႂ်ႈယိၼ်း။ ၵူႈပွၵ်ႈပိူၼ်ႈႁဵတ်းၵႂၢမ်း ဢုပ်ႇပၢင်ၵမ်ႉၵေႃႇ ၽူႈလူင်ယွႆးၵေႃႈ လႆႈသွၼ်ႉဢွၵ်ႇၵႂႃႇၼၼ်ႉ မၼ်းၸင်ႇၵႂႃႇသုင်ႇပၼ်ၼေႃႈ ၶႂ်ႈၵႂႃႇထွမ်ႇ ၸႂ်ႈပိူၼ်ႈထွၵ်ႈၵၼ်ၼႆၼေႃႈ။ ၵၼ်ႇထႃႇယုင်ႇ ဢၢႆႁွမ်ဢၢႆႁိုၼ်း တေႃႇတေႃႇလူႉၼမ်ႉယႂ်ႇၵေႃႈ ႁိူဝ်းသုင် သိုဝ်ႉမႃးသၢၵ်ႈပၼ်မၼ်းၼႆ။ ယသႃႇယုင်ႇ ဢယသႃႇ မေႃၶဝ်ႈႁူၺ်ႇၼၼ်ႉ မေႃၽၵ်းႁူၺ်ႇၼၼ်ႉ ၸွမ်းၼင်ႇၶႂ်ႈၵိၼ်ၵေႃႈ တင်းဝၼ်းတင်းဝၼ်း လႆႈႁႃပၼ်မၼ်း လႆႈႁႃမႃးသၢၵ်ႈပၼ် သၢၵ်ႈပၼ်ၸိူင်ႉၼၼ်။ ၵမ်းၼႆႉ ၸွင်ႇမိူၼ်ၼၼ် မိူၼ်ၼႃႇႁႃႉ သႃႇၼႃႇ ပၢင်တြႃးၵေႃႈလႆႈပဵၼ် သႃႇၵေႃႈသႃႇလႃႇၼေႃႈ ဢွၼ်ၵၼ်ႁဵတ်း ဢွၼ်ၵၼ်ၵိၼ်ၵူၺ်းႁႃႉ ၵိၼ်ၸိူဝ်းၵေႃႈလႆႈဢဝ်ၼၼ်ႉ ၼၼ်ႉၼႃႇ သဵၼ်ႈတၢင်းတြႃး သဵၼ်ႈတၢင်းထွတ်ႈမျၢတ်ႈ ဝႃႈၼၼ် မၼ်းမျၢတ်ႈ ၸိူင်ႉမိူဝ်ႈႁဝ်းႁဵတ်းၵၢၼ်ၼေႃႈၼေႃႈ ပေႃးႁဝ်းမေႃတူၺ်းမျၢတ်ႈတႃႇသေႇဢဝ်ၼၼ်ႉ ပေႃးႁဝ်းဢမ်ႇလႆႈႁဵတ်းၵၢၼ်ၼႆႉ ၸွင်ႇႁဝ်းလႆႈပွင်ႇ ၸွင်ႇႁဝ်းႁႃပႃႇရမီႇပႃႇၵပုၼ်ႇ ႁဝ်းဢမ်ႇႁူႉ ၸွင်ႇႁဝ်းလႆႈမေႃဢိမ်ႇမေႃၸၢၼ်ႈ မၼ်းလႆႈႁဵတ်း မၼ်းလႆႈထွမ်ႇ မၼ်းလႆႈၵျၢင်ႉ မၼ်းၸၢင်ႈၸၢၼ်ႈၼႃႇၼေႃႈ ဢဝိၸ်ႉၸႃႇႁူႉမႃးႁႄႉ မၼ်းတိုၼ်းဢိမ်ႇၸၢၼ်ႈၼႆၵေႃႈ ပုတ်ႉထပႃႇယုင်ႇ မၼ်းဝႃႈငမ်းယၢင်ႇ တီႈဢိင် တီႈၼင်ႈ တီႈဢိူၵ်ႇ တီႈၼွၼ်းၼႃႇၼေႃႈ တေႃႇတေႃႇ သုၽႃႇ ၵႃႈမိုၼ်ႇပၢႆသႅၼ်ပၢႆ ၼမ်ႉယႂ်ႇၵေႃႈႁိူဝ်းလူင်ၼေႃႈ ပိူၼ်ႈဢဝ်ငႃးၸၢင်ႉဝတ်ႉဝႆႉၼင်ႈၼႂ်း ၸိူင်ႉၼၼ်ၵေႃႈမီးၼႆၸႃႉ ၼၼ်ႉၼႃႇ ပုတ်ႉထပႃႇယုင်ႇ တီႈဢိင် တီႈဢိူၵ်ႇ တီႈၼင်ႈၼၼ်ႉၼႃႇၼေႃႈ ၶႄႉၶဵင်ႇၵၼ်ၼၼ်ႉၼႃႇ ပဵၼ်ၵမ်ႇမၵုင်ႇလူး လုၵ်ႈၵူၼ်းယွင်ႈၸႂ်ႁဵတ်း ၵမ်းၼႆႉ ၶႂ်ႈႁဵတ်းႁိူၼ်းၼႂ်းမွၵ်ႇၼႂ်းမူၺ်ႇၼႆၸႃႉ ပေႃးထုၵ်ႇရၢင်းဝၼ်းထီႉၼိုင်ႈ တေႁဵတ်းဢၼ်ၼၼ်ႉဢၼ်ၼႆႉ မၼ်းသိုဝ်ႉၸဝ်ႈပႆႇထုၵ်ႇမၼ်း ဢူဝ်း ဢူဝ်း လူင်းၵႂႃႇ ဢၼ်ၼၼ်ႉၼႃႇ ပုင်တႅင်ႇမႃး ၶိုဝ်း ဢဝ်ၸဝ်ႈႁိုဝ်ပႅတ်ႈလၢႆလၢႆၼေႃႈ။ တႄႇဝႃႈ ႁဵတ်းၵၢၼ်တြႃးၵေႃႈ ပေႃးႁူႉတၢင်းၵႂႃႇ ၵေႃႈပုင်တႅင်ႇပႅတ်ႈၸိူင်ႉၼၼ်ၼၼ်ႉၼႃႇ။ ပုင်တႅင်ႇ ပေႃးလႆႈၼင်ႈၵေႃႈ လႆႈႁိုင်ၼႃႇ မၼ်းၸဵပ်းဢဝ်ၼႃႇ။ မၼ်းၵေႃႈ ဢူၺ်း သွၼ်ႁႂ်ႈပျႃးၸႃႉ တူၺ်းၵူၺ်းမၼ်းၼႆလူးၼေႃႈ။ မၼ်းဢူၺ်း သွၼ်ႁႂ်ႈတႅင်ႇ မၼ်းၵႂႃႇၼၼ်ႉၼႆႉ မႄႈၵူႈသွင်ဝၼ်းၼၼ်ႉ ဢူၺ်းၼေႃႈ ပေႃးမိူဝ်ႈၼၼ်ႉ ၵေႃႈၸွပ်ႇလႃႈ ၸႅတ်ႈထၢမ်ဝေးလႃး မႄႈၵူႈၼႃႇ ဢၵျွင်းၵေႃႈ ပုၵ်ႉၵႅဝ်ႈ ၵူၺ်းၸွမ်းၸွမ်းမၼ်းၼႃႇ ယႃႇႁႂ်ႈပုၵ်ႉၵႅဝ်ႈ ပဵၼ်လုၵ်ႈပဵၼ်လုၵ်ႈတၢၼ်ႇၼႆၼႆႉ ၵေႃႈပုၵ်ႉၵႅဝ်ႈၼႆၼႆႉ ၵေႃႈမိူဝ်းမိူင်းသုင် ပႆႇမိူဝ်းႁႃၶုတ်းသႅင် ၵေႃႈလႆႈၼမ်ၼႆႉ လႆႈၵေႃႈယႃႇပၼ်ၼႆႉ ပဵၼ်လုၵ်ႈပဵၼ်လုၵ်ႈလႄႈပဵၼ်ၼႃႇ ဢၼ်ၼၼ်ႉ ပဵၼ်ႁွင်ႉပုင်တႅင်ႇ သင်ႇၶႃႇရၶၼ်ႇထႃႇၽိတ်းတႃး ဢၼ်ၼၼ်ႉ ႁဝ်းဢမ်ႇႁူႉ ပဵၼ်လုၵ်ႈပဵၼ်လုၵ်ႈပႅတ်ႈၼၼ်ႉၼႃႇ။ ပေႃးပဵၼ်လုၵ်ႈပဵၼ်လုၵ်ႈၵေႃႈ ပဵၼ်သမ်ႇမႃႇတိတ်ႉထိ တီႈမႅၼ်ႈလႄႈ လွင်ႈတၢင်းႁူႉၼေႃႈ။ သမ်ႇမႃႇသင်ႇၵပ်ႉပ လူဝ်ႇၸၢင်ႇ ႁိုဝ်ႁႂ်ႈပဵၼ်လုၵ်ႈ ၼႃႈတီႈၶွင်ႁဝ်းၼႆႉ ပိၺ်ႇၺႃႇမၵ်ႉၵင်ႇသၢမ်ပႃး ဢၵူဝ်းသမႃႇထိမၵ်ႉၵင်ႇသၢမ်ပႃး သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႆၼၼ်ႉၼႃႇ။ ပေႃးဢမ်ႇမီးဝီႇရိယ တၢင်းၶတ်းၸႂ် ၸွင်ႇတေႁဵတ်းလႆႈ။ ပေႃးဢမ်ႇမီးသတိ ၶေႃးမုၼ်းၼိူဝ်တြႃး တႃႇသေႇ ၸွင်ႇတေႁဵတ်းလႆႈ။ ပေႃးဢမ်ႇမီးသမႃႇထိ ၵုမ်ႇၸႂ်ၽုင်ႇ ပႃႈၼႃႈပႃႈလင် ၸွင်ႇတေႁဵတ်းလႆႈ။ မၼ်းၵေႃႈတွင်း ဢၵူဝ်းသမႃႇထိလႃႇၼေႃႈ။ သမႃႇထိမၵ်ႉၵင်ႇ မီးလၢႆပႃး၊ မီးသၢမ်ပႃး။ ပိၺ်ႇၺႃႇမၵ်ႉၵင်ႇ မီးလၢႆပႃး၊ သွင်ပႃး။ မႃးလေႃးၵၼ် မီးလၢႆပႃး၊ ႁႃႈပႃး။ ႁွင်ႉဝႃႈ လေႃးၵီႇမၵ်ႉၵင်ႇ ႁႃႈပႃး၊ ၵူႈႁႃႈပႃးၵေႃႈ ႁွင်ႉဢဝ်ၼေႃႈ။ ပေႃးၵူႈႁႃႈပႃး ၸိုဝ်ႈမႃးပိုင်ႈၵၼ်ပႅတ်ႈ သတ်ႉထႃႇ သတိ ဝီႇရိယ သမ်ႇပေႇၺႃႇ ပိူၼ်ႈၼႃႇ ပဵၼ်ဢၼ်လဵဝ်ၵၼ်ၶိုၼ်းၼႆၼႃႇ။ သတ်ႉထႃႇၼႆႉ ပဵၼ်သမ်ႇမႃႇသင်ႇၵပ်ႉပ၊ ပိၺ်ႇၺႃႇ ပဵၼ်သမ်ႇမႃႇတိတ်ႉထိၶိုၼ်းၼႆ ဝီႇရိယ တႄႉ ဝိူၼ်ၵၼ်ၼႆၼႃႇ။ ႁူႉတႃႇသေၼႆႉ ၽေတၵႃႇ ၶဝ်ႈၸႂ် ၸွင်ႇၶဝ်ႈၸႂ်၊ ၶဝ်ႈၸႂ်ဢေႃႈ။ မၼ်းၵေႃႈ လၢတ်ႈတီႈၼႆႈ ၶဝ်ထၢမ် သမ်ႇမႃႇတိမၵ်ႉၵင်ႇ လၢႆပႃး ပႅတ်ႇပႃး။ ၵေႃႈထၢမ်ၽူႈယိၼ်း ၵေႃႈထၢမ်ဝႃႈ ၽူႈႁူၼူၵ်ႇ ပဵၼ်လၢႆလၢႆ ၽူႈယိၼ်းတၼ်းၼႃႇဝႃႈ။ လုၵ်ႈၼင်ႇ လုၵ်ႈၼင်ႇၵႃႇထႃႇၼႆႉ ပဵၼ်ဝူတ်ႈသင်ၵေႃႈ ဝိပႃႇၵဝူတ်ႈ ၸွင်ႇၼိၸ်ႉၸႃႇၵေႃႈ ၸွင်ႇႁဝ်းႁူႉၼႆႉ ၸွင်ႇၼိၸ်ႉၸႃႇ ယုၵ်ႉၵေႃႈၼိၸ်ႉၸႃႇၼေႃႈ။ ယုၵ်ႉၼႆႉ ၼိၸ်ႉၸႃႇႁႂ်ႈႁိုဝ် လႆႈၶဝ်ႈပၼ်ၼၼ်ႉ ႁူဝ်ၼဝ်ႈ ၼိုင်ႈဝၼ်းလၢႆၵေႃႈ ၼပ်ႉလႆႈ ၸွင်ႇတုၵ်ႉၶ လႆႈသုၵ်ႉလႆႈသီႇ လႆႈပူၵ်းလႆႈႁေႃႇပၼ်မၼ်း မႄႈၼႆႉ ၸွင်ႇမီး ၵူၼ်းၼဝ်ႈၸွင်ႇမီး ၸွင်ႇလီ လီၸၢၼ်ႈ လီၸၢၼ်ႈ ၽူႈၶဵဝ်ၼႆႉ ၵေႃႈပဵၼ်ၵူၼ်းၼေႃႈ ဢေႃႈ။ ၼႆႉၼေႃႈ ဢီႈပႃႇၵဝူတ်ႈ လူဝ်ႇဢီႈလူဝ်ႇၸႃႉၼႃႇ ဝႃႈဢီႈၸႃႉၼႆႉ လၢတ်ႈတီႈလွင်ႈၼိၸ်ႉၸႃႇၶဝ်ၼၼ်ႉၼႃႇ။ ယုၵ်ႉတူဝ်တူဝ်ၵေႃႈ ၼိၸ်ႉၸႃႇၶဝ်ၼေႃႈ၊ ၼၢမ်ႇၵေႃႈ ၼိၸ်ႉၸႃႇၶဝ်ဢႃႈ၊ ၼၢမ်ႇႁဝ်း ပဵၼ်ဝေႇတၼႃႇ သၺ်ႇၺႃႇ သင်ႇၶႃႇ ဝိၺၢၼ်ႇၼၼ်ႉၼႃႇၼေႃႈ။ ၼၢမ်ႇၼႆႉၵေႃႈ ပိူၼ်ႈဢဝ်မႃးၸုၵၼ်ၼေႃႈ၊ ပိူၼ်ႈဝႃႈ မီးရူပ်ႉယွင်ႇၼႆလႄႈၼေႃႈ။ တႄႇဝႃႈ လုၵ်ႈတူဝ်တူဝ်တူဝ်ၼဝ်ႈၼႆႉ လုၵ်ႈတူဝ်တူဝ်တူဝ်ၼဝ်ႈၼႆႉ မီးတႃ မီးတိၼ် မီးမိုဝ်း မီးရူပ်ႉလွင်ႈပၢၼ်ၼႆႉ ၽြႃးပဵၼ်ၸဝ်ႈတႅၵ်ႈဝႆႉၼေႃႈ။ ၼၢမ်ႇႁဝ်းမီးတႃ မီးတိၼ် မီးမိုဝ်း မီးရူပ်ႉယွင်ႇၼႆႉ တႄႇဝႃႈ လုၵ်ႈၽၢတ်ႇပဵၼ်သွင်ၵေႃႉ ၸွင်ႇၼိၸ်ႉၸႃႇၶဝ် ပေႃးႁဝ်းဢမ်ႇႁူႉ ပဵၼ်ဝိပႃႇၵဝူတ်ႈ ၼိၸ်ႉၸႃႇၶဝ်ၵေႃႈၼႆႉ ႁဝ်းၵေႃႈၶႂ်ႈလႆႈတိုၵ်းၵၼ်ၼေႃႈ။ ႁဝ်းၶႂ်ႈလႆႈတိၵ်းတိၵ်းၵေႃႈၼႆႉ ႁဝ်းဢမ်ႇႁူႉ ႁဝ်းႁဵတ်းတႃႇၼသီႇလ ၸွင်ႇႁဝ်းယွၼ်းဢဝ် ပုၺ်ႇၺၽိသင်ႇၶႃႇရ တူဝ်ၼႆႉ ၵွပ်ႈပိူဝ်ႈယွၼ်းဢၼ်သွင်လႆႈ မၼ်းလႆႈႁၢင်ႈၶိုၼ်း မၼ်းလႆႈၶိုၼ်းဝိပႃႇၵဝူတ်ႈတႄႉၼေႃႈ။ ယွၼ်းၵႂႃႇယွၼ်းၶိုၼ်း ဝႃႈပၼ်ႇဢႃႈပၼ်ႇၶိုၼ်း ႁဵတ်းၼၼ်ၼႆၼေႃႈ။ ၵွပ်ႈပိူဝ်ႈႁင် ၵွပ်ႈပိူဝ်ႈဢဝိၸ်ႉၸႃႇ မုၼ်ၸေႇတသီႇပႃးၼႃႇ မၼ်းၵေႃႈတႃႇၵိူတ်ႇၼႂ်းဝိပႃႇၵဝူတ်ႈၼၼ်ႉၼေႃႈ။ ၵူၼ်းၼၼ်ႉမႃးၵူႈၵေႃႉ လႆႈဝႃႈ ပေႃးမႃးပႆၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈ ၸင်ႇၵွႆႈႁူႉ။ ပေႃးႁူႉဢၼိၸ်ႉၸ တုၵ်ႉၶ ဢၼတ်ႉတ ပဵၼ်လုပဵၼ်လူႉ ပေႃးၼႆ ဢဝိၸ်ႉၸႃႇပဵၼ်ႁင် ပဵၼ်ဝိၸ်ႉၸႃႇပႅတ်ႈယဝ်ႉၼေႃႈ။ ပဵၼ်ဝိၸ်ႉၸႃႇပႅတ်ႈယဝ်ႉ ၼႆႉ တႃႇၼ သီႇလ ၸွင်ႇတေယွၼ်းၼၼ်ႉၼႃႇ။ ၸွႆႈသႃႇသၼႃႇ ၵတ်းငၢၼ်းငၢၼ်းၼၼ်ႉၼေႃႈ။ ၶႂ်ႈယွၼ်းၼႃႇ ၵူၼ်းတီႈပဵၼ်ၶိူဝ်းၵူၼ်းယွၼ်းၼႆႉၵေႃႈ ယွၼ်းၼိပ်ႉပၢၼ်ႇၼႆႉ ၵမ်ႈႁႃႈၼႆႉၵေႃႈယဝ်ႉၼေႃႈ။ ပေႃးလူဝ်ႇယွၼ်းၼႃႇမႃး ယွၼ်းၵေႃႈဢမ်ႇလႆႈ ပေႃးဢမ်ႇႁဵတ်းၵၢၼ်ၼႃႇ။ ၼၼ်ႉၼႆႉ သဵၼ်ႈတၢင်းၼႆႉ ၸွႆႈသႃႇသၼႃႇ မီးၶႅၼ်းလႆႈၼမ်မႃးၼေႃႈ။ ၸွႆႈသႃႇသၼႃႇၼႆႉ မၼ်းတေၵႂႃႇၸွမ်းတၢင်းသႃႇသၼႃႇလႃႇၼေႃႈ။ ႁဝ်းၵေႃႈဝႃႈၼၼ်ၼႆလူး။ တႄႇဝႃႈ သြႃႇသမႃး ပေႃႈထဝ်ႈမႄႈၵႄႇႁဝ်း ဢၼ်ၸႃႉပိူၼ်ႈႁူႉပိူၼ်ႈသွၼ်ႁဝ်းဝႃႈၼၼ်ၼႃႇၼေႃႈ။ ဢူၺ်း တႃႇၼ သီႇလ ၵေႃႈဢမ်ႇပေႃးလူဝ်ႇယွၼ်းၼမ်လုၵ်ႈဢိူၺ်း ၼိပ်ႉပၢၼ်ႇၼ ပၸ်ႉၸယေႃး ႁေႃးတု ၼႆပေႃးၼႃႇ ႁဝ်းၵေႃႈဢမ်ႇလၢတ်ႈၼႄၼမ်ဢႃႈၼေႃႈ။ ၵေႃႈဝႃႈၼၼ်ၼႆႉ ပိူဝ်ႈႁဝ်းၶဝ်ႈၸႂ်မႃး မၼ်းၵေႃႈဢမ်ႇၼၼ်တႄႉၼေႃႈ။ ပေႃးဢမ်ႇႁူႉၵေႃႈ ယွၼ်းဢဝ်တီႈ ပုၺ်ႇၺၽိသင်ႇၶႃႇရၼႃႇၼေႃႈ။ ယွၼ်းပဵၼ် သထေး သုၸွႆႈ ၵုင်ႇလႆႈ ပၸ်ႉၸႃႉ ၵူႈၽႃႉၵူႈမိူင်း ၵေႃႈ ၸဵတ်းၸႂ် တီႈပဵၼ်ၵႃႈလႆႈ ၸဵတ်းၸႃႉ ပရႃႉ ၵူႈၽီၵူႈတၢင်း ၽီၼၢင်းၵူၼ်းၼႆႉ ယွၼ်းဢဝ်တီႈၵႃႈ ၶႂ်ႈယွၼ်းဢီႈသင် ယွၼ်းမၼ်းမႃးတႄႇၵႃႈလႃႈ ၸႃႇတိ ဝိၺိၺ်ႇ ၼၢမ်ႇရုပ်ႈ သၼ ၽတ်ႉသ ဝေႇတၼႃႇ မႃးလႆႈၶိုၼ်း ၶၼ်ႇထႃႇႁႃႈပႃးလႃႈၼေႃႈ။ မႃးပဵၼ်ရုပ်ႈၼၢမ်ႇ ဝိပႃႇၵဝူတ်ႈၶိုၼ်းၼႆႉ မိူဝ်ႈတၢင်းႁဝ်းယွၼ်းဢဝ်ဝူတ်ႈၼႆႉၼေႃႈ လွင်ႈဝူတ်ႈၼၼ်ႉ ယူႇၼႂ်းဝူတ်ႈ ဢမ်ႇႁူႉၸၵ်းဝူတ်ႈ ယွၼ်းဢဝ်ဝူတ်ႈ၊ ယူႇၼႂ်းတုၵ်ႉၶ ဢမ်ႇႁူႉတုၵ်ႉၶ ယွၼ်းဢဝ်တုၵ်ႉၶလႃႈၼေႃႈ။ လႆႈဝႃႈ ႁဵတ်းတႃႇၼ သီႇလၵေႃႈယဝ်ႉ ၼိပ်ႉပၢၼ်ႇၼ ပၸ်ႉၸယေႃး ႁေႃးတု ၸွႆႈသႃႇသၼႃႇ ၵႃႈၼၼ်ႉငၢၼ်းၼၼ်ႉၼၼ်ႉ ယိင်ႈယွၼ်းမႃးလႆႈၶႅၼ်းလႆႈ ဢၼ်လၵ်းဢၼ်လႅမ်မႃးၼေႃႈ။ လႆႈၵႂႃႇၸွမ်းသဵၼ်ႈတၢင်းၽြႃး ရႁၢၼ်းတႃႇၶဝ်ၸဝ်ႈၼႆႉ မၼ်းၵွႆႈလၵ်းလႅမ်လႃႈ။ ၶဝ်ဝူၼ်ႉဝႃႈ တႃႇၵိူတ်ႇမႃး ၸွင်ႇႁဝ်းတွၼ်းလႆႈၸွမ်း ႁဝ်းထုၵ်ႇလႆႈမႃးၸွမ်းၸၢတ်ႈၼႆႉၼေႃႈ၊ မႃးၸွမ်းၸၢတ်ႈၼႆႉ ၵေႃႈၼႆႉၶႅၼ်းလၵ်းလႅမ်မႃးဝႃႈ လွတ်ႈၵႂႃႇမိူဝ်ႈလႂ်ၼၼ်ႉ ၸွင်ႇယၢပ်ႇၵႃႈဢိတ်း ယၢပ်ႇ ယူႇႁူႉပဵၼ်လူႉဝႆႉၼေႃႈ။ ပေႃးၶဝ်ႈၸႂ်ပဵၼ်လူႉလီလီၵေႃႈ ယူႇႁူႉပဵၼ်လူႉဝႆႉလႃႈ။ ႁဝ်းယူႇ ႁဝ်းႁၢပ်ႇၽၢင်ဝိပႃႇၵဝူတ်ႈႁေ ဢၼိၸ်ၸႃႇမၼ်းၼႃႇ တူဝ်ႁဝ်း တီႈႁဝ်းႁၼ်ပဵၼ်လူႉ ၶႅၼ်းလီဢိၼိၸ်ၸႃႇၼၼ်ႉၼေႃႈ။ ရုပ်ႈၼၢမ်ႇႁဝ်းၼႆႉၵေႃႈလႃႈ ၶၼ်ႇထႃႇႁႃႈပႃးၵေႃႈ ပဵၼ်ရုပ်ႈၼၢမ်ႇႁဝ်းၼႆႉၼေႃႈ။ ရုပ်ႈၵေႃႈဢၼိၸ်ၸႃႇ ၼၢမ်ႇၵေႃႈဢၼိၸ်ၸႃႇ တင်းဝၼ်းတင်းဝၼ်းၼႆႉ ဢၼိၸ်ၸႃႇၵေႃႈၵႃႈႁိုဝ် ပေႃးဢမ်ႇႁူႉၼႆ မၼ်းၵေႃႈတၢႆၵႂႃႇၼၼ်ႉၼႃႇ။ ၵမ်းလိုၼ်းၼႆႉၵေႃႈ ယဝ်ႉၵွင်ႈၼႃႇ ႁဝ်းၵႂႃႇဢပႄႇၶိုၼ်းၼႆၼႆႉၼေႃႈ။ တၵ်းၵႆႉတၢႆလႃႈ ဢွၵ်ႇႁဵင်မႃး ပၵ်းၼႃႇၸႂ်ၼႃႇ မေႃယၵ်ႉတြႃးၵေႃႈ တၵ်းၵႆႉတၢႆလႃႈ ပေႃးတၢႆၵႂႃႇ ထၢင်ႇပူၼ်ႉဝူတ်ႈမၼ်း ပူၼ်ႉၼႆ မၼ်းႁူႉၼေႃႈ။ ပေႃးမၼ်းပႆႇႁၼ်တုၵ်ႉၶသုတ်းသေ ပေႃးပဵၼ်ယၢၼ်းတႃႇၸွင်ႇပူၼ်ႉဝူတ်ႈၼႆႉ မၼ်းပူၼ်ႉ ပေႃးလူၺ်ႈသဵၼ်ႈတၢင်းမၵ်ႉၵၢင်ႇၼႆႉ မၼ်းမီးလူတ်ႉတၢင်းပူၼ်ႉဝူတ်ႈၼေႃႈ။ ပေႃးၸွမ်းသဵၼ်ႈတၢင်းၽြႃးယၢၼ်းတႃႇၶဝ်ၸဝ်ႈ မၼ်းၵေႃႈပူၼ်ႉဝူတ်ႈလႆႈၼႆႉ ၸွင်ႇႁဝ်းလႆႈၸွမ်းမႃးၼႆႉ ၵမ်းၼႆႉ ၸွမ်းမႃးလႄႈ ပူၼ်ႉဝႆႉတႃႇၵိူတ်ႇမႃး ၸွင်ႇႁဝ်းတွၼ်းလႆႈၸွမ်း တွၼ်းလႆႈၸွမ်း သဵၼ်ႈတၢင်းတွၼ်းမျၢတ်ႈၸိူင်ႉၼႆၼေႃႈ။ တႄႇဝႃႈ ၸၢတ်ႈၼႆႉလႆႈမႃးၸွမ်း လႆႈမႃးၸွမ်းၵေႃႈလႆႈ ဢိတ်းဢိတ်းၵေႃႈ ပဵၼ်ၼမ်ႉမျၢတ်ႈၶွင်ႁဝ်းၼေႃႈ။ ၶႅၼ်းၼႆႉ ႁဝ်းဢမ်ႇပွင်ႇ ၶႅၼ်းၼႆႉ ႁဝ်းဢမ်ႇလႆႈထွမ်ႇ။ ပေႃးထွမ်ႇဝႆႉ ပေႃးၼႆ ၵူၺ်းထိုင်ဝၼ်းဝၢင်း ၶၼ်ႇထႃႇမႃး မႃးထိုင် ၵုတႄႉ မႃးၵူႈၵေႃႉလူးၼေႃႈ။ ၵွပ်ႈပိူဝ်ႈထွမ်ႇဝႆႉ ႁဝ်းၽိုၵ်းၵၢၼ်ၼႆႉ ၸိူင်ႉၼၼ် ၵၢၼ်ၽိုၵ်းဝႆႉ တင်းဝၼ်း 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 ႁဝ်းႁဵတ်းဢီႈသင် မၼ်းၵေႃႈလႆႈဢႃႈၼေႃႈ။ ႁဝ်းႁဵတ်းၵၢၼ်တြႃး တြႃးၵေႃႈ မၼ်းတိုၵ်ႉၸွႆႈဢႃႈ ၵဵပ်းပၼ်လုၵ်ႈပၼ်ဢွၼ်ႇ မိူဝ်ႈတႄႇႁဝ်းပႆႇႁူႉ ႁဝ်းၵေႃႈလၢတ်ႈၵၼ် ၶူဝ်ၵၼ် မၼ်းပဵၼ်ၼင်ႇၼၼ်ၼေႃႈ။ ၵမ်းလိုၼ်းမႃး တေႁူႉမႃး ပၢၵ်ႇမႃးၼႆႉ မၼ်းၸိူင်ႉမႄႈလႃႈ မၼ်းၵေႃႈလၢတ်ႈ ပီႈလၢတ်ႈၵူၼ်း မၼ်းၵေႃႈလၢတ်ႈလႆႈၼၼ်ႉ ၸဝ်ႈလႃႈ မၼ်းၵေႃႈလၢတ်ႈပီႈမိူင်းလူး မၼ်းၸိူင်ႉမႄႈ ၵူႈႁဝ်းမႄႈ ၺႃးၼႆႉ တိုၵ်ႉမႃး မၼ်းၵေႃႈဢမ်ႇလူဝ်ႇၸႂ်လဵၵ်ႉၶႃႈၼေႃႈ။ မၼ်းတိုၵ်ႉတေႁူႉလႆႈဢႃႈ။ ဢၼ်ႁဝ်းထွမ်ႇတြႃးၼၼ်ႉၵေႃႈ လႆႈၵုသူဝ်ႇဝႃႈ လႆႈၵုသူဝ်ႇ ၵုသူဝ်ႇၼၼ်ႉၵေႃႈ ပဵၼ်ၵုသူဝ်ႇတၢင်းၺၢၼ်ႇ တႄႉဝႃႈ ႁဝ်းထွမ်ႇၼႆႉ ပုၼ်ႈတႃႇႁဵတ်းၵၢၼ်ဢွၵ်ႇလွတ်ႈလူး ပုၼ်ႈတႃႇႁဵတ်းၵၢၼ်ဝိပသ်သၼႃႇ ႁဵတ်းၶၼ်ႇထႃႇပဵၼ်လူႉၼႆႉ ပဵၼ်သဵၼ်ႈတၢင်းၺၢၼ်ႇ တႄႉလႃႈ။ ႁဝ်းထွမ်ႇၸိူင်ႉၼၼ် မၼ်းပဵၼ်ၵုသူဝ်ႇ ပဵၼ်ၵၢမ်ႇလၢႆလၢႆ ဢၼ်ၼႆႉမႃးၼႂ်းၺၢၼ်ႇၵၼ်ၼေႃႈ။ ၵွပ်ႈပိူဝ်ႈႁဝ်းၽိုၵ်းပႆႇၸွမ်းသဵၼ်ႈတၢင်းၺၢၼ်ႇ မႃးလႆႈဝိပႃႇၵဝူတ်ႈပႅတ်ႇပႃး ပေႃးလွၵ်းၼႆႉ မႃးလႆႈၸႃႇတိ ၸရႃႇ မရၼ ဢၼ်ၼႆႉၵေႃႈ ပဵၼ်ဝိပႃႇၵဝူတ်ႈပႅတ်ႇပႃးၼေႃႈ။ ဢၼ်ႁဝ်းမႃးလႆႈရုပ်ႈၼၢမ်ႇၶၼ်ႇထႃႇ ဝိပႃႇၵဝူတ်ႈၼႆႉ ၵွပ်ႈပိူဝ်ႈၽႂ်ၵေႃႈ ၵွပ်ႈပိူဝ်ႈၵမ်ႇမဝူတ်ႈႁဵတ်းၵၢၼ်။ ၵမ်ႇမဝူတ်ႈပဵၼ်ဢီႈသင်ၵေႃႈ သင်ႇၶႃႇရ ၵမ်ႇမၽဝ။ သင်ႇၶႃႇရႁဵတ်းၵၢၼ်လၢႆမဵဝ်းၵေႃႈ သၢမ်မဵဝ်း။ ပုၺ်ႇၺပိသင်ႇၶႃႇရ ဢပုၺ်ႇၺပိသင်ႇၶႃႇရ ဢၼိၸ်ႉၸပိသင်ႇၶႃႇရ ၼၼ်ႉၼႆႉ။ ပုၺ်ႇၺပိသင်ႇၶႃႇရၼႆႉ ႁဵတ်းၵၢၼ်ႁႃ ႁဵတ်းၵၢၼ်တႃႇၼ ၵေႃႈ ဝႃႈသိၼ်သီႇလ ယွၼ်းပဵၼ်ၽီပဵၼ်ၵူၼ်းၶိုၼ်း လွင်ႈတုၵ်ႉၶ ၼၼ်ႉၼႃႇ ၼႂ်းလွင်ႈၽိတ်းတၢင်းဝႆႉၼေႃႈ။ ပေႃးမၼ်းယွၼ်းၼီၸၢင်ႈၼၼ်ႉ ၸွႆႈသႃႇသၼႃႇ ယွၼ်းၼိပ်ႉပၢၼ်ႇၵမ်ႈႁႃႈ ယွၼ်းၵေႃႈလႆႈယဝ်ႉၼေႃႈ။ ၼႆႉၼႃႇ သွင်ၼႃႇႁဝ်းယွၼ်းၼေႃႈ။ ပေႃးႁဝ်းယွၼ်းၵေႃႈ ပိၵ်ႉတၢင်းၼိပ်ႉပၢၼ်ႇၵေႃႈလႆႈဝႃႈ ၶွင်ႁဝ်းၵေႃႈယွၼ်းဢဝ်ၶၼ်ႇထႃႇလူး ၸၢတ်ႈသုတ်းၸၢတ်ႈသဵင်ႈ ႁဝ်းၵေႃႈဢဝ်ၼိပ်ႉပၢၼ်ႇမႃးလႄႈ တီႈသုတ်း ႁဝ်းၸွမ်းယွၼ်းယူႇတီႈၵၼ်ၼေႃႈ။ ဢိူဝ်ႈ ၶၼၢတ်ႈၼေႃႈ ပေႃးဝႃႈႁဵတ်းၵၢၼ်ဢပွတ်းၼႆ ၽြႃးပဵၼ်ၸဝ်ႈၵေႃႈ ဢမ်ႇတေႃႇလေႃႇတိုၵ်း ပဵၼ်ၵုသူဝ်ႇၵၢမ်ႇၼၼ်ႉ ၵၢၼ်ၸဝ်ႈဝေႇသၼ်ႇၼၼ်ႉ ယူႇဝႆႉၸၢင်ႉၽိူၵ်ႇၶွင် တူႇလုၵ်ႈတူႇမေးၼႃႇ ၵုသူဝ်ႇၵၢမ်ႇတဵမ်ထူၼ်ႈၼၼ်ႉၼႃႇ ၵမ်းၼႆႉမႃးတတ်းဢႃႈ ဢမႃႇၵၢမ်ႇတတ်းၼႆလႄႈၼေႃႈ တတ်းပႅတ်ႈၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇမူတ်းယဝ်ႉၵေႃႈ ပဵၼ်ၽြႃးၼၼ်ႉၼႃႇ။ ၼႆႉၵေႃႈ သဵၼ်ႈတၢင်းၽြႃးပဵၼ်ၸဝ်ႈ ႁဝ်းၵေႃႈထၢင်ႇဝႃႈ လူဝ်ႇၵုသူဝ်ႇၵၢမ်ႇတိၵ်းတိၵ်းၼႃႇ ၵုသူဝ်ႇၵၢမ်ႇတင်း ဢၵုသူဝ်ႇၵၢမ်ႇ မၼ်းပဵၼ်ၼွၵ်ႈသႃႇသၼႃႇၵူၺ်းမၼ်းၼႆလႄႈ မၼ်းပဵၼ်သဵၼ်ႈတၢင်းၵၢမ်ႇသမုတိၼႆလႄႈၼေႃႈ။ ႁဝ်းဢမ်ႇႁူႉၼႂ်းလေႃးၵၵေႃႈ ပိူၼ်ႈဢဝ်ၵုသူဝ်ႇၵၢမ်ႇမၼ်းသွၼ်ၵၼ်ၼႆႉ တွၼ်ႈၵႅၼ်ႇထႅင်ႈ ထုၵ်ႇၶဝ်ႈမႃးၼႂ်းတၢင်းၺၢၼ်ႇ မၼ်းၵေႃႈဢွၵ်ႇလွတ်ႈလႆႈ။ ဢၼ်ၼႆႉမၼ်းႁေႃးၼႂ်းသဵၼ်ႈတၢင်းမၵ်ႉၵၢင်ႇဢႃႈၼေႃႈ သဵၼ်ႈတၢင်းဢွၵ်ႇလွတ်ႈဢႃႈ။ ပေႃးတၢင်းလေႃးၵတႄႉ ပိူၼ်ႈပေႃးဝႃႈႁဵတ်းၵၢၼ်လီမူတ်းမႃးၼႆႉ ၵူၼ်းၼုမ်ႇၵူၼ်းၼႃႇ မၼ်းပႆႇႁူႉႁၼ်ၵေႃႈ ပိူၼ်ႈတိုၵ်းသူၼ်းႁႂ်ႈႁဵတ်းၵၢၼ်လီလႄႈၼေႃႈ။ ႁဵတ်းၵၢၼ်ၼၼ်ႉလႄႈ ပႃးပႃးသီႇသီႇလႃႉလႄႈ မၼ်းတုၵ်ႉၶၼႃႇ ၶိုဝ်းမၼ်းလႆႈၵႃႈယႂ်ႇၸၢင်ႈၸႃႉ ပိူၼ်ႈၵေႃႈသွၼ်ပၼ်ၼၼ်ႉၼႃႇၼေႃႈ။ ၵမ်းၼႆႉ မၼ်းတေၸၼ်ၶဝ်ႈမႃးၼႂ်းသႃႇသၼႃႇၼၼ်ႉၼႃႇ။ ပေႃးမၼ်းယဝ်ႉ ၵုသူဝ်ႇၵၢမ်ႇၼႆႉ ပေႃးမၼ်းၵေႃႈတၢႆၵိူတ်ႇတၢႆၵိူတ်ႇၼၼ်ႉ ၼၼ်ႉၼႆႉ ၸႂ်ႈၼႄႇ မၼ်းၵေႃႈတွင်ႈၶဝ်ႈမႃးၼၼ်ႉၼႄႇၼေႃႈ။ ႁဝ်းၵေႃႈဝႃႈၼၼ်ၼႄႇ ဝႃႈဝႃႈတၢႆၵိူတ်ႇမႃး ႁဝ်းၵေႃႈလႆႈၶဝ်ႈမႃးၼေႃႈ။ ၵူၺ်းၼႃႇ ႁဝ်းၵျိူၵ်ႈဝႆႉၸၢတ်ႈၵွၼ်ႇၼႃႇ ဢၵျွင်းဢၵျူဝ်းၼႃႇၼေႃႈ။ ပေႃးပိူၼ်ႈၵျိူၵ်ႈဝႆႉ ပေႃးဢီးပေႃးဢွတ်း တၢင်ႇတီႈတၢင်ႇတၢင်း မႃးႁူပ်ႉၵၼ်ထႅင်ႈ ႁဝ်းလႆႈမႃးႁဵတ်းၽႅၼ်ႇလိၼ် သဵၼ်ႈတၢင်းသႃႇသၼႃႇ သဵၼ်ႈတၢင်းမၵ်ႉၵၢင်ႇထႅင်ႈၼႃႇ မၼ်းမႅၼ်ႈလူး မၵ်ႉၵၼႃႇၼေႃႈ။ ဢၼ်ၼၼ်ႉ ဢွၼ်ၵၼ်ၵူႈသၢင်ႈႁႃၶွင်ဢႃႈ ႁႅင်းၵူႈႁႅင်းၸႂ် ႁႅင်းၺၢၼ်ႇပိၺ်ႇၺႃႇ ႁႅင်းဢုတ်ႉၸႃႇၵူႈၶွင် ႁဝ်းတၢင်ႇၵႂႃႇတၢင်ႇမၼ်း ႁဝ်းပေႃးလႆႈဝႆႉၵူႈဝၼ်းၼႃႇၼေႃႈ။ ဢၼ်ၼၼ်ႉပဵၼ်ပႃႇရမီႇ ၸိူဝ်းမၵ်ႉၸိူဝ်းၵူႈၵူႈၵူၺ်း ႁဝ်းလႆႈဝႆႉၸိူင်ႉၼႆၼႃႇ။ ၵမ်းၼႆႉ ပေႃးမႃးထွမ်ႇတြႃး ပေႃးၵျၢင်ႉဢႅဝ် ပေႃးႁၼ်ၵူႈထူပ်းတႄႉၵေႃႈၼႆ ၵႂၢမ်းႁူႉႁဝ်းၵေႃႈ ၶဝ်ႈမႃးတိၵ်းတိၵ်း ဢႃႇယုၽိတ်းပိူင် ဢၼ်ၽၢင်မၼ်း ႁူဝ်ၸႂ် မႆႈၸႃႇတိတ်ႉထိ မၼ်းၵေႃႈ ၸိုဝ်ႈၸၢင်ႇမူတ်းသႂ်မႃးလူးၼေႃႈ။ ပေႃးဢမ်ႇသုၵ်ႉဢမ်ႇသီၸွမ်းၼႆ ၸိုဝ်ႈၸၢင်ႇမူတ်းသႂ်။ တေလႆႈဢဝ်ယၢင်ႇသုၵ်ႉသီၵေႃႈ လူႉမၵ်ႉၵၢင်ႇ ပိၺ်ႇၺႃႇမၵ်ႉၵၢင်ႇသွင်ပႃး သမႃႇထိမၵ်ႉၵၢင်ႇသၢမ်ပႃး လေႃးၵီႇမၵ်ႉၵၢင်ႇႁႃႈပႃးၼေႃႈ။ လႆႈသုၵ်ႉလႆႈသီတီႈႁိုဝ်။ ၵမ်းၼႆႉ သီလမၵ်ႉၵၢင်ႇၵေႃႈ ပေႃးႁဵတ်းၵၢၼ်ႁၼ်ၵေႃႈ ႁူႉပဵၼ်ႁူႉပဵၼ်ႁူႉ ပေႃးၼႆ ပဵၼ်သီလမၵ်ႉၵၢင်ႇပႅတ်ႈယဝ်ႉၼေႃႈ။ ႁဵတ်းၵၢၼ်ၼၼ်ႉၵေႃႈ ပဵၼ်ႁူႉပဵၼ်ႁူႉ ဢီႈမႄႈလႆႈလွင်ႈႁဵတ်းၵၢၼ်ၼၼ်ႉၼေႃႈ။ သမ်ႇမႃႇၵမ်ႇမၼ်ႇတၼႆႉ တႃႇပဵၼ်ၸဝ်ႈဝႃႈၼႃႇ ဢီႈမႄႈလႆႈလွင်ႈႁဵတ်းၵၢၼ် ပေႃးမၼ်းႁူႉပဵၼ်ႁူႉပဵၼ်ႁူႉၵေႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶ သဵတ်ႈၸႃႇၵေႃႈ ႁူႉၵူႈတႃႇသေႇလႃႈ။ ၵႂၢမ်းတႆးႁဝ်းၵေႃႈဝႃႈ ပဵၼ်ႁူႉလႃႈၼေႃႈ။ ဢၼိၸ်ႉၸ ပဵၼ်ႁူႉ တုၵ်ႉၶ ပဵၼ်ႁူႉ ဢၼတ်ႉတ ပဵၼ်ႁူႉ ဢသုၽၵေႃႈ ပဵၼ်ႁူႉ တုၵ်ႉၶ သဵတ်ႈၸႃႇ ပဵၼ်ႁူႉ ႁဵတ်းၵၢၼ်ႁၢင်ႈၵေႃႈ မၼ်းယူႇၼႂ်းပဵၼ်ႁူႉ ပဵၼ်ႁူႉၵေႃႈ ပဵၼ်ၺၢၼ်ႇ ႁူႉသဵတ်ႈၸႃႇၵေႃႈ တႃႇသေႇၼၼ်ႉ မၼ်းႁူႉသဵတ်ႈၸႃႇလႃႈ။ ဢၼ်ႁူႉသဵတ်ႈၸႃႇ ပဵၼ်မၵ်ႉၵၢင်ႇဢႃႈ မၵ်ႉၵၢင်ႇႁူႉ သမုတယ ႁူႉၼိရေႃးထ ၽုတ်ႉၼႃႇ သဵတ်ႈၸႃႇသီႇပႃးၵေႃႈ ပၼ်ႇၼႂ်းပဵၼ်ႁူႉ ပဵၼ်ႁူႉၼၼ်ႉလႄႈၼေႃႈ။ ၼၼ်ႉၼႃႇ ပေႃးမႃးသႂ်ႇတႄႉတႄႉ မၼ်းယၢပ်ႇၼႃႇၼၼ်ႉ။ ပေႃးႁဝ်းပွင်ႇၵေႃႈၼႆ ပဵၼ်ဝိပသ်သၼႃႇႁႅင်းယႂ်ႇ။ ပေႃးဢမ်ႇပွင်ႇၵေႃႈ မၼ်းၵေႃႈလႆႈၵုသူဝ်ႇဢႃႈၼေႃႈ။ ၵုသူဝ်ႇၵျႃႉလႄႈ ႁဝ်းလူႇ 200-300 ၼေႃႈၼႃႇ။ ပေႃးႁဝ်းၼင်ႈထွမ်ႇဝႆႉ ၵျႃႉၼႃႇ ၵုသူဝ်ႇၼၼ်ႉ ၵုသူဝ်ႇတၢင်းၺၢၼ်ႇတႃႇဢွၵ်ႇလွတ်ႈတူၺ်း ႁဝ်းတွၼ်ႈလႆႈထွမ်ႇ။ မူၼ်ႈဝႃႈ တႃႇၵိူတ်ႇမႃး ႁဝ်းဢမ်ႇတွၼ်ႈလႆႈထွမ်ႇဢႃႈၼေႃႈ။ ပေႃးလႆႈထွမ်ႇၶဝ်ၸဝ်ႈ ႁဝ်းၵေႃႈဢမ်ႇၺႃးၵၼ်ၼေႃႈ။ ဢၼ်ၸဝ်ႈပိူၼ်ႈထွမ်ႇၶဝ်ၸဝ်ႈ ပိူၼ်ႈၵေႃႈမီးပရဝတ်ႉပိူၼ်ႈဝႆႉပၼ်ႁဝ်းဢႃႈၼေႃႈ။ ႁဝ်းၼႆႉ ၽွင်းတိုၵ်းၵူႈလႃႈ ၽွင်းတိုၵ်းၵၢၼ်မၼ်း ႁဝ်းၺႃးလႃႈ ႁဝ်းသုမ်းဢႃႈၼေႃႈ။ မႃးၺႃးသႃႇသၼႃႇ မႃးတိုၵ်းၵၢၼ်မၼ်းၼႃႇ။ တႄႇဝႃႈ ၵူႈႁဵတ်းၵၢၼ် မီးသွင်ဢၼ် သင်ႇၶႃႇရ ၵမ်ႇမ ၽဝ သင်ႇၶႃႇရႁဵတ်းၵၢၼ် သၢမ်မဵဝ်း ပုၺ်ႇၺပိသင်ႇၶႃႇရ ႁဵတ်းတႃႇၼ သီႇလ ယွၼ်းဢဝ်ၶိုၼ်းၶၼ်ႇထႃႇတုၵ်ႉၶၼေႃႈ။ ဢပုၺ်ႇၺပိသင်ႇၶႃႇရ ႁဵတ်းၵၢၼ်ၼၼ်ႉၵေႃႈ ၵၢၼ်မိူဝ်ႈၵူႈၸိူဝ်ႉ ၵူႈလႆႈမုၼ်းတၢၼ်ႇၼေႃႈ ပိူၼ်ႈၼႆႉ လူဝ်ႇၵေႃႈမႄႈ ၵေႃႈမႄႈ လုၵ်ႈလၢၼ်ၼၼ်ႉၼေႃႈ လႆႈတူဝ်မႃး ၵေႃႈတၢႆယဝ်ႉဢႃႈ ၼႂ်းၵၢၼ်မိူဝ်ႈၼေႃႈ ၵေႃႈတၢႆဢႃႈ ၸွင်ႇယဝ်ႉ ၵေႃႈယဝ်ႉ ၼႂ်းမူင်ႈငရၢႆးၼႆႉလႄႈၼေႃႈ ၵေႃႈတုၵ်ႉငရၢႆး ပဵၼ်သုၸၢတ်ႈ ပိတႃႇသုၵေႇၼႆႉ ပဵၼ်ၶၼ်ႇထႃႇဢပႄႇပႅတ်ႈယဝ်ႉလႄႈၼေႃႈ။ ၼႆႉၼႃႇ ဢပုၺ်ႇၺပိသင်ႇၶႃႇရ ၵႂႃႇလႆႈၶၼ်ႇထႃႇဢပႄႇ ဢၼ်ၼႆႉ ပုၺ်ႇၺပိသင်ႇၶႃႇရ ၵႂႃႇလႆႈၶၼ်ႇထႃႇ ပိၶၼ်ႇထႃႇၵူၼ်းၼႆႉၼေႃႈ။ ပုၺ်ႇၺပိသင်ႇၶႃႇရ ဢပုၺ်ႇၺပိသင်ႇၶႃႇရ ဢၼိၸ်ႉၸပိသင်ႇၶႃႇရ မီးဢၼ်ၵေႃႈ ယၢင်ႈသမထ သဵတ်ႈၸႃႇၼေႃႈ။ တြႃးၼွၵ်ႈသႃႇသၼႃႇ ၵေႃႈတၢႆၵေႃႈလႆႈၶၼ်ႇထႃႇ ၶၼ်ႇထႃႇၵူႈသၢင်ႈၼႆႉၼေႃႈ။ သဵတ်ႈၸႃႇၵေႃႈ ႁူႉမိူဝ်ႈမီးမိူင်းသၢင်ႈ သၢၼ်လႆႈဝိၼႄးႁဵင်လူၺ်ႈ ဢုၸၵ်ႉ တၢင်းၼႃႈတၢင်းလင် 40 ၵမ်ႇၽႃႇ ၵူၺ်းၼႃႇ တိတ်ႉထိ ဝိၸိၵိတ်ႉသႃႇ မၼ်းၶၢတ်ႇဢႃႈၼေႃႈ။ မၼ်းၵေႃႈမိူဝ်းပဵၼ်တူဝ်သၢင်ႈၼႆႉ ၶၢတ်ႈၶၢတ်ႈပဵၼ်ၸဝ်ႈၵူႈသူသူ မိူင်းသၢင်ႈၼၼ်ႉၼႃႇ။ 80,000 ၵမ်ႇၽႃႇ 60,000 ၵမ်ႇၽႃႇ မၢင်တီႈၵေႃႈ မီးယုၵ်ႉလၢႆလၢႆ မီးၼမ် မီးၼမ်လၢႆ မီးယုၵ်ႉၼႆၼေႃႈ။ တႄႇဝႃႈ ဢရႁတ်ႉတပႅတ်ႈ ပႅတ်ႇပိူင်ၼႆႉ ပႃးမိူင်းသၢင်ႈသွင်တီႈၼၼ်ႉၼႃႇ ႁဝ်းၵေႃႈလႆႈၵႂႃႇမႃးၼေႃႈၼေႃႈ။ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇ ၼႂ်းမႄႈမႄႈလိၼ် မႄႈသၢႆး မႄႈၼမ်ႉၵၢင်ၵႃႈ ပေႃးဝူၼ်ႉဝႃႈ တၢႆၵိူတ်ႇၼႆၵေႃႈ ပိူဝ်ႈထၢင်ႇမိူင်းသၢင်ႈ ယူႇၼင်ႇၵဝ်ႇလူးၼေႃႈ။ ၼၼ်ႉၼႃႇ တၢႆၵိူတ်ႇ တၢႆၵိူတ်ႇ မၼ်းယွမ်းတူဝ်ၼႆႉ ၶၼၢတ်ႈသၼ်ႇလႆႈဝိၼ်လႆႈ ႁူႉၸၵ်းတၢင်းၼႃႈတၢင်းလင် ၸင်ႇပႆႇၵျႃႉၼေႃႈ။ ယူႇတၢင်းၽိတ်းပိူင်ၼၼ်ႉၼႃႇ။ ၼႆႉ သင်ႇၶႃႇရ ႁဵတ်းၵၢၼ်လၢႆမဵဝ်းၵေႃႈ သၢမ်မဵဝ်း။ ပုၺ်ႇၺပိသင်ႇၶႃႇရ ဢပုၺ်ႇၺပိသင်ႇၶႃႇရ ဢၼိၸ်ႉၸပိသင်ႇၶႃႇရ။ ပုၺ်ႇၺပိသင်ႇၶႃႇရ ႁဵတ်းၵၢၼ်ႁင်ၵေႃႈ ႁဵတ်းၵၢၼ်တႃႇၼ သီႇလ။ ယွၼ်ႉဢဝ်ယၢင်ႇၵေႃႈ ယွၼ်ႉဢဝ်ၶၼ်ႇထႃႇ ၸဵတ်းသီႇ မူတ်းၵူၼ်းၶိုၼ်း ၸွင်ႇတုၵ်ႉၶ ၼႂ်းတုၵ်ႉၶ မူတ်းတုၵ်ႉၶ ယွၼ်ႉဢဝ်တုၵ်ႉၶ ၸွင်ႇတေဢွၵ်ႇလွတ်ႈလႆႈ။ ၼႆႉ သင်ႇၶႃႇ ႁဵတ်းၵၢၼ်ၽိတ်းတၢင်း ႁဵတ်းသင်လႄႈ ႁဵတ်းၵၢၼ်ၽိတ်းတၢင်း ၵွပ်ႈပိူဝ်ႈသြႃႇပဵၼ် ဢဝိၸ်ႉၸႃႇ မူႇၸိတ်ႉတ သီႇပႃးၼေႃႈ။ တႄႇဝႃႈ သင်ႇၶႃႇရ ႁဵတ်းၵၢၼ်ၽိတ်းတၢင်း ဢၼ်မဵဝ်း သၢမ်မဵဝ်း ပုၺ်ႇၺပိသင်ႇၶႃႇရ ဢပုၺ်ႇၺပိသင်ႇၶႃႇရ ဢၼိၸ်ႉၸပိသင်ႇၶႃႇရ ၼႆႉ။ ဢပုၺ်ႇၺပိသင်ႇၶႃႇရ ႁဵတ်းၵၢၼ်ၼင်ႇၵေႃႈ ၵၢၼ်မိူဝ်ႈၵူႈၸရိူဝ်ႈ လူဝ်ႇလႆႈပျေႃႇမႃး လူဝ်ႇလႆႈလုမ်းတႃၼႂ်းပိူၼ်ႈလႄႈမႃး ၼႆၼေႃႈ။ ပေႃးလႆႈယႃႉယႃႉ ပေႃးယႃႉယႃႉၼေႃႈ လူဝ်ႇလုမ်းတႃၼႃႈ မီးၸဝ်ႈၵူႈ လႆႈပျေႃႇ ၵူႈမီးပီႈၼွင်ႉ ၸိူဝ်းၼႆႉ ၸိူဝ်းလႆႈပျေႃႇမႃး ပေႃးတၢႆယဝ်ႉၼႆ သီႇၵေႃႈၽိတ်းယဝ်ႉလႃႈၼေႃႈ။ သီႇၽိတ်းထမ်းၼႆႉ ႁဵတ်းလႃႈ ပေႃးတၢႆယဝ်ႉ မၼ်းယဝ်ႉ မၼ်းၵေႃႈလႆႈၽိတ်းၵႃႈတႃပႄႉပႅတ်ႈ ၵႃႈတႃပဵၼ်ၸဝ်ႈၵူႈသူႇသူႇ မိူဝ်းထႅင်ႈဝၼ်းၵေႃႈ မိူဝ်းလင်ႁဝ်းၼေႃႈ သွင်ၸဝ်ႈ ၵေႃႈလုၵ်ႉၵၼ်ၼၼ်ႉမႃးၵူႈၵေႃႉ ႁဝ်းတေမႃး ႁဝ်းတေဢဝ်ၵူၼ်းလၵ်းၶွင်ၸွင်ႇႁႂ်ႈဝႃႈလႆႈ ဝႃႈလႆႈ ၽြႃးပဵၼ်ၸဝ်ႈဝႃႈ သတ်းလူၵ်ႈတင်းလၢႆ တီႈယူႇၶဝ်ပဵၼ်ဢပႄႇသီႇတီႈၼႆႉၼေႃႈ။ လွင်ႈႁူဝ်တေႃႇပိူၼ်ႈၼႃႇ ပဵၼ်ဢပႄႇသီႇတီႈၼႆႉ ပေႃးမႃးဝႃႈၼၼ် တီႈထၢင်ႇႁိုဝ်ႁဝ်းလႃႇၼေႃႈ။ ပေႃးဝႃႈ တေႃးသၵျၢမ်းၼႃႇ မၼ်းၵေႃႈလႆႈမႃး ငရၢႆးမႃး။ ပေႃးဝႃႈ မုၵ်ႉၼၼ်ႉ ပေႃးဝႃႈ မၼ်းၵေႃႈလႆႈမႃး တရိတ်ႉသၢၼ်ႇမႃး။ ပေႃးဝႃႈ လေႃးၽၼႆႉၼႃႇ ပေႃးဝႃႈ မၼ်းၵေႃႈလႆႈမႃး ပိၵ်ႉတႃႇမႃးၼေႃႈ။ မၼ်းၶိုၼ်းၼႄၶိုၼ်းၸိူဝ်းႁဝ်းၵူၺ်း။ မိူဝ်ႈၼၼ်ႉၵူႈၵေႃႉၼေႃႈ ပေႃးမႃးၼႃႈယဝ်ႉ မၼ်းၵေႃႈလႆႈမႃး လုၵ်ႉတီႈဢသုရၵၢႆႇမႃးၼၼ်ႉၼႃႇ မၼ်းမီးသတိဢႃႇ ပဵၼ်ၵေႃႈၼေႃႈ လေႃးၽ တေႃးသ မေႃးႁ မႃႇၼ ၼၼ်ႉၵေႃႈ သူင်ႇၵႂႃႇၼၼ်ႉၼႃႇ။ ႁဝ်းယူႇၸွမ်းလေႃးၽ တေႃးသ မေႃးႁ ပေႃးတၢႆ ပေႃးၵႂႃႇၸွမ်းလေႃးၽ တေႃးသ မေႃးႁ လႃႇၼေႃႈ။ ဢၼ်ၼႆႉ ႁဝ်းယူႇၸွမ်းသင် ယူႇၸွမ်းမၵ်ႉၵင်ႇ ပဵၼ်လုၵ်ႈ ပဵၼ်လုၵ်ႈပႅတ်ႈလႃႇၼေႃႈ။ ႁဝ်းၵေႃႈတၢႆၼႆႉ ပဵၼ်လုၵ်ႈၵေႃႉၼႆႉ ၸွင်ႇၸႂ်ႈသဵၼ်ႈတၢင်းဢွၵ်ႇလွတ်ႈ ၸွင်ႇမျၢတ်ႈယဝ်ႉၼႆႉ။ ထၢၼ်ႇၼၼ်ႉ ဢၼ်ဝႃႈမၼ်းမျၢတ်ႈယဝ်ႉလႃႇၼေႃႈ။ ၵေႃႈထွမ်ႇယဝ်ႉၵေႃႈ ႁဝ်းၸူဝ်းမၼ်းၵေႃႈ ပဵၼ်ဝိပသ်သၼႃႇယဝ်ႉယဝ်ႉလႃႇ။ ဢေႃႈ ဝူၼ်ႉဝႃႈ တႃႇၵိူတ်ႇမႃး မၼ်းၵေႃႈလႆႈႁဵတ်းႁႂ်ႈ ၵၢၼ်လီၵၢၼ်မျၢတ်ႈၸိူဝ်းၼႆႉ မႃးၺႃးသႃႇသၼႃႇၽြႃး ယၢၼ်တႃႇၸဝ်ႈမျၢတ်ႈ ႁဝ်းၵဵပ်းမႃး သြႃႇၽြႃးသွၼ် တပႄးမၼ်းသွၼ်ၵၼ်ၼႆႉ မျၢတ်ႈႁဝ်းတႄႉလူင်ၼႆႉ ႁဝ်းၵေႃႈလူဝ်ႇပႄႉၸႂ်ၼေႃႈ။ ယင်းႁဝ်းၼင်ႈပိုင်ႈ ႁဝ်းယင်းၶႅၼ်းႁၼ်ၼမ် ယင်းၶႅၼ်းတေပွင်ႇတေလႅင်းမႃးလႃႇၼေႃႈ။ ဢေႃႈ ၵူႈၶႃႈၸႂ်ၸႃႉတႄႉလူင်ၼႆႉ ပဵၼ်လုၵ်ႈပဵၼ်လုၵ်ႈၼႆႉ ဢမ်ႇၶိုၼ်းႁိုဝ်လူင်ၼႆႉ ဢၼ်တေႃႇႁႂ်ႈၵႂႃႇမိူဝ်ႈတႄႉၼႆႉ ဝၢင်းၸႂ်တႄႉလူင်ၼႆႉ ၼႆၼေႃႈ။ ၵႃႈထၢတ်ႈတီႈၼွၼ်းၼႄႁဝ်း ၼမ်ႉဢွၼ်ႇၼႄႁဝ်း လူမ်းဢွၼ်ႇၼႄႁဝ်း ၾႆးဢွၼ်ႇၼႄႁဝ်း ဝေႇတၼႃႇၼႄႁဝ်း ၸႂ်ဢွၼ်ႇၼႄႁဝ်း သိၼ်ႇၺႃႇသင်ႇၶႃႇရ ပီႇပုတ်ႈၼႄႁဝ်း ႁဝ်းၵေႃႈ တေၶဝ်ႈၸႂ်မႃးတိၵ်းတိၵ်းၵၼ်ၼေႃႈ။ ပေႃးၶဝ်ႈၸႂ်မႃးတိၵ်းတိၵ်းၵေႃႈ ပဵၼ်တုၵ်ႉၶသၸ်ႉၸႃႇလူး မၼ်းၵေႃႈပွင်ႇမႃးၵူၺ်းလႃႈ။ မေႃလိၵ်ႈမေႃလၢႆး မၼ်းၵေႃႈပွင်ႇဢႃႈၼေႃႈ။ ၸွင်ႇမႄႈႁူႉ ႁူႉလၢတ်ႈတူၺ်း လၢတ်ႈလႆႈၼႆၼႃႇ ႁူႉတႄႉႁူႉၼေႃႈ ပိူၼ်ႈလၢတ်ႈလႆႈလႃႈ။ လၢတ်ႈလႆႈၵေႃႈ မၼ်းႁူႉဝႆႉၼႂ်းဢူၵ်းၼႂ်းၸႂ်ၼႃႇ ပဵၼ်ပႃႇရမီႇၶွင်မၼ်းၼၼ်ႉၼႃႇ။ ပေႃးထိုင်ၶၼ်ႈၼႆႉ မၼ်းၵေႃႈယဝ်ႉလူၺ်ႈၵေႃႉၼၼ်ႉ လႆႈဝႃႈ ၵမ်ႇမဝူၼ်ႇႁဵတ်းၵၢၼ်လၢႆမဵဝ်းၵေႃႈ သွင်မဵဝ်း၊ သင်ႇၶႃႇရႁဵတ်းၵၢၼ်သၢမ်မဵဝ်း၊ ၵမ်ႇမၽဝႁဵတ်းၵၢၼ်လၢႆမဵဝ်း သၢမ်မဵဝ်း၊ ႁဵတ်းၵၢၼ်ၼင်ႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁူၺ်ႇ သူပ်းပႃႇၸၵျၢမ်ႇ မၼေႃးၵမ်ႇ မၼ်းလီဢႃႈၼေႃႈ၊ ၵႃႇယၵမ်ႇ ၸွင်ႇၽိတ်း၊ ဝၸီႇၵမ်ႇ ၸွင်ႇၽိတ်း၊ ၽိတ်းလူင်းမႃးၼႆ ၵူႈၵေႃႉၼႃႇ။ ပေႃးဝႃႈ တႃႇၵိူတ်ႇလူင်းမႃးၵေႃႈ ပိူဝ်ႈၽိတ်းဢႃႈ၊ တီႈထႅင်ႈမႃး ပဵၼ်ဢပႄႇသီႇတီႈ ဢၼ်ဝႃႈၼေႃႈ။ ၵမ်းၼႆႉ ႁဝ်းမႃးၽိုၵ်းၵေႃႈလႃႈ မႃးၽိုၵ်းပႆၸွမ်းသဵၼ်ႈတၢင်းမၵ်ႉၵႃႇ ဢၵျွင်းဝႃႈ မၼ်းမီးၵဝ်ပဵၼ်ၶၼ်ႇထႃႇပႃး ႁဝ်းၵေႃႈႁူႉပႅတ်ႈယဝ်ႉၼေႃႈ။ ၼႆၼႃႇ ပေႃးႁဝ်းဢမ်ႇႁူႉၶၼ်ႇထႃႇပႃး ႁဝ်းၵေႃႈမႃးပဵၼ်ၵဝ်တီႈၼိုင်ႈ။ ပေႃးမႃးပဵၼ်ၵဝ် ပေႃးၼႆၵေႃႈ ၵႂႃႇလၵ်ႉဢဝ်ၶွင်ပိူၼ်ႈ တီႈပေႃးတၢႆၵေႃႈ ပိူၼ်ႈဢဝ်သၶွၵ်ႈ လွင်ႈပိူၼ်ႈၼၼ်ႉမႃး လုၵ်ႉၶွၵ်ႈမႃးၵူႈၵေႃႉ။ ၵေႃႈပေႃးဝႃႈ တူၵ်းၶွၵ်ႈငရၢႆး ၵေႃႈပေႃးဝႃႈ တူၵ်းၶွၵ်ႈတိရိတ်ႉသၢၼ်ႇ ၵေႃႈပေႃးဝႃႈ တူၵ်းၶွၵ်ႈပိတ်ႉတႃႇႁႂ်ႈၼေႃႈ၊ ၵေႃႈပေႃးဝႃႈ တူၵ်းၶွၵ်ႈဢသုရၵၢႆႇ ၵႂၢမ်းၵူၼ်းဝူတ်ႈၵေႃႈ ဢမ်ႇလႆႈဢွၵ်ႇ။ ပိူၼ်ႈၼၼ်ႉမႃး တႅၵ်ႈၼႄၵေႃႈၼေႃႈ။ ပိူၼ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ႁဝ်းႁဵတ်းၼၼ်ၼေႃႈ။ ဢၼ်တႃႇတေမႅၼ်ႈဢဝ်ၵဵပ်းမႃး ၵွပ်ႈပိူဝ်ႈမၼေႃးၵမ်ႇႁဝ်းမၼ်းလီလူး မၼ်းသင်ႇၵၢၼ်မၼ်းလီ ဢၼ်ဝႃႈႁဝ်းမႃးၽိုၵ်းပႆၸွမ်းသဵၼ်ႈတၢင်းမၵ်ႉၵႃႇ မၼ်းသင်ႇၵၢၼ်လီလီ။ မၼေႃးၵမ်ႇသင်ႇၵၢၼ်လီလၢႆမဵဝ်းၵေႃႈ သၢမ်မဵဝ်း ဝႃႈၵေႃႈ ဢၽိၸႃႇ ပျႃႇပႃႇတ မိတ်ႉသႃႇတိတ်ႉထိ။ ဢၽိၸႃႇ ပွင်ႇဝႃႈၵေႃႈ ၶႂ်ႈၸေးၸိမ်ႇ ပိူၼ်ႈပဵၼ်ၸေးၸိမ်ႇႁဝ်း၊ ၶႂ်ႈၶူဝ်းၶွင် ပိူၼ်ႈပဵၼ်ၶူဝ်းၶွင်ႁဝ်း၊ ၶႂ်ႈဢႃႇၼႃႇဢမ်းၼၢတ်ႈ ပိူၼ်ႈပဵၼ်ၶွင်ႁဝ်း၊ ၶႂ်ႈဢုတ်ႉၸႃႇၶူဝ်းၶွင် ၸိုဝ်ႈသဵင်ၼိုင်ႈၶမ်း ပိူၼ်ႈပဵၼ်ၶွင်ႁဝ်း၊ ၶႂ်ႈၸိုဝ်ႈသဵင်ၼႃႈတႃ ပိူၼ်ႈပဵၼ်ၶွင်ႁဝ်း ႁႂ်ႈၼႆ ၸွင်ႇမီး မီးၵူႈၵေႃႉၼေႃႈ။ ၵူၼ်းဝၢႆးတၢႆၵၢတ်ႇမိူဝ်း ဢၽိၸႃႇ ပျႃႇပႃႇတ ၶႂ်ႈပိူၼ်ႈလုၵ်ႉပိူၼ်ႈသုမ်းပိူၼ်ႈတၢႆၼႆ ပေႃးပိူၼ်ႈလုၵ်ႉပိူၼ်ႈသုမ်းပိူၼ်ႈတၢႆ မၼ်းၸူမ်းထႅင်ႈၼေႃႈ။ ၸွင်ႇမီး မီးၵူႈၵေႃႉၼေႃႈ။ ႁဵတ်းသင်ၼႆၵေႃႈမီး ၵွပ်ႈပိူဝ်ႈမၼေႃးၵမ်ႇၽိတ်း မၼေႃးၵမ်ႇၼႆႉ မိတ်ႉသႃႇတိတ်ႉထိၼေႃႈ။ ဢယူႇၽိတ်းသဵၼ်ႈတၢင်း မၵ်ႉၵၢင်ႇၼၼ်ႉလႄႈၼႃႇ။ မိတ်ႉသႃႇတိတ်ႉထိၼႆႉ ပေႃးဝႃႈမၼ်းၶဝ်ႈလူၵ်ႈမၵ်ႉၵၢၼ်ႇ မႃးပဵၼ်မိတ်ႉသႃႇၼၼ်ႉၼႆလႄႈၼေႃႈ။ တႄႉဝႃႈ မိတ်ႉသႃႇတိတ်ႉထိ ဢႃႇယုမၼ်းၽိတ်း ဢႃႇယုၽိတ်းမီး 62 ဢၼ်ဝႃႈ ဢၼ်ၼၼ်ႉၼေႃႈ ၶိုဝ်းၵႃႈမီးလၢႆမဵဝ်း သၢမ်မဵဝ်းဝႆႉလႃႈ။ တၵ်ႉၵႃႇယတိတ်ႉထိ တတ်ႉတတိတ်ႉထိ ဥၸ်ႉၸေႇတတိတ်ႉထိ ပေႃးၶဝ်ႈၸႂ်ၼႆၵေႃႈ 59 ၵႂႃႇၸွမ်းၵၼ်မူတ်းယဝ်ႉၼေႃႈ။ တၵ်ႉၵႃႇယတိတ်ႉထိၼႆႉ မၼ်းၵႂႃႇယိုတ်းဢီႈသင် ၵႂႃႇယိုတ်းၶၼ်ႇထႃႇပႃး မႃးပဵၼ်ၵဝ်ၵႂႃႇလႄႈၼေႃႈ။ ၶၼ်ႇထႃႇပႃး ရူႇပ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇ မၼ်းပဵၼ်တုၵ်ႉ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢသုၽ တုၵ်ႉၶ သဵတ်ႈၸႃႇ ၼႆ မၼ်းၵႂႃႇမႃးပဵၼ်ၵဝ်ၵႂႃႇလႄႈၼေႃႈ။ ၽွင်ႈဝႃႈ တၵ်ႉၵႃႇယတိတ်ႉထိၼႆႉ ၽွင်ႈဢဝ်မႃးပဵၼ်ၵဝ် ၸွင်ႇၶႂ်ႈလႆႈၼိပ်ႉပၢၼ်ႇ ၶႂ်ႈၵျေႃႇမိူင်းၽီမိူင်းၵူၼ်းၼေႃႈ ပဵၼ်သဵၼ်ႈတၢင်းႁႃ သဵၼ်ႈတၢင်းလွင်ႈ ၽွင်ႈဝႃႈဢီႈသင် တတ်ႉတတိတ်ႉထိ မိူဝ်ႈတၢင်းတူဝ်တၢင်းၸႂ်ၼႆႉ ၵျေႃႇၸွမ်း ၵမ်ႇမၵုၼ်ႇၼႆႉ ၵျေႃႇၸွမ်းၽဝႁဝ်းလႃႈၼေႃႈ။ ပဵၼ်သဵၼ်ႈတၢင်းလွင်ႈဝႆႉ ပေႃးတၢႆမႃး မၼ်းၵႂႃႇလႂ် သဵၼ်ႈတၢင်းၸူမ် တၵ်းၶႂ်ႈတၢႆလႃႈၼႆႉ ဢႃႇယုၶၢတ်ႇပုတ်ႉထ ဢုၸ်ႉၸေႇတတိတ်ႉထိလႃႈၼေႃႈ။ ဢၼ်ၼၼ်ႉ ႁၢမ်ႈပႃးတေႃးသ ၵႂႃႇငရၢႆးၵမ်းလဵဝ်မၼ်းၼႃႇ။ ၼႆႉ မၼေႃးၵမ်ႇၽင်ဝႆႉၸိူင်ႉၼႆမႃး။ ဢႃႇယုၽိတ်းပိူင် မိတ်ႉသႃႇတိတ်ႉထိ မၼ်းၵေႃႈမီးၼၼ်ႉၼႃႇၼႃႇ မီးၼႂ်းႁူဝ်ၸႂ်ႁဝ်းၼႆႉၼေႃႈ။ ၵႃႈႁဝ်းဢဝ်မႃးၵၢင်ႇသုၵ်ႉသီႇ ပေႃးၼႆ ၸွင်ႇတေၸိုၼ်ႈၸၢင်ႇမူတ်းသႂ်၊ ပေႃးဢမ်ႇၸိုၼ်ႈၸၢင်ႇမူတ်းသႂ် ၸွင်ႇတေဢွၵ်ႇလွတ်ႈလႆႈၼႆ။ မၼ်းၵေႃႈမီးမိတ်ႉသႃႇၽင် ၼႂ်းဢူၵ်းၼႂ်းၸႂ်ၵေႃႈ ၽိတ်းတၢင်းၼၼ်ႉၼႃႇ။ တႃႇၼ သီႇလၵေႃႈ မႃးလႆႈၶိုၼ်း ၵေႃႈဝႃႈႁႂ်ႈမၼ်းတီႈၵၼ်ၼေႃႈ။ ပေႃးၼႆၵေႃႈ ႁဵတ်းဢၵုသူဝ်ႇ ဢပုၺ်ႇၺႃႇ ပိသင်ႇၶႃႇရ ၵႂႃႇၶၢမ်ႇဢပႄႇသီႇတီႈ ၼၼ်ႉၼေႃႈ ၶႂ်ႈၵႂႃႇၵျၢင်ႉ တေတေယဵၼ်ယဵၼ် ၵႂႃႇယူႇၼႂ်းထိူၼ်ႇၵူၺ်း ပႆႇလႆႈၵႂႃႇၵျၢင်ႉ သမထ ဢမ်ႇႁူႉသဵတ်ႈၸႃႇ ၵႂႃႇပဵၼ်သၢင်ပႅတ်ႈႁေၼႆၼေႃႈ။ ၵႂႃႇပဵၼ်သၢင်ၵေႃႈ ၵႃႈလႃႈပဵၼ်ၸဝ်ႈၵူႈသူႇသူႇ မိူင်းသၢင်ပႅတ်ႈႁေၼႆ ၵေႃႈပိူင်ႁူႉသဵတ်ႈၸႃႇလႃႈၼႃႇ။ ဢၼ်ဝႃႈ ပေႃးမႃးပႆၸွမ်းသဵၼ်ႈတၢင်းမၵ်ႉၵၢင်ႇ မၼ်းၵေႃႈပဵၼ်သဵတ်ႈၸႃႇသီႇပႃးလႃႈၼေႃႈ။ ၵေႃႈပဵၼ်သဵတ်ႈၸႃႇသီႇပႃး မၼ်းၵေႃႈပဵၼ်တၢင်းၺၢၼ်ႇ ပဵၼ်တၢင်းၺၢၼ်ႇ မၼ်းၵေႃႈဢွၵ်ႇလွတ်ႈလႆႈတႄႉလႃႈ။ ပေႃးမႃးပႆသဵၼ်ႈတၢင်းမၵ်ႉၵၢင်ႇ မၼ်းဢွၵ်ႇလွတ်ႈလႆႈၼႆၼေႃႈ။ ၵေႃႈဝူၼ်ႉဝႃႈ တၢႆၵိူတ်ႇမႃးၵူႈၵေႃႉလူး ၶၼ်ႇထႃႇႁဝ်းပဵၼ်သၢၵ်ႈသေႇၵူႈၵေႃႉလႃႈ။ ဢၼ်တူဝ်သင်ႇၵၢၼ်းလၢႆၵေႃႈ သွင်ဢၼ် ၸိုဝ်ႈဝႃႈၵေႃႈ တူဝ်ႁဵတ်းၵၢၼ်ၼႆႉ ဝိပႃႇၵ မီးသွင်ဢၼ် သင်ႇၶႃႇရ ၵမ်ႇမၽဝ။ ဢၼ်သင်ႇၶႃႇရ ၵမ်ႇမၽဝ လႆႈႁဵတ်းၵၢၼ်ၼႆႉ ၵွပ်ႈပိူဝ်ႈၽႂ် ၵွပ်ႈပိူဝ်ႈၵိလေႇသ ဝႃႈသင်ႇၶႃႇရသၢမ်တူဝ် ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇၼႆႉ သၢမ်တူဝ်ၼႆႉ သင်ႇၶႃႇရၼႃႇၼေႃႈ။ ဢဝိၸ်ႉၸႃႇ ႁူႉၸႂ်ၸႃႇတိပႃး သင်ႇၶႃႇရၼႆႉ သင်ႇၶႃႇရ ၸွင်ႇႁဵတ်းၵၢၼ်ၽိတ်းတၢင်း ပေႃးႁဵတ်းၵၢၼ်ၽိတ်းတၢင်းမႃးလႆႈႁႃႉ ဝိၺိၺ်ႇ ၼၢမ်ႇ ရုပ်ႈ သၺ်ႇၺႃႇ ၽတ်ႉသ ဝေႇတၼႃႇၼေႃႈ ၶၼ်ႇထႃႇႁႃႈပႃးၵွၼ်ႇၼေႃႈ။ တၼ်ႇႁႃႇၶႂ်ႈလႆႈ ဢိမ်ႇသၢမ်မဵဝ်း တၢင်ႇၸပ်းပဵၼ်သီႇဢၼ် ၵမ်ႇမၽဝ ၸွင်ႇလႆႈႁဵတ်းၵၢၼ် ပႆၵမ်ႇမၸိုင်ႇ ၵမ်ႇၼေႃး ၵမ်ႇၽွႆး သုၽၸၵ်ႉၵျႃႇမႃးၼေႃႈ။ ပေႃးတၢႆ ၸွင်ႇလႆႈၼိပ်ႉပၢၼ်ႇ ၵေႃႈလႆႈႁႃႉ ၵေႃႈလႆႈၸႃႇတိ ၸရႃႇ မရၼ ႁဵတ်းၼႆၵွၼ်ႇၼေႃႈ။ ပဵၼ်ၶၼ်ႇထႃႇႁႃႈပႃး မိူၼ်ၵၼ် ၶိုၼ်းၼိုင်ႈၼႃႇ ပေႃးမႃးလေႃးၵၼ် ႁွင်ႉဝႃႈ ဝိပႃႇၵ ဝိပႄႇပႃး ပႅတ်ႈၼေႃႈ။ တႄႇဝႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼႂ်းလေႃးၵႃႉ ၵေႃႈၵူဝ်ၵၢမ်ႇ မႄးၵူႇမႄးၵိၼ်း ထုၵ်ႇထုၵ်ႇတႆႈတဵင် တဝဵၼ်းၼၢႆးၵၢမ်း ၵေႃႈၵူဝ်ၵၢမ်ႇ ၵၢမ်ႇၼႆႉ ၽြႃးၵမ်ႇၽႂ်လႄႈ မႃးႁဵတ်းၵၢမ်ႇ ၽြႃးၵမ်ႇ ဢုပႃႇတၢၼ်ႇ တူဝ်ၼႆႉၼေႃႈ။ ပေႃးဢုပႃႇတၢၼ်ႇ ၸပ်းပႅၼ်ႇသီႇဢၼ် ၵၢမ်ႇႁဝ်းလႆႈႁဵတ်းၵၢၼ် ၶိုဝ်းႁဝ်းၵူဝ်ၵၢမ်ႇ ႁဝ်းၵူဝ်ႁင် ၵူဝ်ဢုပႃႇတၢၼ်ႇၼႃႇ။ ဢုပႃႇတၢၼ်ႇၼႃႇ မီးဢၼ်လႆႈၸပ်းပႅၼ်ႇသီႇဢၼ် ၵေႃႈၶိုဝ်းတၼ်ႇႁႃႇ ပဵၼ်သရႃႇ ၶႂ်ႈလႆႈသၢမ်မဵဝ်းဢႃႈၼေႃႈ။ ပေႃးတၼ်ႇႁႃႇ ၶႂ်ႈလႆႈ ဢုပႃႇတၢၼ်ႇ မၼ်းၸပ်းပႅၼ်ႇၵၢမ်ႇ ၵေႃႈလႆႈၵၢၼ် ၸွင်ႇတေလႆႈၼႂ်းၸႃႇတိ ၸရႃႇ မရၼ လႆႈဢႃႈၼေႃႈ။ တႄႇဝႃႈ ပေႃးႁူႉပဵၼ်လုၵ်ႈပဵၼ်လုၵ်ႈ ပေႃးၼႆ တၼ်ႇႁႃႇ ၸွင်ႇလႆႈၵဵဝ်ႇၵေႃႈၼႆ မၼ်းလႆႈၵဵဝ်ႇၵေႃႈ ပေႃးႁူႉပဵၼ်လုၵ်ႈတႄႉ မၼ်းတေႁဵတ်းၵၢၼ်မၼ်းၼႃႇၼေႃႈ။ ပေႃးတၼ်ႇႁႃႇ လႆႈၵဵဝ်ႇ ဢုပႃႇတၢၼ်ႇ မၼ်းၸပ်းပႅၼ်ႇ ပေႃးမၼ်းၸပ်းပႅၼ်ႇၵၢမ်ႇ ၵေႃႈလႆႈႁဵတ်းၵၢၼ် ဢႃႇ ၵၢမ်ႇ ဝၸီႇ မၼေႃးၵမ်ႇ လႆႈႁဵတ်းၵၢၼ်ၼႃႇ ႁဵတ်းၵၢၼ်ၼၼ်ႉၵေႃႈ ပဵၼ်လုၵ်ႈပဵၼ်လုၵ်ႈပႅတ်ႈယဝ်ႉၼေႃႈ။ ၼႆႉၼႃႇ လၢတ်ႈၼၼ်ႉၵေႃႈ ပဵၼ်လုၵ်ႈပဵၼ်လုၵ်ႈပႅတ်ႈ ၵိၼ်ၼၼ်ႉၵေႃႈ ပဵၼ်လုၵ်ႈပဵၼ်လုၵ်ႈပႅတ်ႈၼႆ ၶဝ်ႈဝႃႈၼၼ်ႉ မႃးၵၢင်ႈပႅတ်ႈယဝ်ႉ သီႇလမႃးၵၢင်ႈ မၼ်းပဵၼ်ၼၼ်ႉၶိုၼ်းပႅတ်ႈယဝ်ႉၼေႃႈ။ တႄႇဝႃႈ သီႇလ သမႃႇထိ ပိၺ်ႇၺႃႇ ၵႂႃႇၼႂ်းသဵၼ်ႈတၢင်းမၵ်ႉၵၢင်ႈပႅတ်ႈယဝ်ႉလႄႈ ပေႃးၵႂႃႇၼႂ်းသဵၼ်ႈတၢင်းမၵ်ႉၵၢင်ႈ ႁဝ်းၸွင်ႇလႆႈမႃးလႆႈၼႂ်းၸႃႇတိ လႆႈလူး ၸရႃႇ မရၼ လႆႈလူးၼေႃႈ။ ၽြႃးပဵၼ်ၸဝ်ႈ တတ်းပဵၼ်ၼႅဝ်း ၶၼႃႇၼႆႉ ၶိုၼ်ႈၼိုင်ႈၶၼ်ႇထႃႇ ၽြႃးပဵၼ်ၸဝ်ႈ ၸဝ်ႈယႅၵ်ႈၶၼ်ႇထႃႇ တတ်းပႅတ်ႈယဝ်ႉၼေႃႈ။ ၸၵ်ႉၶုၼိုင်ႈၶၼ်ႇထႃႇႁႃႈပႃး ပဵၼ်လုၵ်ႈပဵၼ်လုၵ်ႈ ႁဝ်းယႅၵ်ႈလုၵ်ႈပဵၼ်လုၵ်ႈ တၼ်ႇႁႃႇ ၸွင်ႇၸၢင်ႈၸိူဝ်း၊ ႁဝ်းယႅၵ်ႈဝေႇတၼႃႇပဵၼ်လုၵ်ႈ တၼ်ႇႁႃႇ ၸွင်ႇၸၢင်ႈၸိူဝ်း၊ ႁဝ်းယႅၵ်ႈၸႂ်ပဵၼ်လုၵ်ႈ တၼ်ႇႁႃႇ ၸွင်ႇၸၢင်ႈၸိူဝ်း၊ ႁဝ်းယႅၵ်ႈသၺ်ႇၺႃႇသင်ႇၶႃႇရပဵၼ်လုၵ်ႈ တၼ်ႇႁႃႇ ၸွင်ႇၸၢင်ႈၸိူဝ်း။ ၼႆႉၼႃႇ ၽြႃးပဵၼ်ၸဝ်ႈ တတ်းတၼ်ႇႁႃႇ တတ်းၵႃႈလႂ် တတ်းတီႈၶၼ်ႇထႃႇႁႃႈပႃး တတ်းတၼ်ႇႁႃႇႁႅင်းၵႃႈ ဢုပႃႇတၢၼ်ႇ ၸွင်ႇတတ်းပႃး။ ပေႃးတၼ်ႇႁႃႇၶႂ်ႈလႆႈၵေႃႈ ဢုပႃႇတၢၼ်ႇ ဢုပႃႇတၢၼ်ႇၵေႃႈ ဢမ်ႇလႆႈၸပ်းပႅၼ်ႇၼႃႇၼေႃႈ။ တတ်းတၼ်ႇႁႃႇ တတ်းဢုပႃႇတၢၼ်ႇ ၸွင်ႇတတ်းၵႃႈၵၢမ်ႇ။ ၵၢမ်ႇၼႆႉၵေႃႈ ၵွပ်ႈပိူဝ်ႈ ဢုပႃႇတၢၼ်ႇၸပ်းပႅၼ်ႇၼႆႉ လႆႈႁဵတ်းလႆႈၼေႃႈ။ ႁႂ်ႈဝႃႈ တီႈတတ်းတၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇၼႆႉ မီးၵႃႈလႂ် မီးတီႈၶၼ်ႇထႃႇႁႃႈပႃးၼႃႇၼေႃႈ။ ၶၼ်ႇထႃႇႁႃႈပႃး မီးၼႂ်းလွၵ်းလႂ် လွၵ်းသွင်။ မႄႈလႃႈ မႃးတတ်းလွၵ်းသၢမ် တတ်းလွၵ်းသွင်ဢဝ်ၼႃႇ။ ဢဝ်ဝႃႈလႄႈ လွၵ်းၼိုင်ႈပဵၼ်ၽႂ်ၵေႃႈ လွၵ်းၼိုင်ႈပဵၼ် ဢဝိၸ်ႉၸႃႇလႄႈ သင်ႇၶႃႇရ။ တတ်းသွင်ဢၼ်ၼႆႉဢဝ် ႁူဝ်လၢတ်ႈၼႃႇ မၼ်းသုၵ်ႉသၵ်ႉၼေႃႈ။ ဢဝိၸ်ႉၸႃႇ သင်ႇၶႃႇရ။ မႃးလႆႈလွၵ်းသွင် ပဵၼ်သင်ၵေႃႈ ဝိၺိၺ်ႇ ၼၢမ်ႇ ရုပ်ႈ သၺ်ႇၺတၼ ၽတ်ႉသ ဝေႇတၼႃႇ ၼႆၼေႃႈ။ ပေႃးဢမ်ႇတတ်းဢီႈသင်မႃးၵေႃႈ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမၽဝ ၼႆႉ ပေႃးတၢႆၵေႃႈ လႆႈသင်ၵေႃႈ ၸႃႇတိ ၸရႃႇ မရၼ ဝႃႈၼႆ ၸိူင်ႉၼၼ်ၼေႃႈ။ မႃးပဵၼ်ဢီႈသင်ၼႆႉ ယင်းပဵၼ်မီးၼမ်မႃးလႄႈ ၸႂ်ႈယဝ်ႉ။ တူဝ်သွင်တူဝ်ၼႆႉၼႃႇ ပႃး 12 ၶိုၼ်းၼႆႉလႄႈ ၼႆႉ ၵွပ်ႈပိူဝ်ႈ ဢဝိၸ်ႉၸႃႇ မုၸ်ႉၸေႇတ သိပ်းပႃး သင်ႇၶႃႇရ ႁဵတ်းၵၢၼ်ၽိတ်းတၢင်း မႃးလႆႈၶၼ်ႇထႃႇႁႃႈပႃး။ ဢၼ်ၼႆႉပဵၼ် သမုတယသၸ်ႉၸႃႇ လွၵ်းၼိုင်ႈၼႆႉၼေႃႈ။ လွၵ်းၼိုင်ႈၼႆႉ ပฏิၸ်ႉၸသမုပ်ႉပၢတ်ႈၼႃႇ။ ၵွပ်ႈပိူဝ်ႈ လွၵ်းၼိုင်ႈၼႆႉ ၽိတ်းဝႆႉဢႃႈ ၵေႃႈမႄႈ လွၵ်းသွင်ၼႆႉ မႃးလႆႈၶၼ်ႇထႃႇ ၼႆႉၼႃႇ ၸွင်ႇႁဝ်းၽိတ်းၼႆႉ ပฏิၸ်ႉၸသမုပ်ႉပၢတ်ႈ ဢၼ်ၼႆႉဢႃႈၼေႃႈ။ ပฏิၸ်ႉၸသမုပ်ႉပၢတ်ႈ ၶၼ်ႇထႃႇ ဝႃႈၼႆႉ ၶဝ်ၵေႃႈထၢင်ႇဝႃႈ ပဵၼ်ၸဵပ်းပဵၼ်ဢၢင်း ႁဵတ်းဝႆႉၼေႃႈ။ ၵမ်ႈၽွင်ႈ ႁူႉၵေႃႈ ႁဵတ်းပဵၼ်ဢၢင်းတႆးၼႃႇ ၵေႃႈႁူႉၼႃႇ။ မၼ်းၶႅမ်ႉမၼ်းယူႇလူးၼေႃႈ။ ၸႃႉၼႃႇ ၼႆႉမႃး ဝိရိပိၼ်ႇ ယူႇၵိၼ်ဝၢၼ်ႈ ၼႆႉမႃး ၼႆႉ တီႈတႄႉပဵၼ် သဵၼ်ႈတၢင်း ဝူၼ်ႉဝၢႆးတၢႆၵိူတ်ႇၼေႃႈ။ ဢၼ်ႁဝ်းပၼ်ႇၵေႃႈ ပၼ်ႇမႃး 12 ဢၵ်ႉၵႃႇၼႆႉ မီးၼႂ်းၼၼ်ႉၼႃႇ။ လွၵ်းၼိုင်ႈပဵၼ်ဢီႈသင် ဢဝိၸ်ႉၸႃႇ သင်ႇၶႃႇရၼႆႉ မႃးၼႂ်းလွၵ်းသွင်ပဵၼ်ဢီႈသင် ဝိၺိၺ်ႇ ၼၢမ်ႇ ရုပ်ႈ သၺ်ႇၺတၼ ၽတ်ႉသ ဝေႇတၼႃႇ ၼႆႉၼေႃႈ။ ပဵၼ်ၶၼ်ႇထႃႇလၢႆပႃး။ ဝိၺိၺ်ႇၵေႃႈ ယုၵ်ႉၼၢမ်ႇၼႆႉၼေႃႈ၊ ၼၢမ်ႇရုပ်ႈၵေႃႈ ယုၵ်ႉၼၢမ်ႇၼႆႉၼေႃႈ၊ ၽတ်ႉတူႁူဝ်ႉႁူးၵေႃႈ ယုၵ်ႉၼၢမ်ႇၼႆႉၼေႃႈ၊ ထၢတ်ႈၶၼ်ႇ ထၢတ်ႈလေႃႇ ထၢတ်ႈၵေႃႇၵေႃႈ ယုၵ်ႉၼၢမ်ႇၼႆႉၼေႃႈ၊ ဝေႇတၼႃႇၵေႃႈ မီးၼႂ်းယုၵ်ႉၼၢမ်ႇၼႆႉၼေႃႈ။ ႁဝ်းၵေႃႈမႃးလၢတ်ႈဝႃႈ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇ ၼႆၵေႃႈလႆႈဢႃႈ။ ၵွပ်ႈပိူဝ်ႈလွၵ်းၼိုင်ႈ ပဵၼ်ဢၵျွင်း မႃးၼႂ်းလွၵ်းသွင် ပဵၼ်ဢၵျူဝ်း။ ပေႃးႁဝ်းႁဵတ်းၵၢၼ်ဢွၵ်ႇလွၵ်း လွၵ်းၵေႃႈ ၼႂ်းလွၵ်းသွင်ၼႆႉ ပဵၼ်ဢၵျွင်း၊ လွၵ်းသၢမ် ပဵၼ်ၽြႃး တၼ်ႇႁႃႇ ဢၼ်လႂ်ထႅင်ႈဢႃႈ ဢုပႃႇတၢၼ်ႇ ၸပ်းၸႅင်ႈ ၵၢၼ်ႁဵတ်းၵၢၼ်ၼႆႉၼေႃႈ။ တၼ်ႇႁႃႇၼႆႉ ၶႂ်ႈလႆႈၼိူဝ်လႂ် ၶႂ်ႈလႆႈၼိူဝ်ၶၼ်ႇထႃႇႁႃႈပႃး။ ပေႃးၶၼ်ႇထႃႇႁႃႈပႃးမီးၵေႃႈ တၼ်ႇႁႃႇမၼ်းတိုၵ်ႉၶႂ်ႈလႆႈ ၸွင်ႇၶႂ်ႈလႆႈ ၵႃႇမတၼ်ႇႁႃႇ ၵႃႇမၵုင်ႇ ဢႃႇယုႁႃႈပႃးလႄႈၼေႃႈ။ ဝႃႈၶၼ်ႇထႃႇပိူၼ်ႈ ၶၼ်ႇထႃႇႁဝ်း မိုတ်ႈမၵ်ႉၵႂႃႇၼႂ်းၵႃႇမၵုင်ႇၵူႈၵေႃႉလႄႈၼေႃႈ။ ႁွင်ႉဝႃႈ ၵႃႇမိသၼ်ႇတၼိဝရၼ ႁႄႉမၵ်ႉၵုင်ႇၼိပ်ႉပၢၼ်ႇ ၼႆၶႃႈ ၸဝ်ႈႁေႃးဝႆႉၼၼ်ႉၼႃႇ။ ႁွင်ႉဝႃႈ ၵႃႇမတၼ်ႇႁႃႇ ၽဝတၼ်ႇႁႃႇၵေႃႈ ၶႂ်ႈၸေႃႇၼေႃႈ ၽဝၸၢတ်ႈ ပီႈၸၢတ်ႈၵူၼ်းတိၵ်းတိၵ်းလႄႈၼေႃႈ။ ဢပႄႇသီႇၸီႇ မၼ်းၶႂ်ႈၵႂႃႇ မၼ်းယွၼ်းဢဝ်ၸိူဝ်းမိူင်းၽီမိူင်းၵူၼ်းတိၵ်းတိၵ်း ဢၼ်မၼ်းယွၼ်း မၼ်းလႆႈၶႅၼ်းလႆႈၵႂႃႇထၢင်ႇႁိုဝ်ၼေႃႈ။ ၼၼ်ႉၼႆႉလႄႈ ၽိတ်းတၢင်းၼၼ်ႉၼႃႇ။ ၵမ်းလိုၼ်းၼႆႉၵေႃႈ တၵ်းၶႂ်ႈတၢႆလႃႈ ဝိပသၼႃႇလႃႈၼေႃႈ။ ပေႃးတၢႆၵေႃႈ ထၢင်ႇပူၼ်ႉလူၵ်ႈမၼ်း ပူၼ်ႉမၼ်းၵေႃႈ ဢမ်ႇႁူႉလူၵ်ႈ ဢဝိၸ်ႉၸႃႇႁူမ်ႇဝႆႉလႃႈ လုၵ်ႉတီႈဢဝိၸ်ႉၸႃႇ တူဝ်ၼႆႉၵမ်းလဵဝ် မၼ်းၸႂ်ႈၸႂ်ႈပၢႆႈ ၵၢၼ်တီႈတၢင်းမႃး လွၵ်းၼိုင်ႈၼႃႇ။ မိူဝ်ႈလဵဝ်ၼႆႉ မီးလွၵ်းလႂ် လွၵ်းသွင်ဢႃႈ။ ပေႃးဢမ်ႇႁဵတ်းၵၢၼ်ဢွၵ်ႇလွၵ်းသွင် ၵေႃႈလႆႈမႃးလွၵ်းသၢမ် တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇၼႆၼေႃႈ။ ၸွင်ႇတေလႆႈၼိပ်ႉပၢၼ်ႇ ၵေႃႈလႆႈလွၵ်းလႂ် ၸႃႇတိ ၸရႃႇ မရၼၼႆႉ ၵေႃႈလႆႈၶၼ်ႇထႃႇတၢႆၵေႃႈၼေႃႈ။ ၼႆႉၼႃႇ ၵၢမ်ႇၼၼ်ႉ ၶႂ်ႈႁဵတ်း ၶႂ်ႈႁဵတ်း ၸွင်ႇလႆႈၼိပ်ႉပၢၼ်ႇ။ ၼရၵတႄႉၵေႃႈ ၵူဝ်ၵၢမ်ႇၼေႃႈ။ ၵေႃႈမီးတီႈၵၢမ်ႇတီႈၸွင်ႇလႆႈ မၼ်းလႆႈသင်ၵေႃႈတၢႆဢႃႈ လႆႈၸႃႇတိၼေႃႈ။ ၸႃႇတိ ၸႃႇတိ ဢပႄႇထႅင်ႈဢႃႈၼေႃႈ။ ၸႃႇတိၵေႃႈ ၸရႃႇ မရၼ မီးၼႂ်းၼႆႉ ပၼ်ႇၼႂ်း 12 ဢၵ်ႉၵႃႇၼႃႇ။ ၼႆႉ ၼရၵႁၼ် ၵူဝ်တူဝ်ၼႆႉ တဵမ်ယူႇ ၵူဝ်ၵၢမ်ႇၼႃႇ။ ၵွပ်ႈပိူဝ်ႈ ဢုပႃႇတၢၼ်ႇၼႆႉ လႆႈႁဵတ်းႁႂ်ႈၵၢမ်ႇၼႃႇ။ ဢုပႃႇတၢၼ်ႇၼႆႉၵေႃႈ ဢမ်ႇလူဝ်ႇၵူဝ် ၵွပ်ႈပိူဝ်ႈတၼ်ႇႁႃႇၼေႃႈ။ တၼ်ႇႁႃႇၵေႃႈ ဢမ်ႇလူဝ်ႇၵူဝ်ၶႃႈ ၼႆႉ ၸႂ်ႉယၢၵ်ႈလွၵ်းသွင်ယဝ်ႉ ဢမ်ႇပၼ်တၼ်ႇႁႃႇၸိူဝ်းၵေႃႈလႆႈ။ ပေႃးဢမ်ႇႁဵတ်းသဵၼ်ႈတၢင်းမၵ်ႉၵၢင်ႇ လွၵ်းသွင်ၼႆႉၵေႃႈၼႆႉ တၼ်ႇႁႃႇၸွင်ႇၸၢင်ႈၸိူဝ်းၵေႃႈၼႆႉ ပေႃးဢမ်ႇႁဵတ်းၵၢၼ်တြႃး ၸွင်ႇၸၢင်ႈၸိူဝ်းၵေႃႈၼႆႉ မၼ်းၸၢင်ႈၸိူဝ်းၵေႃႈၼႆႉ ပေႃးဢမ်ႇႁဵတ်းၵၢၼ်တြႃး ပေႃးဢမ်ႇႁဵတ်းၵၢၼ်တြႃး ၸွင်ႇၸၢင်ႈၸိူဝ်းတၼ်ႇႁႃႇၼႆႉ ႁႃႉ။ ပေႃးႁဵတ်းၵၢၼ်တြႃး မၼ်းၵေႃႈဢမ်ႇၸၢင်ႈၸိူဝ်း။ ၵၢၼ်တြႃး တေလႆႈယၵ်ႉၼိုင်ႈလႃႈ ယၵ်ႉၼိုင်ႈၶၼ်ႇထႃႇပႃးၼေႃႈ၊ ယၵ်ႉၼိုင်ႈရုပ်ႈၵေႃႈလႆႈၼေႃႈ၊ ယၵ်ႉၼိုင်ႈဝေႇတၼႃႇၵေႃႈလႆႈ၊ ယၵ်ႉၼိုင်ႈၸႂ်ၵေႃႈလႆႈၼေႃႈ၊ ယၵ်ႉၼိုင်ႈသၺ်ႇၺႃႇ သင်ႇၶႃႇရၵေႃႈလႆႈၼေႃႈ။ ၼႆႉၼႃႇ ၶၼ်ႇထႃႇပႃးမႃး 10 ၵွင်ၼၼ်ႉၼေႃႈ။ ယၵ်ႉၼိုင်ႈရုပ်ႈ ၽွင်းဝႃႈႁိုဝ် ၵႃႇယႃႇၼုပသၼႃႇ သတိပထၢၼ်ႇ။ ယၵ်ႉၼိုင်ႈဝေႇတၼႃႇ ႁွင်ႉဝႃႈ ယၵ်ႉၼိုင်ႈၸႂ်ဝႃႈႁိုဝ် ၸိတ်ႉတႃႇၼုပသၼႃႇ သတိပထၢၼ်ႇ။ ယၵ်ႉၼိုင်ႈသၺ်ႇၺႃႇ သင်ႇၶႃႇရဝႃႈႁိုဝ် ထမ်ႇမႃႇၼုထမ်ႇမပတိပတ်ႉတိဢႃႈၼေႃႈ။ ၼႂ်းၵႃႇယႃႇၼုပသၼႃႇ သတိပထၢၼ်ႇ၊ ဝေႇတၼႃႇၼုပသၼႃႇ သတိပထၢၼ်ႇ၊ ၸိတ်ႉတႃႇၼုပသၼႃႇ သတိပထၢၼ်ႇ၊ ထမ်ႇမႃႇၼုသတိပထၢၼ်ႇၼႆႉ ယၵ်ႉတူဝ်ၼႆႉၵေႃႈ ယဝ်ႉမူတ်း၊ ယၵ်ႉတူဝ်ၼႆႉၵေႃႈ ယဝ်ႉမူတ်း၊ ယၵ်ႉတူဝ်ၼႆႉၵေႃႈ ယဝ်ႉမူတ်းယဝ်ႉၼေႃႈ။ ၶၼၢတ်ႈပႃးႁဵတ်းၵၢၼ်ပႃးၵၢၼ်မၼ်းၼႃႇ ယၵ်ႉရုပ်ႈၵေႃႈ ပႃးၼၢမ်ႇ၊ ယၵ်ႉၼၢမ်ႇၵေႃႈ ပႃးရုပ်ႈ။ ပေႃးၵႂႃႇယၵ်ႉလူင်းလႄႈၵၼ် ၼၼ်ႉမီးႁႅင်းဢႃႈၼေႃႈ။ ပေႃးၸႃႉ ၸၢတ်ႈၵိူတ်ႇလုၵ်ႈၼႆႉၵေႃႈ ယင်းလီၼႃႇ ပေႃးၽႂ်ၼႆၵေႃႈလႆႈဝႃႈ ဝူၼ်ႉဝႃႈ ဢၼ်တူဝ်ၼဝ်ႈၼႆႉၼႃႇ ပေႃးၸၢတ်ႈၵိူတ်ႇဝူၼ်ႉၼႃႇၼႆၵေႃႈ လီဢမ်ႇလီပၢၼ်ၵၢင်ၼႆႉ မၼ်းၼႄတႃႇသေၶၼ်ႇထႃႇႁဝ်းၼႆႉၼေႃႈ။ ယၵ်ႉႁူဝ်ၼႆႉၵေႃႈ ပႃးလုၵ်ႈပႃးၸႂ် ၸၢတ်ႈၵိူတ်ႇၸႂ်ၵေႃႈ ယၵ်ႉတီႈၸႂ်ၼႆႉ ၶဝ်လူင်းၵေႃႈပဵၼ်ၸႂ်ၼေႃႈ။ ၸႂ်ႁၼ် ၸႂ်ယိၼ်း ၸႂ်ႁူႉဢၢႆ ၸႂ်ႁူႉၵဵတ်ႇသႃႇ ၸႂ်ႁူႉတူဝ် တူဝ်တီႈႁႃႈ ၼိုင်ႈ ၸႂ်ႁူႉၸႂ်ၸဵတ်းၸႃႉ ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်ၶႂ်ႈယူႇၶႂ်ႈၸၢမ်း ၸႂ်ၶႂ်ႈတႄႇမဵတ်ႉတႃႇ ၶိုၼ်ႈၸႂ်ၶဝ်ႈ ၶိုၼ်ႈၸႂ်ဢွၵ်ႇ ၼႆႉလႄႈ ၸႂ်ၼႆႉမူတ်းယဝ်ႉၼေႃႈ။ ယၵ်ႉၸႂ်ၼႆႉၵေႃႈ ပႃးႁဝ်းၼႆႉ ယၵ်ႉယုၵ်ႉၼႆႉၵေႃႈ ပႃးႁဝ်းၼႆႉ ယၵ်ႉၺႃႇၵေႃႈ ပႃးႁဝ်းၼႆႉ မူတ်းယဝ်ႉၼေႃႈ။ သဵင်ႇၺႃႇသင်ႇၶႃႇရၼႆႉၵေႃႈ ဢၼ်တွင်းၽိတ်းဢွၵ်ႇမႃး ႁွင်ႉဝႃႈ သဵင်ႇၺႃႇဝိပလႃႇသ သင်ႇၶႃႇရၼႆႉၵေႃႈ သူင်ႇသုတ်းထိုင်တၢင်းၵေႃႈ ၽိတ်းတၢင်းဢွၵ်ႇမႃးၼႆႉ မႃးပဵၼ်တြႃးဢၼ်ၸူႉၵၼ်ၵႃႈၼႆႉၼေႃႈ။ သပႄႇ ထမ်ႇမႃႇ ဢၼတ်ႉတႃႇ မႃးပဵၼ်ၼႆႉ ပဵၼ်တြႃးတၢင်းဢၼ်ၵွင်ႈၵွင်ႈၼႆႉၼႃႇ။ ၶဝ်ဝႃႈ ထမ်ႇမႃႇၼု ထမ်ႇမပတိပတ်ႉတိၼႆႉ ၶဝ်မႃးၵွင်ႈၵၼ်မူတ်းၼႃႇ။ ယၵ်ႉၵႃႈလႂ်ၵေႃႈလႆႈၼႆႉ။ ပေႃးႁဝ်းယၵ်ႉၵေႃႈၼႆႉ ႁဝ်းယၵ်ႉတီႈၸႂ်ၼႆႉၵေႃႈ တၼ်ႇႁႃႇသွင်ၸၢင်ႈၵေႃႈ ႁဝ်းယၵ်ႉၸႂ်ၼႆႉၵေႃႈ ပႃးယုၵ်ႉပႃးဝူၼ်ႉၼႃႇ သဵင်ႇၺႃႇသင်ႇၶႃႇရဝႃႈၼေႃႈ။ ပႃးဝိၺိၺ်ႇၼေႃႈ။ ႁဝ်းယၵ်ႉဝိၺိၺ်ႇ ၸႂ်ႁူႉပဵၼ်ႁူႉပဵၼ်ႁူႉၵေႃႈ မၼ်းၸၢင်ႈၵႂႃႇၸူးၵႃႈတၼ်ႇႁႃႇ။ ပေႃးႁူႉပဵၼ်ႁူႉၵေႃႈၼႆ တၼ်ႇႁႃႇၼႆႉပဵၼ်သင် ဢရေႃးၶပဵၼ်လႄႈၼႃႇ။ ဢရေႃးၶ မၼ်းၶႂ်ႈလႆႈဢႃႈ။ မၼ်းတေၸၢင်ႈၶႂ်ႈလႆႈမႃးၵၢင်ႁႄႉပႅတ်ႈယဝ်ႉၼေႃႈ။ ပေႃးမႃးယၵ်ႉယုၵ်ႉၵေႃႈၼႆ ၸွင်ႇလႆႈၸၢင်ႈၶႂ်ႈလႆႈၼႆ ယၵ်ႉယုၵ်ႉၵေႃႈပႃးဢၼ်မူတ်းယဝ်ႉၼေႃႈ။ ပႃးဝေႇတၼႃႇ သဵင်ႇၺႃႇ သင်ႇၶႃႇရ ဝိၺိၺ်ႇၼၼ်ႉၼေႃႈ။ ပေႃးယၵ်ႉဝေႇတၼႃႇၵေႃႈၼႆ ၸွင်ႇၸၢင်ႈၵဵဝ်ႇၵၼ်ၼႃႇ ပႃးယုၵ်ႉပႃးသဵင်ႇၺႃႇ သင်ႇၶႃႇရ ဝိၺိၺ်ႇၼႆႉၼေႃႈ။ ၵမ်းလိုၼ်းဢွၵ်ႇမႃး ၵွၼ်ႇတီႈတြႃးတၢင်းလူင်ၼႆႉ ဢီႈသင်ၵေႃႈယဝ်ႉ တုၵ်ႉၶလၢႆလၢႆ တုၵ်ႉၶသဵတ်ႈၸႃႇမူတ်းမူတ်းၼႆႉၵေႃႈယဝ်ႉၼေႃႈ။ တႃႇႁဝ်းႁၼ်ပဵၼ်ႁူႉပဵၼ်ႁူႉဝႆႉၵေႃႈ တၼ်ႇႁႃႇသွင်ၸၢင်ႈၵဵဝ်ႇၵၼ်ၼႆႉ ၽြႃးပဵၼ်ၸဝ်ႈ ၸႂ်ႉႁဵတ်းလွၵ်းသွင်ၼႆႉ တတ်းဢွၵ်ႇၵွၼ်ႇၵၼ်ၼႆႉ တေတၢင်းဢွၵ်ႇလွတ်ႈၼေႃႈ။ ပေႃးဝႃႈဢမ်ႇတတ်းၵေႃႈၼႆ ပေႃးဝႃႈတၢႆၵိူတ်ႇၽိတ်းၵေႃႈ ၵူႈမိူၵ်ႈမႂ်ႈ ၵူႈၸိူဝ်းႁဝ်းၼႆႉ ၽြႃးပဵၼ်ၸဝ်ႈဝႃႈ ၵူႈမိူၵ်ႈမႂ်ႈၼႆၼေႃႈ။ ၸွင်ႇႁဝ်းမိူၵ်ႈမႂ်ႈ ပၼ်ႇမူၼ်းတိၵ်းတိၵ်းဢႃႈ မၼ်းမိူၵ်ႈမႂ်ႈဢႃႈၼေႃႈ။ ဢၼ်ၶူးပိၺ်ႇၺႃႇ သိပ်း ၽူႈလၵ်းၽူႈလႅမ်ႇ ပိူၼ်ႈဢွၵ်ႇလွၵ်းလႂ် လွၵ်းသွင် ႁဝ်းၼႆႉ ႁႂ်ႈမၼ်းဢွၵ်ႇမႃး လွၵ်းသၢမ်မႃးပၼ်ႇ တၢႆၼႂ်းဢၼိၸ်ႉၸ ပဵၼ်ၼႂ်းဢၼိၸ်ႉၸ ပၼ်ႇႁႂ်ႈလီၵၼ်ၼေႃႈ။ ၽြႃးပဵၼ်ၸဝ်ႈဝႃႈ ၵူႈမိူၵ်ႈမႂ်ႈ လႄႈ ၵူႈမိူၵ်ႈမႂ်ႈ တင်းၽူႈလၵ်းလႅမ်ႇၼႆႉ မီးသွင်မဵဝ်းပႅတ်ႈဢႃႈၼေႃႈ။ ပရၼမ်ႇ ႁွင်ႉတင်း ဢၼ်လၵ်းဢၼ်လႅမ်ႇမၼ်းၼႃႇၼေႃႈ။ ၵလျႃႇၼမိတ်ႉတ တႆးၵေႃႉလီ ဝႃႈၼၼ်ၼႃႇ၊ တႆးၵေႃႉလီ တႆးၵေႃႉဢမ်ႇလီ ဝႃႈၼၼ်ၼေႃႈ။ တႆးၵေႃႉၵူႈမိူၵ်ႈၵေႃႈ လႆႈပႃးဝူၼ်ႉဝႃႈ တႃႇၵိူတ်ႇၼၼ်ႉၼႃႇ။ ႁဝ်းၺႃးတႆးၵေႃႉလီ ႁဝ်းဢမ်ႇၵွႆႈႁၼ်သဵၼ်ႈတၢင်းဢွၵ်ႇ။ တႆးၵေႃႉလီ မီးၼႂ်းလႂ် မီးၼႂ်းသႃႇသၼႃႇ သဵတ်ႈၸႃႇ ၽြႃးပဵၼ်ၸဝ်ႈႁဝ်းလႃႇၼေႃႈ။ ႁဝ်းပဵၼ်ၸဝ်ႈၽူႈလူႇ ပေႃးႁဝ်းဢမ်ႇၶဝ်ႈၸႂ်သဵတ်ႈၸႃႇ သဵၼ်ႈတၢင်းမၵ်ႉၵၢင်ႇ ပေႃးၼႆ ၸွင်ႇႁဝ်းလႆႈၸၢင်ႈဢွၵ်ႇၼႃႇ။ မၼ်းၵေႃႈတိုၵ်ႉပဵၼ်ၵူႈမိူၵ်ႈမႂ်ႈ တိုၵ်ႉၵႃႈလႃႈ။ ၼၼ်ႉၼႃႇ ႁဝ်းမိူၵ်ႈမႂ်ႈမႃး မွၵ်ႈၵႃႈၼၼ်ႉၼေႃႈ။ ဢၼ်ဝႃႈ ၽြႃးပဵၼ်ၸဝ်ႈ ႁွင်ႉဝႃႈ ပႃႇရၼမ်ႇ ၵူႈမိူၵ်ႈၼႃႇ။ ယွၼ်ႉပိူဝ်ႈမိူၵ်ႈဢႃႈ လွၵ်းသွင်မၼ်းဢွၵ်ႇလႆႈ မၼ်းဢွၵ်ႇၼေႃႈ။ ၵွပ်ႈပိူဝ်ႈဢမ်ႇႁူႉ ပွင်ႇတႄႉၵေႃႈ ၽိတ်းလူင်းမႃးလႃႈၼေႃႈ။ ၵေႃႈ ပေႃးမႃးႁွတ်ႈ ၼႂ်းၶၼႃႇပႃႇတၼႃႇၵေႃႈ ၸိူဝ်း ပႃႇတၼႃႇ ၸိူဝ်းဢုပႃႇတၼႃႇ ၸပႅင်းၵၢမ်ႇႁဵတ်းၵၢၼ်ၵေႃႈ လႆႈၶိုၼ်းၸႃႇတိ ၸရႃႇမရၼတၢႆ ၼႂ်းလွၵ်းၼႆႉ ဢမ်ႇႁူႉသဵတ်ႈၸႃႇႁႂ်ႈတၢႆ ဢၼ်ၼႆႉၵေႃႈ ၼႆႉၵိူတ်ႇၶိုၼ်းလွၵ်းၼိုင်ႈ ပဵၼ်ဢၼိၸ်ႉၸႃႇထႅင်ႈၼေႃႈ။ ဢမ်ႇႁူႉသဵတ်ႈၸႃႇ ၸင်ႇၵွႆႈတၢႆ တီႈတၢင်းထႅင်ႈ ၼႂ်းလွၵ်းသွင်ထႅင်ႈ။ ႁဵတ်းၵၢၼ်ဢွၵ်ႇလွၵ်း လွၵ်းသွင်ၵေႃႈ တၼ်ႇႁႃႇမႃးလႆႈထႅင်ႈ လွၵ်းသၢမ်ၼႆႉၼေႃႈ။ တၼ်ႇႁႃႇ ဢုပႃႇတၼႃႇ ၸပႅင်းၵၢမ်ႇႁဵတ်းၵၢၼ် မႃးလႆႈလွၵ်းသီႇၼႆႉ ၸႃႇတိ ၸရႃႇမရၼၼႆႉ မႃးတၢႆၵႃႈၼႆႉ။ တၢႆၼႂ်းဢဝိၸ်ႉၸႃႇ ဢမ်ႇႁူႉသဵတ်ႈၸႃႇ သုပႃးထႅင်ႈ ပေႃးၼႆၵေႃႈ ၵိူတ်ႇၶိုၼ်းလွၵ်းၼိုင်ႈထႅင်ႈၼႆၼေႃႈ။ ပၼ်ႇႁႂ်ႈၼႆ။ ဢၼ်ၽူႈလၵ်းလႅမ် ပိၺ်ႇၺႃႇသီႇႁဝ်း ဢွၵ်ႇလွၵ်းလႂ်ၵေႃႈ လွၵ်းသွင်ၼၼ်ႉၼႃႇ။ ၽြႃးပဵၼ်ၸဝ်ႈဝႃႈ ၽူႈလၵ်းလႅမ် ဢွၵ်ႇလွၵ်းသွင်ၼႆၼေႃႈ။ ၵေႃႈႁဝ်းလၵ်းလႅမ်မူတ်းၼႆႉ ႁဝ်းလၵ်းလႅမ်မူတ်းလႃႈ။ ပေႃးႁဝ်းဢွၵ်ႇလွၵ်းသွင်ၵေႃႈ လွၵ်းသၢမ်မႃးႁဵတ်းၵၢၼ်။ ပေႃးဢွၵ်ႇလွၵ်းသွင် သွင်တေလႆႈႁဵတ်းဢၼ်ၼႆႉၵၢၼ် လႆႈႁဵတ်းဢႃႈ။ ဢၼ်ၼႆႉပဵၼ်မၵ်ႉၵၢင်ႇယဝ်ႉလႃႈၼေႃႈ။ ပေႃးမၵ်ႉၵၢင်ႇၶဝ်ႈၵေႃႈ တၼ်ႇႁႃႇပဵၼ်ဢရေႃးၵပႅတ်ႈလႄႈ ဢဝိၸ်ႉၸႃႇၼႆႉၵေႃႈ ပဵၼ်ဝိၸ်ႉၸႃႇတႄႉတႄႉလႃႈၼေႃႈ။ ပေႃးတၼ်ႇႁႃႇၶဝ်ႈၵႃႈၼႆႉၵေႃႈ တူဝ်ၼႆႉၵေႃႈတၢႆ တူဝ်ၼႆႉၵေႃႈတၢႆ ၸွမ်းၵၼ်တႄႉ။ ပေႃးဢမ်ႇႁဵတ်းဝိပသ်သၼႃႇ ယႅၵ်ႈၶၼ်ႇထႃႇပဵၼ်လုၵ်ႈၵူၼ်းၼႆႉ မၼ်းဢမ်ႇၸၢင်ႈတၢႆဢႃႈၼေႃႈ။ တႄႇဝႃႈ ဝိပသ်သၼႃႇ ယႅၵ်ႈၶၼ်ႇထႃႇပဵၼ်လုၵ်ႈၼႆႉ ပဵၼ်သဵၼ်ႈတၢင်းၺၢၼ်ႇမၵ်ႉၵၢင်ႇ။ ဢၼ်ႁဝ်းႁၼ် ၽိုၵ်းပဵၼ်လုၵ်ႈပဵၼ်လုၵ်ႈၼႆႉ မၼ်းလႆႈၸႃႉၵႂႃႇတီႈၼႆႈၼႃႇ။ ၵိလေႇသႃႇဢမ်ႇၶဝ်ႈမႃး ဢၼ်ပူၼ်ႉမႃးၵေႃႈ ဢမ်ႇဝူၼ်ႉတၢင်းၼႃႈ ဢမ်ႇဝူၼ်ႉတၢင်းလင် ဝူၼ်ႉၼႆႉ ယူႇၼႂ်းပိတ်ႉၸုပၢၼ်ႇၼႆႉ ႁၼ်ပဵၼ်လုၵ်ႈၸႃႉၵၼ် တီႈၵေႃႈၼႆႉ ၵိလေႇသႃႇဢမ်ႇၶဝ်ႈမႃးၵေႃႈၼႆႉ မၵ်ႉၵၢင်ႇၽၢႆ ပေႃးၽၢႆၶွင်ပႃႇတႅပ်ႈဢႃႈၼေႃႈ ပႃႇတႅပ်ႈ ၵိလေႇသႃႇၶၢတ်ႇၼၼ်ႉၼႃႇ ဢွၼ်တၢင်းပႃႇတႅပ်ႈယင်းၶႃႈ တိတ်ႉထိဝိၸိၵိတ်ႉသႃႇၶၢတ်ႇၼၼ်ႉၼႃႇ ၵႃႈတိတ်ႉထိဝိၸိၵိတ်ႉသႃႇၶၢတ်ႇၼႆႉၵေႃႈ ယူႇထႅင်ႈလၢႆၸၢတ်ႈ ၸဵတ်းၸၢတ်ႈ မၼ်းလႆႈၵႂႃႇပေႉလႄႈၼေႃႈ ၺႃးတူဝ်ၺႃးဝႃႈၼၼ်ႉ ပေႃးၶၢတ်ႇၸဵတ်းၸၢတ်ႈၼႆႉ ၶႅမ်ႉၶႅမ်ႉမႃးၼေႃႈ။ ပေႃးၶၢတ်ႇၸဵတ်းၼႆႉ ၶၢတ်ႇပွၵ်ႈၵေႃႈ တင်းၺႃးလူး ၼႆႉၼႃႇ ႁဝ်းတေဢဝ်ၶၢတ်ႇၼိုင်ႈပွၵ်ႈၼႆႉ ၶၢတ်ႇသီႇပွၵ်ႈ ၶၢတ်ႇသီႇပွၵ်ႈဝႃႈ ပေႃးဝႃႈပွၵ်ႈၼႆႉၼႆႉ ၸႂ်တေဢူၼ်ႈဢဵၼ်ၼႃႇၼေႃႈ။ ႁဝ်းတေၼိုင်ႈမႃးၼိုင်ႈၵူၺ်းၵေႃႈလႆႈ ၵႂႃႇၼႆႉၵေႃႈ ဢမ်ႇႁႃလၢႆယဝ်ႉၼႃႇ ပေႃးဢမ်ႇလႆႈမႃးပဵၼ်ၵူၼ်းၼႃႇ တေႃႇလူႉယူႇတီႈပိူၼ်ႈၼၼ်ႉၼေႃႈ။ ပေႃးဝႃႈႁဝ်းဢွင်ႇသဵင်ႈသဵင်ႈၵႂႃႇ ႁဝ်းၽိုၵ်းႁိုဝ်တီႈပိူၼ်ႈၼႆ တေတၢႆမႃး ဢမ်ႇၵႂႃႇမိူဝ်ႈလႂ်ၼေႃႈ။ ဢၼ်ၼၼ်ႉ ၶိုဝ်းႁဵတ်းၵၢၼ်ၼႆႉ ပဵၼ်ဢီႈသင် သိင်ႇၼႆႉၵႃႈ ႁဵတ်းၵၢၼ် တၢင်းဝၼ်းတၢင်းဝၼ်း တေတၢႆမႃး ၸွင်ႇတေလိုမ်း မၼ်းလိုမ်း မၼ်းၵဵပ်းမၼ်းၼႃႇမႃးၼေႃႈ။ ဢၼ်ဢႃးၵူဝ်းထိုင်ဢဝ်ႁႄႉၼႆႉၼေႃႈ သမႃႇထိၵေႃႈ မီးႁႅင်း မၼ်းတေၸၢင်ႈပုင်ႈၵႂႃႇၵႃႈလႂ် မၼ်းတေတၢႆ မၼ်းႁူႉလူးၼေႃႈ။ ၵေႃႈႁဵတ်းၵၢၼ်ဝႆႉၼေႃႈ သတိၶဝ်ၵေႃႈ တူဝ်းၶိုၼ်ႈ ဝီႇရိယၵေႃႈ တူဝ်းၶိုၼ်ႈ ၵမ်းလိုၼ်းသုတ်းဢဝ်ႁႄႉၼႆႉ ဝႆႉဝၢင်းၸႂ်လီလီ ယွမ်းတၢႆၼႂ်းတြႃး မၼ်းၵေႃႈ ၵႂႃႇမိူဝ်ႈလႂ်ၼေႃႈ။ ႁဝ်းပႆႇႁတ်းပဵၼ်လူႉသုတ်းႁႂ်ႈပွၵ်ႈ ပေႃးႁဝ်းဢမ်ႇလိုမ်းၵၢၼ်ၵေႃႈၼႆ သုတ်းလႆႈလၢႆပွၵ်ႈ သၢမ်ပွၵ်ႈ။ ပေႃးႁၼ်ပဵၼ်လူႉသုတ်းလႆႈပွၵ်ႈ ပဵၼ်တၢႆမႃးသုတ်းသၢမ်ပွၵ်ႈ ပဵၼ်သီႇပွၵ်ႈၵၼ်ၼေႃႈ။ ၽြႃးပဵၼ်ၸဝ်ႈႁေႃးဝႆႉ ၸွင်ႇမီးတီႈၽိတ်း မီးတီႈၽိတ်း ပေႃးမီးတီႈၽိတ်းၼႆၵေႃႈ မျၢတ်ႈယဝ်ႉ ၸွင်ႇမျၢတ်ႈယဝ်ႉၼႆ မျၢတ်ႈ ၸွင်ႇပႆႇယုၵ်ႉမိုဝ်းဝႆႉၼႃႇ။ ၸွင်ႇပႆႇယုၵ်ႉမိုဝ်းဝႆႉၼႃႇ။ ဝႆႉတႃႇသေႇ လၢႆမူင်းယဝ်ႉလႃႇ။ 2 မူင်းၶိုင်ႈႁႃႉ။ ၼႃႇ 1 မူင်းၶိုင်ႈႁႃႉ။ လႄႈ ၶိုင်ႈၸႃႉ တီႈ 1 မူင်းၶိုင်ႈၼႆႉ ၸၢင်ႈဢီႈၼေႃႈ။ ဢဝ်လိူတ်ႈမၼ်းတိုၵ်ႉဢွၵ်ႇမႃးၼေႃႈ။ မိူဝ်ႈၶႅင်ၶႂ်ႈတုင်ႇလူး ၼႆၼႃႇ။ ဢဝ်ႁဵတ်းၵၢၼ်လွၵ်းလႂ်။ ဢေႃႈ မိူၼ်ၵၼ် လွၵ်းသွင် ဢီႈသင်မႃး၊ လွၵ်းသၢမ် တၼ်ႇႁႃႇမႃးၼေႃႈ။ တၼ်ႇႁႃႇၼႆႉ ၵဵပ်းလၢႆမဵဝ်းဝႃႈ၊ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ။ ပေႃးတၼ်ႇႁႃႇၵေႃႈလႄႈ ပႆၸပ်းပႅၼ်း ဢုပႃႇတၢၼ်ႇ ၸပ်းပႅၼ်းလၢႆမဵဝ်း သီႇမဵဝ်း။ ၵႃႇမုပႃႇတၢၼ်ႇ တိတ်ႉထုပႃႇတၢၼ်ႇ သီႇလပႃႇတုပႃႇတၢၼ်ႇ ဢတ်ႉတပႃႇတုပႃႇတၢၼ်ႇၼႃႇၼေႃႈ။ တိတ်ႉထုပႃႇတၢၼ်ႇၼႃႇ ယူႇတီႈပိူၼ်ႈၵေႃႈမီးၼၼ်ႉလႄႈၼေႃႈ။ ဢၼ်ဝႃႈတူဝ်ၶိုၵ်ႉမၼ်းၼၼ်ႉၼႃႇ တိတ်ႉထိမႃးမီးၼႂ်းဢုပႃႇတၢၼ်ႇ။ ပေႃးဢုပႃႇတၢၼ်ႇၸပ်းပႅၼ်းၼႃႇ ၵၢမ်ႇမၼ်းလႄႈ ၵၢၼ်လၢႆမဵဝ်း သၢမ်မဵဝ်း ဝႆႉသူပ်းပႃႇၸႂ်ၵျၢမ်ႇၼေႃႈ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ ပေႃးႁဵတ်းယဝ်ႉ ပေႃးၼႆ ၸွင်ႇလႆႈၼိပ်ႉပၢၼ်ႇ ၵႂႃႇလႆႈႁၢင်ႈ ၵႂႃႇလႆႈၸႃႇတိ။ ပေႃးလႆႈၸႃႇတိၵေႃႈ မီးတၢင်းၵဝ်ႇတၢင်းတၢႆၶိုၼ်းၼႃႇၼေႃႈ။ သဵၼ်ႈတၢင်းၶၼ်ႇထႃႇလႄႈ ပေႃးမီးၸႃႇတိၵေႃႈ ၵႂႃႇတၢႆၼႆႉၼေႃႈ။ ၼႆႉၼႆႉ ပၼ်ဝႆႉ လႄႈဝႃႈ ပေႃးႁၼ်ပဵၼ်လုၵ်ႈပဵၼ်လုၵ်ႈ တၼ်ႇႁႃႇၵေႃႈ ဢမ်ႇၸၢင်ႈၵဵဝ်ႇၵပ်း ၸၢင်ႈၸပ်းပႅၼ်းၵၢမ်ႇလႄႈ ၵၢၼ်ႁဝ်းၵေႃႈ ဢမ်ႇလႆႈၸႃႇတိ ၸရႃႇမရၼၵေႃႈ ပဵၼ်ဢီႈသင်လႃႇ ၼိပ်ႉပၢၼ်ႇၶျၢမ်းသႃႇယဝ်ႉ။ ၼိပ်ႉပၢၼ်ႇၼၼ်ႉဝႃႈၵေႃႈ ၼိပ်ႉပၢၼ်ႇၼၼ်ႉဝႃႈၵေႃႈ ၸွင်ႇမီးၼႂ်းၶၼ်ႇထႃႇ။ ပေႃးမီးၶၼ်ႇထႃႇပဵၼ်သဵတ်ႈၸႃႇ တုၵ်ႉၶသဵတ်ႈၸႃႇ။ ပေႃးမီးၶၼ်ႇထႃႇပဵၼ်သဵတ်ႈၸႃႇ ၼိရေႃးထသဵတ်ႈၸႃႇ။ ၼိရေႃးထပဵၼ်ဢီႈသင် ၼိပ်ႉပၢၼ်ႇၼႆႉ။ ပေႃးဢမ်ႇႁူႉဝႃႈ ၼိပ်ႉပၢၼ်ႇၵေႃႈ ထၢင်ႇဝႃႈ မီးၼိူဝ်ၵၢင်ႁၢဝ် ၵူၼ်းႁေႃသႅင်ႁေႃၶမ်းလႆႈယဝ်ႉၼေႃႈ။ ၸွင်ႇၸႂ်ႈၼႄႇ။ ၸႂ်ႈဢေႃႈ။ ပေႃးမီးရုပ်ႈၼၢမ်ႇၶၼ်ႇထႃႇၵေႃႈ ပဵၼ်တုၵ်ႉၶသဵတ်ႈၸႃႇ၊ ပေႃးဢမ်ႇမီးရုပ်ႈၼၢမ်ႇၶၼ်ႇထႃႇၵေႃႈ ပဵၼ်ၼိရေႃးထလႄႈၼေႃႈ။ ၼိရေႃးထသဵတ်ႈၸႃႇၼႆႉ ဝႃႈၵေႃႈ ဢွၵ်ႇပူၼ်ႉလူတ်ႉၶၢၼ်ၸႂ် မီးၽယႃႉၵဝ်း လႆႈမဝ်းၶိုၼ်ႈသၢင်ႈ မီးၽႃႇဝၼ်ႇၵိူတ်ႇၵႄႇၸဵပ်းတၢႆ ၸွင်ႇဢွၵ်ႇပူၼ်ႉၼႂ်းၵိလေႇသဝူတ်ႈ ၵႃႇမဝူတ်ႈ ဝိပႃႇၵဝူတ်ႈၼေႃႈ။ ၵၢင်ႁၼ်ပဵၼ်လုၵ်ႈပဵၼ်လုၵ်ႈၵေႃႈ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇၼၼ်ႉ ဢမ်ႇလႆႈႁဵတ်းၵၢၼ်ၼၼ်ႉ။ ၵိလေႇသဝူတ်ႈ ၸွင်ႇလႆႈသင်ႇၵၢၼ်ၼၼ်ႉၼႃႇ လႆႈသင်ႇၵၢၼ်ၼၼ်ႉလႃႇ။ ပေႃးႁဵတ်းၵၢၼ် ယဝ်ႉ ၶၼ်ႇထႃႇပဵၼ်လုၵ်ႈပဵၼ်လုၵ်ႈ ဢဝိၸ်ႉၸႃႇၵေႃႈ ပဵၼ်ဢဝိၸ်ႉၸႃႇ ပဵၼ်တၼ်ႇႁႃႇၵေႃႈ ပဵၼ်ဢလေႃးၽ ဢုပႃႇတၢၼ်ႇ ဢမ်ႇလႆႈၸပ်းပႅၼ်းၼၼ်ႉၼေႃႈ။ ပေႃးဢဝိၸ်ႉၸႃႇ ဢမ်ႇလႆႈသင်ႇၵၢၼ် သင်ႇၶႃႇရ ၸွင်ႇတေလႆႈႁဵတ်း ဢမ်ႇလႆႈႁဵတ်းဢႃႈ။ ၵမ်ႇမၽဝၵေႃႈ ဢမ်ႇလႆႈႁဵတ်းၵၢၼ်ၼၼ်ႉၼေႃႈ။ တၼ်ႇႁႃႇၵေႃႈ ဢမ်ႇလႆႈၵဵဝ်ႇ ဢုပႃႇတၢၼ်ႇ ဢမ်ႇၸပ်းပႅၼ်း ၵမ်ႇမၽဝၵေႃႈ ဢမ်ႇလႆႈႁဵတ်းၵၢၼ်ၼၼ်ႉၼႆႉ သင်ႇၶႃႇရ ၵမ်ႇမၽဝ ဢမ်ႇလႆႈႁဵတ်းၵၢၼ်ၼၼ်ႉၼႆႉ ၸွင်ႇတေလႆႈၼႂ်းဝိပႃႇၵဝူတ်ႈ။ ဢမ်ႇလႆႈဝိပႃႇၵဝူတ်ႈ ပဵၼ်ဢီႈသင် ပဵၼ်ၼိပ်ႉပၢၼ်ႇၼႆလႄႈ။ တႃႇၵႂၢမ်းတႆးဝႃႈ မၼ်းပႃႇလိ ၼိရေႃးထ ၼိပ်ႉပၢၼ်ႇၼေႃႈ ဢၼ်လဵဝ်ၵၼ်တင်းၼိပ်ႉပၢၼ်ႇၼေႃႈ ပဵၼ်ဢွၵ်ႇပူၼ်ႉဝူတ်ႈၼၼ်ႉၼႃႇၼေႃႈ။ ၽဝဝူၼ်ႉဝၢႆးတၢႆၵိူတ်ႇၼႆႉ မီးၼၼ်ႉလႄႈ မီးၼႂ်းၵိလေႇသဝူတ်ႈ ၵႃႇမဝူတ်ႈ ဝိပႃႇၵဝူတ်ႈ ၼိပ်ႉပၢၼ်ႇ ၸွင်ႇမီးၼႂ်းဝူတ်ႈၼႆႉ ဢွၵ်ႇပူၼ်ႉဝူတ်ႈၶၢၼ်ၸႂ်ၼႆႉ။ ၵိလေႇသဝူတ်ႈ တူဝ်သင်ႇၵၢၼ်ၵေႃႈမီးဢႃႈ ၵႃႇမဝူတ်ႈ တူဝ်ႁဵတ်းၵၢၼ်ၵေႃႈမီးဢႃႈ တၢင်းတေလႆႈႁႃၽၢမ်ႇၶၼ်ႇထႃႇ ဝိပႃႇၵဝူတ်ႈ ၸွင်ႇတေလႆႈၼႆႉ လႆႈဢႃႈ။ ႁဝ်းမႃးၽိုၵ်းဢီႈသင် ႁိုဝ် ပေႃးဢမ်ႇလႆႈႁႃၽၢမ်ႇၶၼ်ႇထႃႇ ဝိပႃႇၵဝူတ်ႈၼႆႉ ႁဝ်းႁူႉပဵၼ်လုၵ်ႈပဵၼ်လုၵ်ႈၼႆႉ ၵိလေႇသဝူတ်ႈ ၸွင်ႇလႆႈသင်ႇၵၢၼ်။ ပေႃးၵိလေႇသဝူတ်ႈ သင်ႇၵၢၼ် ၵႃႇမဝူတ်ႈ ၸွင်ႇတေလႆႈၵၢၼ်။ ပေႃးၵႃႇမဝူတ်ႈ ဢမ်ႇလႆႈၵၢၼ် ၸွင်ႇတေလႆႈဝိပႃႇၵဝူတ်ႈ။ ပေႃးဢမ်ႇလႆႈဝိပႃႇၵဝူတ်ႈ ပဵၼ်ဢီႈသင် ဢွၵ်ႇပူၼ်ႉဝူတ်ႈၶၢၼ်ၸႂ် ဢမ်ႇမီးၽယႃႉၵဝ်း။ ပေႃးမီးရုပ်ႈၼၢမ်ႇၶၼ်ႇထႃႇ မီးတႄႇယၢၼ်ႇၵဝ်ႇ။ ပေႃးဢမ်ႇမီးရုပ်ႈၼၢမ်ႇ ၸွင်ႇတေမီးယၢၼ်ႇၵဝ်ႇၼႆႉ။ ပေႃးမီးရုပ်ႈၼၢမ်ႇ မီးတႄႇယၢၼ်ႇၵဝ်ႇၼေႃႈ ၵမ်း ယုင်းၵေႃႈၶူပ်း လႅတ်ႇၵေႃႈမႆႈ ၽုင်ၵေႃႈမႃး ၵတ်းၵေႃႈၵတ်း ႁဵတ်းၼႆ မၼ်းတုၵ်ႉၶတႃႇသေႇ ရုပ်ႈၼၢမ်ႇၶၼ်ႇထႃႇၼႆႉၼေႃႈ။ ၵမ်းသဵင်လူၵ်ႈၵူၼ်းဢႃႈ ၵမ်းဢၼ်ၼၼ်ႉဢၼ်ၼႆႉ ႁဵတ်းၼႆ မီးတႄႇယၢၼ်ႇၵဝ်ႇဢႃႈၼေႃႈ။ ပေႃးဢမ်ႇမီးရုပ်ႈၼၢမ်ႇၶၼ်ႇထႃႇ ၸွင်ႇမီးယၢၼ်ႇၵဝ်ႇၼႆႉ။ ပေႃးဢမ်ႇမီးဢၼ်ယၢၼ်ႇၵဝ်ႇ ပဵၼ်ဢီႈသင် ၼိရေႃးထၼိပ်ႉပၢၼ်ႇ ထႅင်ႈဢေႃႈၼေႃႈ။ ႁႂ်ႈဝႃႈ ဢွၵ်ႇၵူၼ်းမူတ်းၵၢၼ်ၸႂ် မီးပၺ်ႇၺႃႇၵဝ်ႇ ဢမ်ႇလႆႈမဝ်းၶိုင်ႈသၢင်ႈဢႃႈ။ ပေႃးမီးယူႇၼမ်ႉၶၼ်ႇထႃႇ ၸွင်ႇလႆႈၶိုင်ႈသၢင်ႈႁင်းၽွင်ပၼ်။ ယၢၼ်တႃႇၸဝ်ႈမျၢတ်ႈ ၵိလေႇသႃႇ မူၺ်ႉမူတ်း တင်းလႆႈ ဢွၵ်ႇသပိတ်ႉ လႆႈတုင်းသွမ်းၵိၼ်ယူႇၼေႃႈ။ ပေႃးမီးယုၵ်ႉၼၢမ်ႇၵေႃႈ လႆႈႁႃလဵင်ႉမၼ်းတိၵ်းတိၵ်းၵၼ်ၼႃႇ။ ပေႃးမီးယုၵ်ႉၼၢမ်ႇမႃး ၸွင်ႇတေလႆႈႁႃလဵင်ႉၵၼ်ၼႃႇ။ လႆႈၶိုင်ႈသၢင်ႈႁင်းၽွင်ပၼ်မၼ်းၼႃႇၼေႃႈ။ ၸွင်ႇမျၢတ်ႈ တီႈဢမ်ႇလႆႈၶိုင်ႈသၢင်ႈႁင်းၽွင် ပဵၼ်ဢီႈသင်။ ၼိရေႃးထၼိပ်ႉပၢၼ်ႇ ထႅင်ႈဢေႃႈၼေႃႈ။ ႁႂ်ႈဝႃႈ ဢွၵ်ႇၵူၼ်းမူတ်းၵၢၼ်ၸႂ် မီးပၺ်ႇၺႃႇၵဝ်ႇ ဢမ်ႇလႆႈမဝ်းၶိုင်ႈသၢင်ႈ တီႈၽၢတ်ႇဝၢၼ်ႈ ၵိူတ်ႇၵႄႇၸဵပ်းတၢႆ။ ပေႃးမီးလွင်ႈၵိူတ်ႇယူႇၵေႃႈ ၸႃႇတိပိတုၵ်ႉၶ ၵိူတ်ႇတုၵ်ႉၶၼေႃႈ။ တေပိသၼ်ႇ ၵိူတ်ႇတုၵ်ႉၶ ၵိူတ်ႇတုၵ်ႉၶ ထဝ်ႈတုၵ်ႉၶ ပဵၼ်တုၵ်ႉၶ တၢႆတုၵ်ႉၶ တုၵ်ႉၶသဵတ်ႈၸႃႇလၢႆလၢႆၼေႃႈ။ ပေႃးဢမ်ႇမီး ၸႃႇတိ ၸရႃႇ ပျႃႇထိ မရၼ ၸိူဝ်းၼႆႉ ၸွင်ႇတုၵ်ႉၶၼႃႇ။ တုၵ်ႉၶလႃႇ တုၵ်ႉၶ ပိူၼ်ႈႁွင်ႉဢႃႈ ၼိရေႃးထ တႄႉလႄႈၼေႃႈ။ မၢႆဝႃႈ ၸွင်ႇဢွၵ်ႇပူၼ်ႉ ဢၼ်ၼႆႉ ဢွၵ်ႇပူၼ်ႉႁင် ဢွၵ်ႇပူၼ်ႉၵိူတ်ႇထဝ်ႈပဵၼ်တၢႆ ၸွင်ႇၸႂ်ႈၼိပ်ႉပၢၼ်ႇၼၼ်ႉၼႃႇ။ ဢွၵ်ႇပူၼ်ႉမူတ်းၶၢၼ်ၸႂ် မီးၽယႃႉၵဝ်ႇ ဢမ်ႇလႆႈမဝ်းၶိုင်ႈသၢင်ႈ တီႈၽၢတ်ႇဝၢၼ်ႈ ၵိူတ်ႇၵႄႇၸဵပ်းတၢႆၼႆႉ ၼိပ်ႉပၢၼ်ႇမီးလၢႆဢၼ် မီးသီႇဢၼ် ၼိတရၼထေႃး ဝိဝေႇၵထေႃး ဢသင်ႇၵတထေႃး ဢမတထေႃးၼႆႉ ၼိတရၼထေႃးၵေႃႈ ဢွၵ်ႇပူၼ်ႉမူတ်းၶၢၼ်ၸႂ်ၼၼ်ႉၼႃႇ။ ဝိဝေႇၵထေႃးၵေႃႈ မီးၽယႃႉၵဝ်ႇဢႃႈ ၼေႃႈ။ ဢသင်ႇၵတထေႃးၵေႃႈ ဢမ်ႇလႆႈၶိုင်ႈသၢင်ႈႁင်းၽွင်ပၼ်သင်ၼႆႉ ဢမတထေႃးၼႆႉၵေႃႈ မီးလွင်ႈၵိူတ်ႇၵႄႇၸဵပ်းတၢႆၼၼ်ႉၼႃႇ။ ၸွင်ႇဝႃႈၼၼ်ၼႆႉ ဝႃႈမႃး ၵိလေႇသႃႇမီးလၢႆပႃး သၢမ်ပႃး ဢီႈသင်လၢတ်ႈမႃး လူဝ်ႇလႆႈလၢတ်ႈၼႄႇ လေႃးၽ တေႃးသ မေႃးႁ မႃႇၼ မႃႇၼၵေႃႈ တိတ်ႉထိၼေႃႈ ဝိသိၵိတ်ႉသႃႇၼေႃႈ ဢမယင်ႇလႄႈ ထိၼ ဢုတိၸ ဢႁိရိၵ ဢၼေႃးတပၼေႃႈ။ ၵိလေႇသႃႇမီးလၢႆပႃး 10 ပႃး တင်းလုၵ်ႈၼွင်ႉတပႄးမီးၵႃႈ တင်းလုၵ်ႈၼွင်ႉတပႄးမီးၵႃႈ 1500 ၸွင်ႇၼမ် ၵိလေႇသႃႇၼမ်တႄႉၼမ်ဝႃႈ 1500 ပေႃးဢမ်ႇသဵင်ႈ 1500 ၸွင်ႇတေပဵၼ်ရႁၼ်းတႃႇ ပဵၼ်လႆႈယူႇ ၼမ်တႄႉၼမ်ဝႃႈ 1500 ဢၼ်တီႈဢဝ်ပႅတ်ႈၼႆႉ ၼႂ်း 1500 ၼၼ်ႉ မႄႈလႃႈဢဝ်ပႅတ်ႈလၢႆဢၼ်ၼေႃႈ။ ပႅတ်ႇ ယၢင်ႇၼႆႉ ဢဝ်ပႅတ်ႈပႅတ်ႇဢၼ်ၼႆႉ ဢဝ်ပႅတ်ႈပႅတ်ႇဢၼ်တၢင်းၶၢင်ႈၼႆႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိသိၵိတ်ႉသႃႇ ထိၼ ဢုတိၸ ဢႁိရိၵ ဢၼေႃးတပၼႆႉၼေႃႈ။ ၵိလေႇသႃႇ 10 ပႃး ပေႃးပႃးလုၵ်ႈၼွင်ႉတပႄး မီး 1500 ၼမ်တႄႉၼမ်ဝႃႈ မီးႁဵတ်းလႆႈႁဝ်းၼႆႉ တေႃႇၵူၼ်းၵူတ်ႉမႃးႁူႉၸွမ်း ၵေႃႈၼမ်ႁဵတ်း ပွႆႇလႃႈ တီႈၶႂ်ႈႁဵတ်းဢႃႈၼေႃႈ ၵႂႃႇယုမ်ႇပႅတ်ႈလႄႈ ႁဵတ်းလႆႈဝႃႈႁဝ်းၼႆႉ ၸမ်ပႆႇၵႂႃႇၸၢမ်းတူၺ်းဝႃႈၼၼ်ၼႃႇၼေႃႈ။ ပေႃးၵႂႃႇထွမ်ႇလီလီ မၼ်းယၢပ်ႇ ဢူဝ်ႈ ပိူၼ်ႈၼၼ်ႉ ပွင်ၵၼ်ႁဵတ်းယူႇၼေႃႈ။ ဢူဝ်ႈ ၵူၼ်းၵေႃႉၵူၼ်းယွၼ်း ၵူၼ်းတူႈလူင် ပိူၼ်ႈၼၼ်ႉ ပဵၼ်သရၵၢၼ်ႇလႆႈၼႆႉ ပေႃးဢဝ်ၼၼ်ႉမႃးသႂ်ႇၸွမ်းၸႂ်ႁဝ်း ၵေႃႈၼႆ ဢူဝ်ႈ မၼ်းလႆႈလူင်ၼေႃႈ။ ဢူဝ်ႈ မႄႈထဝ်ႈ ဢသၢၵ်ႈ 80 ၵေႃႈ ပိူၼ်ႈၼၼ်ႉ ပဵၼ်ရႁၼ်းတႃႇလႆႈ ႁဵတ်းၼႆၼေႃႈ။ ဢူဝ်ႈ သွင်ၵေႃႉၽူဝ်မေး ဢသၢၵ်ႈ 70 ၵေႃႈ ပိူၼ်ႈၼၼ်ႉ ပဵၼ်ရႁၼ်းတႃႇလႆႈၼႆ ပေႃးဝႃႈ ဢၵုင်ႇမၼ်း လုၵ်ႉၵႂႃႇၸိူဝ်းၼေႃႈ။ ၼၼ်ႉၼႃႇ ၸဝ်ႈသုၽပုတ်ႉထု ၸဝ်ႈသုၽပုတ်ႉထ ၸဝ်ႈပုတ်ႉၼႆႉၵေႃႈ ၵူၼ်းၵေႃႉၵူၼ်းယွၼ်း မီးပေႃႈမီးမႄႈ တီႈမၼ်းၵေႃႈလဵၵ်ႉလဵၵ်ႉၼၼ်ႉ မႃးထွမ်ႇတြႃးႁႂ်ႈၵေႃႈ မၼ်းလႆႈပဵၼ်သေႃးတႃႇပၼ်ႇလႆႈဢႃႈၼေႃႈ။ တႄႇဝႃႈ မၼ်းယၢပ်ႇၶႃႈၼႆႉ ဢမ်ႇထွမ်ႇၶဝ်ႈၸႂ်လႄႈ ဝႃႈယၢပ်ႇ ထုၵ်ႇၸၢင်ႇႁဝ်းၼႆႉ ပူႇႁႂ်ႈယၢပ်ႇဢႃႈ ၵေႃႈသၢင်ႈၼေႃႈ ၵၢမ်ႇၼႆႉ တီႈၵေႃႈလႆႈၼေႃႈ။ ဢၼ်ၼႆႉ ပေႃးယူႇၼႂ်းၵၢမ်ႇၼႆႉ ပေႃႈမီးမႄႈမီး ၽူဝ်မီးမေးမီး လုၵ်ႈမီးလၢၼ်မီး ဢုၸ်ႉၸႃႇပိတ်ႉၸေး ၶူဝ်းၶွင်မီး ထုၵ်ႇၸၢင်ႇၵေႃႈပဵၼ်မီး ၵိလေႇသႃႇၵေႃႈမီးၼႂ်းၼႆႉမူတ်းယဝ်ႉၼေႃႈ။ ပေႃးၼႂ်းၺၢၼ်ႇၸွင်ႇမီးဢႃႈၼႃႇ၊ ၼႂ်းၺၢၼ်ႇၼၼ်ႉမီးသင်၊ မီးၶၼ်ႇထႃႇႁႃႈပႃးၼေႃႈ။ ႁဝ်းဝူၼ်ႉဝႃႈ တႃႇၵိူတ်ႇမီးတႄႉၵိလေႇသႃႇၼႃႇ၊ မီးၼႂ်းၼႆႉမူတ်းယဝ်ႉၼႃႇ။ ပိူၼ်ႈႁွင်ႉဝႃႈ သမုတိပိၺ်ႇၺႃႇပၼ်ႇၼေႃႈ။ တႃႇဢွၵ်ႇလွတ်ႈၼႆႉ ပရမတ်ႉထသဵၼ်ႈတၢင်းၺၢၼ်ႇၼႃႇၼေႃႈ။ ပေႃးႁဝ်းယူႇၼႂ်းသမုတိပိၺ်ႇၺႃႇ မၼ်းၸင်ႇႁဝ်းတေဢွၵ်ႇလွတ်ႈလႆႈ။ ဢူဝ်ႈ ႁဝ်းယူႇၼႂ်းၼႆႉ ႁဝ်းၵေႃႈႁဵတ်းၵၢၼ်ယူႇၼႂ်းၼႆႉ ပိူၼ်ႈၼႃႇ တၢင်းၼႃႈၶဝ်လႆႈမႃးၶဝ်ႈၼႂ်းၺၢၼ်ႇ ပိူၼ်ႈၵေႃႈဝူၼ်ႉၼၼ်ၼႆလႄႈၼေႃႈ။ ပိူၼ်ႈၵေႃႈၽိုၵ်းၵႂႃႇၼႆႉ ၵေႃႈလွၵ်ႇ ပိူၼ်ႈၵေႃႈၶၼ်ႇထႃႇပႃးပိူၼ်ႈႁဝ်း ၶဝ်ၵိၼ်ၽၵ်းပိူၼ်ႈႁဝ်းဝႆႉၼေႃႈ။ ပိူၼ်ႈၵေႃႈယူႇၼႂ်းသမုတိ မႃးၽိုၵ်းၶဝ်ႈၼႂ်းၺၢၼ်ႇ ပရမတ်ႉထၼႃႇ။ ၸွင်ႇႁဝ်းလႆႈၽိုၵ်းၵၼ်ၼႃႇ ႁဝ်းလႆႈၽိုၵ်းၶဝ်ႈမႃးၼႂ်းၺၢၼ်ႇ။ ပေႃးၶဝ်ႈမႃးၼႂ်းၺၢၼ်ႇၼႃႇ ၶၼ်ႇထႃႇႁႃႈပႃးယဝ်ႉၼေႃႈ ၸွင်ႇမီး ၽူဝ်မီးမေးၼႃႇ၊ ၸွင်ႇမီးၽူဝ်မီးမေးၼႃႇ၊ ၸွင်ႇမီးလုၵ်ႈလၢင်းလၢၼ်လိၼ်၊ ၸွင်ႇမီးထုၼ်းၸၢမ်ႇပရၽေးၼီႇ၊ ၸွင်ႇမီးၵိလေႇသႃႇ၊ မၼ်းမီးယဝ်ႉလႃႇၼေႃႈ။ မၼ်းမီးၵိလေႇသႃႇလူး။ မီးၶၼ်ႇထႃႇႁႃႈပႃး မီးပႃးၵေႃႈ ၵေႃႈတိတ်းတိတ်းၼႆႉ ၸွင်ႇမီးယဝ်ႉၼႃႇ၊ မၼ်းမီးယဝ်ႉလႃႇၼေႃႈ။ ၸႂ်ႈႁိုဝ်ၼေႃႈ ၸႂ်ႈႁိုဝ်ၼေႃႈ။ သွင်ၸႂ်သွင်ၶေႃးၼႆႉ ၸွင်ႇမီးယဝ်ႉၼႃႇ။ တိတ်ႉထိ ဝိၵိတ်ႉသႃႇ သင်ႇၶႃႇရၵေႃႈ ၵၼ်ငၢၼ်းငၢၼ်းၵၼ်ၼႆႉ မီးၸိူင်ႉၼႆၵေႃႈ ၸၢင်ႈပဵၼ်ၼႃႇ။ ထႅင်ႈၸဵတ်းၸၢတ်ႈၵေႃႈ ပဵၼ်ၼိပ်ႉပၢၼ်ႇၵူၺ်းၵၼ်ၼေႃႈ။ မၼ်းလူင်ၼိုင်ႈၵေႃႈလႃႈ။ ၼႆႉၼႃႇ တူဝ်လမ်လွင်ႈၶိုၼ်းၵေႃႈ မီးသွင်တူဝ်ၼႆႉ။ ၵိလေႇသႃႇတႄႉ မီး 10 ဢၼ်ၼႃႇၼေႃႈ။ ပေႃးပႃးလုၵ်ႈၼွင်ႉတပႄးတႄႉ မီး 1500 မၼ်းပဵၼ်ၼမ်ဝႃႈလႃႈ။ ပေႃးၼႃႇ ပေႃးမႃးၸႂ်ႉတႄႉတႄႉၵေႃႈ လူဝ်ႇသွင်တူဝ်ၼႆႉ ၶၢတ်ႇဢမ်ႇလႆႈ။ သွင်တူဝ်ၼႆႉ ပဵၼ်ၽြႃး တီႈ ဝိသိၵိတ်ႉသႃႇၼေႃႈ၊ သွင်တူဝ်ၼႆႉ ၶၢတ်ႇဢမ်ႇလႆႈ။ ၵရုပႅတ်ႇဢၼ်ၼႆႉ ၸွင်ႇၵူဝ်၊ မီးလေႃးၽၵေႃႈ မၼ်းၵေႃႈပဵၼ်ပိတႃႇၼေႃႈ၊ ၵွပ်ႈပိူဝ်ႈၸိူဝ်းငရၢႆး လေႃးၽ ပိတႃႇ ၶၢတ်ႇၵၼ်ၼႆၼႃႇ။ တိတ်ႉထိ ဝိသိၵိတ်ႉသႃႇ ဝႃႈၼႆႉပဵၼ် ၸိူဝ်းငရၢႆး ပဵၼ်သတိၼၼ်ႉၼႃႇ။ ပေႃးဝႃႈၶၢတ်ႇၵေႃႈၼႆ မီးလေႃးၽၵေႃႈ ၸွင်ႇတေပဵၼ်ပိတႃႇ၊ မီးတေႃးသၵေႃႈ ၸွင်ႇတေၵႂႃႇငရၢႆး၊ မီးမေႃးႁၵေႃႈ ၸွင်ႇတေၵႂႃႇပဵၼ်တိရိတ်ႉသၢၼ်ႇ၊ မီးမႃႇၼၵေႃႈ ၸွင်ႇတေပဵၼ်ဢသုရၵၢႆႇ။ မၼ်းပဵၼ်ယဝ်ႉလႃႈ၊ ႁဵတ်းသင်လႄႈမၼ်းပဵၼ် ၵွပ်ႈပိူဝ်ႈၸိူဝ်းၶၢတ်ႇယဝ်ႉၼေႃႈ။ ၼႆႉ ၸွင်ႇလမ်ႇလွင်ႈၶိုၵ်ႉ ၸိူဝ်းသွင်တူဝ်ၼႆႉၼႃႇ။ ၸိူဝ်းၼႆႉတႄႉ မီးယူႇၼႆႉ၊ လေႃးၽ မီး တေႃးသ မီး မေႃးႁ မီး မႃႇၼ မီး ထိၼမိတ်ႉထ ၶလပ်ႉၽၢႆႇၼွၵ်ႈမၼ်းၵေႃႈမီးၼေႃႈ၊ ဢုတိတ်ႉၸ ၸၵ်ႉၶု ၸၵ်ႉၶုမၼ်းၵေႃႈမီးယူႇ၊ မေႃႁ မေႃၵူဝ်မၼ်းၵေႃႈမီးယူႇၼေႃႈ။ မၼ်းမီးတင်းပႅတ်ႇဢၼ်ၼႃႇ၊ ၵူၺ်းၼႃႇ သွင်ဢၼ်ၼႆႉၶၢတ်ႇ၊ ပေႃးသွင်ဢၼ်ၼႆႉၶၢတ်ႇယဝ်ႉၵေႃႈ ဢေႃႈ ႁူဝ်ႁူဝ်မႃး တေႁိုင်ယူႇထႅင်ႈၸဵတ်းၸၢတ်ႈ ၸွင်ႇတေလႆႈၵႂႃႇၼႆႉ ဢပႄႇ။ ႁဝ်းလူဝ်ႇႁူႉဢၼ်ၼႆႉ တၢင်းၼၼ်ႉလႄႈ။ ဢၼ်ၼႆႉ ၶႂ်ႈမီးၵေႃႈမီးလႆႈ ၸဝ်ႈၶွင်မၼ်း ၶႂ်ႈၶၢတ်ႇမၼ်းၵေႃႈၶၢတ်ႇလႆႈ၊ ၶဝ်ၵေႃႈၶတ်းၸႂ်သွင်ဢၼ်ၼႆႉ။ မိူဝ်ႈလဵဝ်ၼႆႉ ဢဝ်ၼႆႉပဵၼ် တင်ႈႁႂ်ႈထေႃးၵၼ်ၼႃႇ ၼႆႉ။ ဢၼ်ၼႆႉ ႁွင်ႉဝႃႈသင်ၵေႃႈ တိတ်ႉထိ၊ ႁဵတ်းသင်လႄႈ ႁွင်ႉဝႃႈတိတ်ႉထိ။ ဢႃႇယုၽိတ်းပိူင်ႈ ၵႂၢမ်းတႆးႁဝ်းၼေႃႈ၊ ဢႃႇယုၽိတ်းပိူင်ႈၼႆႉၵေႃႈ 62 ဝႃႈၼႃႇ။ ၼႃႇ ၸွင်ႇၼမ်။ ၵမ်းၼႆႉ ပေႃး 62 တႄႉ ၼမ်ၼမ် ဢဝ်ပႅတ်ႈလႆႈယူႇ။ ဢႃႇယုၽိတ်းပိူင်ႈႁဝ်းၼႆႉ ပေႃးမႃးၸႂ်ႉတႄႉတႄႉ မီးလၢႆဢၼ်ၼႆႉ သၢမ်ဢၼ်ၼႆႉ ဢၼ်ၼၼ်ႉ လွင်ႈၶိုၵ်ႉၼေႃႈ။ ပေႃးသၢမ်ဢၼ်ၼႆႉ ပွင်ႇၸႂ်ၵေႃႈ 59 ၵႂႃႇၸွမ်းၵၼ်မူတ်းယဝ်ႉ။ ၸွင်ႇငၢႆႈ။ ပေႃးတိတ်ႉထိၶၢတ်ႇယဝ်ႉ ဝိသိၵိတ်ႉသႃႇ ယုၵ်ႉၶၢတ်ႇၸွမ်းၵၼ်ယဝ်ႉၼေႃႈ။ မၼ်းတႃႇၵူႈမႆႈၸႂ်ႁၢင်ႈၼႆလႄႈ ႁဝ်းလူဝ်ႇႁူႉဢၼ်ၼႆႉ လွၼ်ႉၵႅၼ်ႇလႆႈၼႃႇ။ ၵေႃႈဢဝ်ၶိုၼ်းၵွၼ်ႇၼေႃႈ။ ဢႃႇယုၽိတ်းပိူင်ႈလႄႈ မိတ်ႉသႃႇတိတ်ႉထိၵေႃႈ မႃးသၢၼ်ၶတ်းတူဝ်ၼႆႉ။ ပေႃးႁဝ်းဢဝ်ပႅတ်ႈဢၼ်တူဝ် မိတ်ႉသႃႇတိတ်ႉထိ တိတ်ႉထိယူႇၼႂ်းပႅတ်ႈ ၵေႃႈယဝ်ႉလႄႈ ပဵၼ်သမ်ႇမႃႇတိတ်ႉထိလႄႈၼေႃႈ။ ပေႃးၶဝ်ႈမႃးၼႂ်းမၵ်ႉၵၢင်ႇ ဝႃႈၼႆ ၸွင်ႇၵႂႃႇၼႆႉ ၼႂ်းမၵ်ႉၵၢင်ႇ ၼႂ်းသဵၼ်ႈတၢင်းပရမတ်ႉထ သဵၼ်ႈတၢင်းၺၢၼ်ႇၼႆႉ မီးသင်ယဝ်ႉလႄႈ မီးၶၼ်ႇထႃႇႁႃႈပႃးလႄႈၼေႃႈ။ ၶၼ်ႇထႃႇႁႃႈပႃး ပဵၼ်ယၢင်ႇႁိုဝ်လႃႇ။ ၼႆႉၼေႃႈ ၼႆႉၼေႃႈ ဝူင်းမၢၼ်းၶၼ်ႇထႃႇႁႃႈပႃးၼႆႉၵေႃႈ ၸွင်ႇမီးဢၼ်ၼႆႉ တိတ်ႉထိ တိတ်ႉထိယူႇၼၼ်ႉၵူၺ်းၼေႃႈ။ ဝူင်းမၢၼ်းၵေႃႈ ၼႂ်းၺၢၼ်ႇမၼ်းမီးဢႃႈၼေႃႈ။ ၼႆႉ ၽြႃးပဵၼ်ၸဝ်ႈဝႃႈ ပႃႈၼႃႈပရၺ်ႇၺႃႇ ဝူၼ်ႉသင် ၶိုၼ်ႈမႃးယူႇၼႂ်းပတ်ႉၸုပၢၼ်ႇၼႆႉဝႃႈ ပေႃးယူႇဢၼ်ပူၼ်ႉမႃး ဢတိတ်ႉပေႃးၼႆ ၵႂႃႇၶိုၼ်းငရၢႆးဢႃႈ။ ႁဵတ်းၽိတ်းႁဵတ်းၽုၺ်ႇလူင်းမႃး ၽိတ်းသိၼ်ၽိတ်းထမ်းလူင်းမႃးၼေႃႈ။ ၸႂ်ႁဝ်းၸွင်ႇလႆႈလီ လီ လီႁဵတ်းပွၵ်ႈၵၼ်ၼေႃႈ။ ၵူႈၵူႈႁႄႉႁႄႉ တၢႆၵႂႃႇၼၼ်ႉၼၼ်ႉၵေႃႈ ၵႂႃႇငရၢႆးၶိုၼ်းၼႆၼႆႉ။ ပေႃးၵႂႃႇဝူၼ်ႉၶိုၼ်းၼႃႇ ပူၼ်ႉမႃးသိၼ်ႁဝ်းၵေႃႈ ဢမ်ႇမၼ်ႈၼၼ်ႉၼေႃႈ။ ၵွပ်ႈပိူဝ်ႈၵဝ်ယိုတ်းဝႆႉ ပေႃးဢမ်ႇဝူၼ်ႉ ပေႃးၼႆ ဝူၼ်ႉၽြႃး ဢိင်ပုရိမႃႇရ တႅပ်းၼိုင်ႈ ပိူၼ်ႈႁဵင်ႁဵင်ပၢႆၼေႃႈ။ ပိူၼ်ႈဝူၼ်ႉၶိုၼ်းၼေႃႈ ပိူၼ်ႈၼုင်ႈၽႃႈသၢင်ႇၵၢၼ်းၼေႃႈ ပိူၼ်ႈႁဵတ်းၵၢၼ်ၼႂ်းပိတ်ႉၸုပၢၼ်ႇ ပဵၼ်ယၢၼ်တႃႇဢဝ်ၼိပ်ႉပၢၼ်ႇ ၼၼ်ႉၼႃႇၼေႃႈ။ ဢူႈမူႇသိူဝ်း ပဵၼ်ပိတႃႇတိၵူဝ် ပိူၼ်ႈဝူၼ်ႉၶိုၼ်းၼႃႇ ပူၼ်ႉမႃး ပိူၼ်ႈယူႇၼႂ်းပိတ်ႉၸုပၢၼ်ႇ ႁဵတ်းၵၢၼ်ၼႃႈမိူင်း ပီလႅင်းမႃး သုတ်းသၢမ်ပွၵ်ႈပႅတ်ႈမႃးၼေႃႈ။ ပေႃးၵႂႃႇဝူၼ်ႉၶိုၼ်းၼႃႇ ပူၼ်ႉမႃး တီႈပဵၼ်ၼႆႉ ၵဝ်ၵေႃႈမီး တီႈသိၼ်ၵေႃႈမၼ်း ၵူႈၵူႈႁႄႉႁႄႉ တၢႆၼႂ်းတေႃးသ ၵႂႃႇၵႃႈလႂ် ၵႃႈလႂ်။ ပေႃးဝူၼ်ႉၵႂႃႇတၢင်းၼႃႈ ပဵၼ်ၼႆႉ မၼ်းဢိမ်ႇတူဝ် ပဵၼ်ပေႃးၶႂ်ႈၶိုတ်းၶႂ်ႈသၢင်ႈ တီႈပဵၼ်လေႃးၽလႃႇ ၵႂႃႇပဵၼ်ၼႆႉ ၵႂႃႇပဵၼ်ပိတႃႇပႅတ်ႈလႄႈၼေႃႈ။ လႄႈၵေႃႈ ပေႃးၶႂ်ႈၵႂႃႇငရၢႆး ၶႂ်ႈၵႂႃႇပဵၼ်ပိတႃႇၵေႃႈ ယူႇၼၼ်ႉလႄႈ ယူႇၼႂ်းပိတ်ႉၸုပၢၼ်ႇၼၼ်ႉၼႄႇၼေႃႈ။ ပႃႈၼႃႈပႃႈလင် လူဝ်ႇဝူၼ်ႉၼႃႇ။ ပေႃးယူႇၼႂ်းပိတ်ႉၸုပၢၼ်ႇ ပေႃးႁဝ်းဢမ်ႇပဵၼ် ပေႃးပဵၼ်ၼႆႉ မေႃးႁ ဢဝိၸ်ႉၸႃႇ ပဵၼ်တိရိတ်ႉသၢၼ်ႇပႅတ်ႈၼၼ်ႉၼႃႇ။ ၼႆႉ ပေႃးဢမ်ႇၶႂ်ႈၵႂႃႇငရၢႆး ဢမ်ႇၶႂ်ႈၵႂႃႇပဵၼ်ပိတႃႇ ဢမ်ႇၶႂ်ႈပဵၼ်တိရိတ်ႉသၢၼ်ႇၵေႃႈ လူဝ်ႇယူႇၸွမ်းမၼ်း လူဝ်ႇယူႇၸွမ်းပဵၼ်လူႉဢၼ် ယၵ်ႉရုပ်ႈၵေႃႈလူဝ်ႇႁၼ်ၼင်ႇ ယၵ်ႉဝေႇတၼႃႇလူဝ်ႇႁၼ်ၼင်ႇ ယၵ်ႉၸႂ်လူဝ်ႇႁၼ်ၼင်ႇ ပဵၼ်လူႉတီႈၼႆႈ သွင်ဢၼ်ၼႆႉၵေႃႈ ပဵၼ်လူႉၼေႃႈ။ ဢၼ်ၼႆႉၼႃႇ ပေႃးႁၼ်ပဵၼ်လူႉ ပဵၼ်လူႉ ဢႃႇယုၽိတ်းပိူင်ႈ ဢၼ်ဝႃႈၵဝ်ၵေႃႈ ၸွင်ႇမီးဢၼ်ၼႃႇ ၶႂ်ႈတူၺ်းၵေႃႈတူၺ်း မၼ်းပဵၼ်ၶၼ်ႇထႃႇႁႃႈပႃးတီႈၼႆႈၼေႃႈ။ ၶၼ်ႇထႃႇႁႃႈပႃးၵွင်ၼႆႉ မၼ်းပဵၼ်ဢီႈသင် လိၼ်ၼမ်ႉလူမ်းၾႆး ပဵၼ်တုၵ်ႉ ဢၼိၸ်ႉၸ တုၵ်ႉၶ ဢၼတ်ႉတ ၵၢႆပႃး ဢသုၽ တူဝ်ၵူႈတူဝ်ၼဝ်ႈၼေႃႈ။ သဵတ်ႈၸႃႇ တုၵ်ႉၶသဵတ်ႈၸႃႇ။ မႃးယၵ်ႉဝေႇတၼႃႇၼႆႉ ပဵၼ်ဢီႈသင် ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႆႉ တေဢမ်ႇပႃး ပုၼ်ႈဢဝ်ၼႃႇ။ တုၵ်ႉၶသဵတ်ႈၸႃႇ ႁဵတ်းပဵၼ်ဢူၺ်းၵေႃႈၼေႃႈ ယၵ်ႉၸႂ်ၵေႃႈယႃႉ ၸႂ်ယဵၼ်ၵေႃႈယႃႉ ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶသဵတ်ႈၸႃႇၼေႃႈ။ တြႃးတၢင်းလူႇၵေႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶသဵတ်ႈၸႃႇ ၵူႈၵူၺ်း။ မိူဝ်ႈႁဝ်းၶဝ်ႈၼႂ်းၺၢၼ်ႇၼႆႉ ပေႃးလႆႈၸွင်ႇတေမီးၵဝ်ၼႆႉ ၵႃႈတၵႃႇႁဝ်းထွမ်ႇမၼ်းၵေႃႈ ပေႃးမီးၵဝ်ၼေႃႈ ပေႃးၶၢတ်ႇယဝ်ႉ။ ဢၼ်ထွမ်ႇႁႂ်ႈၶၢတ်ႇၼႆႉ ပိူၼ်ႈႁွင်ႉၼႆႉ သဵတ်ႈၸႃႇၺၢၼ်ႇ။ ၵမ်းၼႆႉ ၸွင်ႇယဝ်ႉၼႆ သဵတ်ႈၸႃႇၺၢၼ်ႇ လႆႈယဝ်ႉ ဢူဝ်ႇၶေႇ ၸႃႇၺၢၼ်ႇၼႃႇၼေႃႈ။ တေလႆႈႁဵတ်းၵၢၼ်ၵူႈထူပ်းဢၼ်ၼၼ်ႉ ပဵၼ်ၼႆ။ ပေႃးႁဵတ်းၵၢၼ်ၵူႈထူပ်း ပေႃးပဵၼ် ၸိၸ်ႉၸႃႇၺၢၼ်ႇ ၵၢၼ်သုၼ်ႇတူဝ်ၸဝ်ႈၵဝ်ႇၼေႃႈ။ ဝိပသ်သၼႃႇ ယၵ်ႉၶၼ်ႇထႃႇ ပဵၼ်ႁူႉဝႃႈၼႆ သြႃႇၵေႃႈ ဢမ်ႇသွၼ်တပႄးလႄႈ တပႄးတွင်းယၵ်ႉၵူၺ်းလႃႇၼေႃႈ။ ၵေႃႈ ၽြႃးပဵၼ်ၸဝ်ႈ မီးလုၵ်ႈၵေႃႉလဵဝ် လႆႈႁေႃးပၼ် ၸဝ်ႈယႃႇႁုလေႃးဝႃႇလသုတ်ႈၵၼ်ဝႃႈၼေႃႈ။ ၸဝ်ႈယႃႇႁုလႃႇၵေႃႈ လႆႈၵျၢင်ႉၵူၺ်းၵေႃႈလူး။ ၼၼ်ႉၼႃႇ ၵႃႈလႆႈႁဵတ်းၵူၺ်း ၵူၺ်းၵူၺ်းမၼ်းၼႃႇ ၸိၸ်ႉၸႃႇၺၢၼ်ႇၼေႃႈ။ ပေႃးဢမ်ႇႁဵတ်း ႁဝ်းႁၵ်ႉပေႃႈမႄႈၼႃႇ ႁဝ်းဢဝ်ပၼ်ပေႃႈမႄႈ ၸွင်ႇဢဝ်ပၼ်လႆႈ။ ပေႃႈမႄႈႁဝ်းႁၵ်ႉႁဝ်းၼႃႇ ၵေႃႈႁဵတ်းပၼ် လုၵ်ႈယိင်းၸၢႆးၵေႃႈ ၸွင်ႇႁဵတ်းလႆႈ။ ၽူဝ်ႁၵ်ႉမေး မေးႁၵ်ႉၽူဝ် ၸွင်ႇႁဵတ်းပၼ်ၵၼ်လႆႈ။ ပီႈၼွင်ႉႁၵ်ႉၵၼ် တႆးၵေႃႉႁၵ်ႉၵၼ် သြႃႇတပႄးႁၵ်ႉၵၼ် ၸွင်ႇႁဵတ်းပၼ်ၵၼ်လႆႈ။ မီးငိုၼ်းမီးၶမ်းၼႃႇ မၼ်းသိုဝ်ႉဢဝ် ၸွင်ႇႁႂ်ႈလႆႈ။ မီးဢႃႇၼႃႇ ၵိၼ်ၼႆႉ တိုၵ်ႉတေဢဝ် ၸွင်ႇတေလႆႈ။ မၼ်းတိုၼ်းလႆႈဢႃႇၼေႃႈ။ တွင်းႁၼ်တူဝ်ထူပ်းတႄႉ ၼႆႉ သဵၼ်ႈတၢင်းၺၢၼ်ႇ သဵၼ်ႈတၢင်းၺၢၼ်ႇ ပရမတ်ႉထၼႆႉ ၸွင်ႇလူဝ်ႇယွၼ်း ယွၼ်းၵေႃႈလႆႈဢႃႇၼေႃႈ။ ႁဝ်းလူဝ်ႇႁၼ်တူဝ်ထူပ်းဢေႃႈ။ ႁၼ်တူဝ်ထူပ်းၼႆလႄႈ ၶၼ်ႇထႃႇ ႁၼ်တူဝ်ထူပ်းၼႂ်းယုၵ်ႉၵေႃႈလႆႈ ၼႂ်းဝေႇတၼႃႇၵေႃႈလႆႈ ၼႂ်းၸႂ်ၵေႃႈလႆႈၼေႃႈ။ ၵမ်းၼႆႉၵေႃႈ မႃးပဵၼ်သၺ်ႇၺႃႇသင်ႇၶႃႇရ တြႃးတၢင်းလူင်ႁေၼေႃႈ။ ၼၼ်ႉၼႃႇ ဢႃႇယုၽိပိူင်ႁဝ်းၼႆႉ ၸွင်ႇတေၶႂ်ႈလႆႈၼိပ်ႉပၢၼ်ႇၼႃႇ။ ၶႂ်ႈလႆႈၵႂႃႇၶိုၼ်းၼင်ႇၼၼ်ၼႃႇ။ ၵေႃႈယိပ်းၶၼ်ႇထႃႇပႃးမႃး ပဵၼ်ၵဝ်ၵေႃႈ ပဵၼ်တီႈတီႈမီးလွၵ်းၼႆၼေႃႈ။ ၵမ်းၼႆႉ ႁႂ်ႈၵျေႃႇမိုဝ်းၽီမိုဝ်းၵူၼ်းၼႆႉၵေႃႈ တတ်းလႆႈတီႈတီႈလႂ်ၼေႃႈ။ ၵူႈတၢင်းလွင်ႈၵၼ်ၼႆႉ ပေႃးတေတၢႆမႃးၵေႃႈ တႃႇၶႂ်ႈတၢႆလႃႈ ပေႃးတၢႆၵေႃႈ ထၢင်ႇပူၼ်ႉဝူၼ်ႉၸဵပ်းၼႃႇ ၶၢတ်ႇၽူႈပဵၼ် ၽူႈၸဵပ်းၵႃႈတီႈတီႈၼႆႉၼေႃႈ။ ၼႆႉ ဢႃႇယုၶၼ်ႇထႃႇၶဝ် ႁွင်ႉဝႃႈ တတ်းလႆႈတီႈတီႈ ၶႂ်ႈပဵၼ်ၽီပဵၼ်ၵူၼ်း တီႈႁွင်ႉဝႃႈ တတ်းလႆႈတီႈတီႈ တႃႇၶႂ်ႈတၢႆလႃႈၼႆႉ ၵေႃႈသေတတ်းတီႈတီႈၼေႃႈ။ ဢၼ်ၼႆႉ သဵၼ်ႈတၢင်းလွင်ႈ ဢၼ်ၼႆႉ သဵၼ်ႈတၢင်းၸူမ် ဢၼ်ၼႆႉၵေႃႈ ယိပ်းၶၼ်ႇထႃႇပႃးမႃးပဵၼ်ၵဝ်ၼေႃႈ။ ၼႆႉၼႃႇ 50 62 ၵေႃႈ သၢမ်ဢၼ်ၼႆႉ ဢၼ်ၼၼ်ႉၼေႃႈ ၶိုၼ်း 59 ၼႆႉ လုၵ်ႈၼွင်ႉတပႄးႁဝ်းဝႆႉၼေႃႈ။ ပေႃးႁဝ်းပွင်ႇဢၼ်ၼႆႉၵေႃႈ ပေႃးႁူႉႁူႉ ၸွင်ႇႁဝ်းပွင်ႇဢၼ်ၼႆႉ ပွင်ႇဢၼ်ၼေႃႈ။ ဢၼ်ယိပ်းၶၼ်ႇထႃႇပႃးပဵၼ်ၵဝ်ၼႆႉ ပဵၼ်ဢီႈသင် တႄႉတႄႉ တႄႉတီႈ တႃႇၶႂ်ႈတၢႆလႃႈ ပဵၼ်ဢီႈသင် ဢၼ်ၼႆႉ ၶႂ်ႈပျေႃႇမိူဝ်းၽီမိူဝ်းၵူၼ်း ပဵၼ်ဢီႈသင် သမ်ႇမႃႇ တတ်ႉတတိတ်ႉထိၼေႃႈ။ မိူဝ်ႈၵႆႈၼႆႉ ၵူႈဢဝ်ၼႂ်းမၢၼ်ႈတႃႇယူႇ ဝၢင်းၵႂႃႇ ဝၢင်းၵႂႃႇ ယိပ်းၶၼ်ႇထႃႇပႃး ပဵၼ်ၵဝ်လႄႈ ႁဝ်းၸႂ်ဢႅတ်ႇတိတ်ႉထိ မၼ်းၸႂ်ၵႂၢမ်းတႄႉ ႁဝ်းမီးလႃႈၼေႃႈ။ ႁႂ်ႈပဵၼ်ၽီပဵၼ်ၵူၼ်း တီႈသဵၼ်ႈတၢင်းလွင်ႈၼႆႉ ႁွင်ႉဝႃႈ တတ်ႉတတိတ်ႉထိ ယူႇလႆႈပျေႃႇ မၼ်းၵေႃႈတၢႆယဝ်ႉ ၵဝ်တႃႇၶႂ်ႈတၢႆလႃႈ မၼ်းၼေႃႈ ပႃးတေႃးသၼႆႉ ဢၼ်ၶၢတ်ႇပုတ်ႉထ ဢုၸိတတိတ်ႉထိဢႃႇၼေႃႈ။ ၼႆႉၼႃႇ တိတ်ႉထိ 62 ၼႆႉ သၢမ်ဢၼ်ၼႆႉ ဢၼ်ၼၼ်ႉ လွင်ႈၶိုၼ်း ပေႃးၶဝ်ႈၸႂ်ၼႆၼႆႉၵေႃႈ မႃးယၵ်ႉတြႃးၵေႃႈ ၸွင်ႇမီးၵဝ်ၼႆႉ ပဵၼ်ႁွင်ႉဝႃႈ ၵဝ်ၵဝ် ဢမ်ႇၸႂ်ႈၵဝ်လူင်ၼႆၼႆၼေႃႈ။ ဢၼ်ၼႆႉတႄႉ ဢမ်ႇႁူႉႁဵတ်ႇၽူၼ် ဢၵျွင်းဢၵျူဝ်းဢႃႈ မၼ်းယူႇၶိုင်ႈၼိုင်ႈ ယူႇၶိုင်ႈၼိုင်ႈဢႃႈၼေႃႈ။ တြႃးမီးတႄႉ တြႃးမီးတႄႉ သင်ႇၶႃႇမီးတႄႉ ၼိပ်ႉပၢၼ်ႇမီးတႄႉ မရမီးတႄႉ ႁိုဝ်ၼႆ မၼ်းယူႇတႄႉဢႃႈၼေႃႈ။ ၵွပ်ႈပိူဝ်ႈမၼ်းလႆႈႁၼ်ပဵၼ်လူႉဢႃႈ ပေႃးႁၼ်ပဵၼ်လူႉ မၼ်းၵေႃႈယူႇမႃးၸွမ်းဢႃႈၼေႃႈ။ ပေႃးဢႃႇယုတိတ်ႉထိၼႆႉၶၢတ်ႇယဝ်ႉ မၼ်းၵေႃႈယူႇၸွမ်းၵၼ်မူတ်းယဝ်ႉလူး။ မၼ်းႁူႉႁဵတ်ႇႁူႉၽူၼ်ၼႂ်းၵျွင်းဢႃႈၼေႃႈ။ ၵူၼ်းဝႃႈၸႂ်ၵိူတ်ႇမႃး ႁဝ်းတေလႆႈႁဵတ်းသဵၼ်ႈတၢင်းမၵ်ႉၵႃႇ ႁဝ်းၸွမ်းတၼ်ႇႁႃႇၵိလေႇသႃႇလႄႈ ႁဝ်းလႆႈၶၼ်ႇထႃႇႁႃႈပႃးလူင်ၼႆႉ ပဵၼ်မႃးသမုတယ ပဵၼ်ၼႂ်းၵျွင်း တုၵ်ႉၶ ပဵၼ်ၼႂ်းၵျူဝ်းၼႆၼႃႇ။ ၵမ်းၼႆႉ ႁဝ်းမႃးႁဵတ်းမၵ်ႉၵႃႇ ပဵၼ်ၼႂ်းၵျွင်းၵေႃႈ ၼိရေႃးထၼိပ်ႉပၢၼ်ႇ ပဵၼ်ၼႂ်းၵျူဝ်း ႁဝ်းၵေႃႈႁူႉၵျွင်းၵျူဝ်း ပဵၼ်ၼႂ်းၵျွင်းၵျူဝ်း ႁိုဝ်ၼၼ်ႉၼႆႉ လွၵ်ႇပၼ်ႇၼေႃႈ ပတိၸ်ႉၸသမုပ်ႉပၢတ်ႈၵေႃႈ ၼႃႇ ၵျွင်းၵျူဝ်း ႁဵတ်ႇၽူၼ်ဝႃႈၼေႃႈ ၼၼ်ႉၼႃႇ တိတ်ႉထိ ဝိၸိၵိတ်ႉၸႃႇ မၼ်းၵေႃႈၶၢတ်ႇငၢႆႈငၢႆႈလူး။ ၸွင်ႇၶၢတ်ႇယဝ်ႉၼႆႉ ၶၢတ်ႇယဝ်ႉဢႃႈ ၶၢတ်ႇၶွင်မၼ်းၵေႃႈၶၢတ်ႇယဝ်ႉၼေႃႈ။ ၵမ်းၼႆႉ ပဵၼ်လႆႈယၢၵ်ႈ ယၢၵ်ႈႁႂ်ႈဢဝ်ၺၢၼ်ႇတူဝ်ၶဝ်ႈပႆ မၼ်းတေၶၢတ်ႇယဝ်ႉၼေႃႈ။ ၼၼ်ႉၼႃႇ ႁဝ်းၽိုၵ်းဝႆႉတိၵ်းတိၵ်း မၼ်းတေလွတ်ႈၵႂႃႇမူတ်းလႄႈ မၼ်းၶၢတ်ႇ ႁဝ်းၵေႃႈတေတၢႆ မၼ်းၵေႃႈလႆႈၶၢတ်ႇၼႃႇ။ ႁဝ်းတိုၼ်းဢဝ်ၵဝ်ဝႆႉၼၼ်ႉၼႆႉ တေမူတ်းဝႃႈ ၵဝ်ဢမ်ႇၸႂ်ႈၵဝ်ၼႆဢႃႈၼေႃႈ။ ၸွင်ႇမေႃ ၶၼ်ႇထႃႇ ဢဝိၸ်ႉၸႃႇ ၽသေႃး သိၺႃႇ သႅပ်ႉၵေႃး ဢယေႃးၼိသေႃး မၼသိၵႃႇရ ပႃႇပမိတ်ႉတ ပရတေႃးၶေႃးတေႃး ၶၼ်ႇထႃႇ ဢဝိၸ်ႉၸႃႇ ၽသေႃး သိၺႃႇ သႅပ်ႉၵေႃး ဢယေႃးၼိသေႃး မၼသိၵႃႇရ ပႃႇပမိတ်ႉတ ပရတေႃးၶေႃးတေႃး ၼႆႉ မီးပႅတ်ႇဢၼ်ၼေႃႈ။ ၶၼ်ႇထႃႇ ပေႃးဢမ်ႇႁူႉၸၵ်းယူႇၼႃႇ ၶၼ်ႇထႃႇႁႃႈပႃးၵေႃႈ ယူႇၽိတ်းပိူင် ၽူႈၸဝ်ႈၵေႃႈ ၸွင်ႇတေဢွၵ်ႇလွတ်ႈလႆႈ။ ၶဝ်ၵေႃႈ ၶဝ်ၵေႃႈမႃးထၢမ်ပိူၼ်ႈ ပိူၼ်ႈဝႃႈပုတ်ႉထူဝ်း ၵေႃႈဝႃႈပုတ်ႉထူဝ်း ပိူၼ်ႈဝႃႈပဵၼ်ရုပ်ႈ ဝႃႈပဵၼ်ရုပ်ႈ ပေႃးမၼ်းႁူႉၸၵ်းယူႇၼႃႇ ၶၼ်ႇထႃႇၸွင်ႇတေလႆႈ ၵုသူဝ်ႇတေလႆႈၼေႃႈ။ ပဵၼ်ဝိပသ်သၼႃႇ ႁႅင်းဢွၼ်ႇ ႁႅင်းၼၼ်ႉယဝ်ႉ။ ၵွပ်ႈပိူဝ်ႈ ၸႂ်မၼ်းၼႆႉ ၵႂႃႇယိုတ်းဝႆႉ ၶၼ်ႇထႃႇပဵၼ်ၵဝ်ႇ ၵူႈၵူႈ။ ပေႃးႁူႉၼၢမ်ႇၶၼ်ႇထႃႇ မၼ်းၸၢင်ႈၵဝ်ႇ မၼ်းၵွႆႈၶၢတ်ႇၼေႃႈ။ ၶၼ်ႇထႃႇၼႆႉ ထွမ်ႇတြႃး တင်းဝၼ်းတင်းဝၼ်းလႄႈ ၶၼ်ႇထႃႇႁူႉၼႆႉ ၵၢၼ်မႃးၼႆႉ ၵွပ်ႈပိူဝ်ႈၸႂ်ၼေႃႈ မၼ်းယိုတ်းယူႇၼႂ်းပဵၼ်ၵဝ်ႇၼေႃႈ။ ပေႃးတၢင်းၺၢၼ်ႇၸွင်ႇမီးၵဝ်ႇ မၼ်းမီးၵဝ်ႇဢႃႈၼေႃႈ။ ႁဵတ်းၵၢၼ်ပၵၢၼ်မၼ်းၼႆႉ ၶၼ်ႇထႃႇပႃး ဢၼ်လႂ်ႁွင်ႉဝႃႈ ၵဝ်မႃးယိုဝ်းၸၢင်ႈ ပိင်ႇၺၢၼ်ႇၼႂ်းလေႃးၵႃႉ မၼ်းမၢၼ်ႇမႅၼ်ႈမွၵ်ႈၵိုဝ်း မွၵ်ႈယၢင်ႇႁႂ်ႈပီးသိၼ်ၼႆႉ သွင်မၢၼ်ႇမႅၼ်ႈထိုင်ၼိပ်ႉပၢၼ်ႇ မၼ်းမၢၼ်ႇမႅၼ်ႈထိုင်ၼိပ်ႉပၢၼ်ႇဢႃႈ။ ပေႃးမႃးၶဝ်ႈတၢင်းၺၢၼ်ႇ မၼ်းၵေႃႈမၢၼ်ႇမႅၼ်ႈထိုင်ၼိပ်ႉပၢၼ်ႇဢႃႈ။ ပေႃးမႃးၶဝ်ႈတၢင်းၺၢၼ်ႇ ၸွင်ႇမီးၵဝ်ၼႆႉ မၼ်းမီးဢႃႈၼေႃႈ။ ၶၼ်ႇထႃႇႁႃႈပႃး ႁႂ်ႈမၼ်းၸိူဝ်းၼေႃႈ ဢၼ်ဝႃႈၶၼ်ႇထႃႇ တူဝ်ႁူႉၶၼ်ႇထႃႇႁႃႈပႃး တိတ်ႉထိ ဢၼ်ပဵၼ်ပိူင် ၸွင်ႇပႆႇၶၢတ်ႇၼေႃႈ။ ဢဝိၸ်ႉၸႃႇ ပေႃးဢမ်ႇႁူႉသၸ်ႉၸႃႇသီႇပႃး ၸွင်ႇတေၶၢတ်ႇလႆႈ။ တုၵ်ႉၶသၸ်ႉၸႃႇ ပရိပတ်ႉၼေႃႈ ၵေႃႈမၼ်းႁူႉ သမုတယသၸ်ႉၸႃႇ ၵိလေႇသႃႇ ႁဵတ်းၵၢၼ်ၼႆလႄႈ ၵႃႇထႃႇၼႆႉ မၼ်းၵေႃႈဢမ်ႇႁူႉ။ ၼိရေႃးထ တိၵ်ႉၵတိယေႇ ၼိပ်ႉပၢၼ်ႇ မီး မၼ်းၵေႃႈဢမ်ႇႁူႉ။ ထၢႆႇဝႃႈ ၼိပ်ႉပၢၼ်ႇၼႆႉ ၵၢၼ်မႃးၵၢၼ် မၼ်းၵေႃႈဢမ်ႇႁူႉၼေႃႈ။ ပဵၼ်ႁူႉ ႁူႉၸႅင်ႈႁႂ်ႈယွတ်ႈမူတ်းယဵၼ်ၼႆႉ မၼ်းဢမ်ႇႁူႉ။ ပေႃးဢမ်ႇႁူႉသၸ်ႉၸႃႇသီႇပႃး ၸွင်ႇတေဢွၵ်ႇလွတ်ႈလႆႈ ဢွၵ်ႇလွတ်ႈလႆႈ။ ၵမ်ႇမထၢၼ်း ၶွင်ၵႂႃႇႁဵတ်းလူၺ်ႈ ပိူၼ်ႈၵျၢင်ႉၵျၢင်ႉ မၼ်းၵေႃႈၵျၢင်ႉ ဢဝ်သၸ်ႉၸႃႇသီႇပႃး မၼ်းၵေႃႈဢမ်ႇႁူႉ။ မၼ်းၼႃႇတေၶႂ်ႈၸၢင်ႈႁႂ်ႈၸၢင်ႈၼႆၵေႃႈ ၵေႃႈတူဝ်မၼ်းၽုၵ်ႇ မၼ်းဢမ်ႇႁူႉထႅင်ႈၼေႃႈ။ ၶၼ်ႇထႃႇပႃႇရုပႃႇၼေႃႈ ပဵၼ်သုၶသၸ်ႉၸႃႇ မၼ်းဢဝ်ပဵၼ်သုၶၵျၢမ်းသႃႇပႆယဝ်ႉ။ ပေႃးမၼ်းၼင်ႈၵေႃႈၼႃႇ လီၼႃႇႁႃႉ ၶတ်းတႄႉ၊ ပေႃးမၼ်းတၢင်ႇတြႃးၵေႃႈ လီၼႃႇႁႃႉ ၶတ်းယဵၼ်မႃး ငၢၼ်းဢဝ် ဢၼ်ၼႆႉၸွင်ႇၸႂ်ႈၼႆႉ တၢင်းတီႈပဵၼ်တုၵ်ႉၶသၸ်ႉၸႃႇၼေႃႈ မၼ်းဝႃႈလီၼႃႇ လီၼႃႇၼႆႉ မၼ်းၵေႃႈၽိတ်းပႅတ်ႈဢႃႈ။ တုၵ်ႉၶသၸ်ႉၸႃႇ ႁဵတ်းသင်လႄႈ လႄႈဝႃႈ တုၵ်ႉၶသၸ်ႉၸႃႇ ၶၼ်ႇထႃႇႁဝ်းၼႆႉၼႃႇ ႁဵတ်းသင်လႄႈ လႄႈ ႁွင်ႉဝႃႈ တုၵ်ႉၶသၸ်ႉၸႃႇ။ ၵွပ်ႈပိူဝ်ႈပဵၼ်ဢၼိၸ်ႉၸ ၸဵမ်ၼႆႉ ပီႈၵူႈၵူႈတႃႇ ၸဵမ်ၶိုၼ်ႈလိူဝ် ဝႃႈယုၵ်ႉ ဝႃႈဝေႇၼႃႇ ဝႃႈၸႂ် ဝႃႈသိၺ်ႇၺႃႇ သင်ႇၶႃႇရၼေႃႈ။ ၶွင်လိူဝ်ၵေႃႈ ယင်းမႃးပီႈၵူႈႁဵတ်းၼၼ်တႃႇသေႇလူး။ မႄႈၵူႈတူၺ်းယုၵ်ႉၼႆႉၵေႃႈ ယုၵ်ႉပီႈၵူႈႁဵတ်းၼၼ်ၼႃႇ၊ မႄႈၼူႉတူၺ်းဝေႇၼႃႇၵေႃႈ ဝေႇၼႃႇပီႈၵူႈႁဵတ်းၼၼ်၊ မႄႈလႃႈတူၺ်းၸႂ်ၵေႃႈ ၸႂ်ပီႈၵူႈႁဵတ်းၼၼ်ၼႃႇၼေႃႈ။ တြႃးတၢင်းလူင်ၵေႃႈ ပီႈၵူႈႁဵတ်းၼၼ် ဢၼိၸ်ႉၸသၽေႃးလူး။ ၵွပ်ႈပိူဝ်ႈပီႈၵူႈႁဵတ်းၼၼ် ၸွင်ႇမီးတီႈၶျၢမ်းသႃႇ၊ မီးတီႈၶျၢမ်းသႃႇပဵၼ်ၼႆ တုၵ်ႉၶ ႁႂ်ႈဝႃႈ ဢၼိၸ်ႉၸတုၵ်ႉၶၼႆႉ ၸွင်ႇၸွမ်းဢလူဝ်ႇႁဝ်း၊ ၸွမ်းဢလူဝ်ႇႁဝ်းပဵၼ်ၼႆ ဢၼတ်ႉတလႄႈ ဢုပ်ႉပိူင်ႇလႆႈၼႆႉ ပေႃးဢုပ်ႉပိူင်ႇလႆႈ ပေႃးၼႆ ယႃႇၸဵပ်းၼႆႉ မၼ်းလႆႈထွမ်ႇပၢမ်းႁဝ်းလႃႇ ၼႆႉမၼ်းထွမ်ႇ ၶႂ်ႈႁႂ်ႈၸဵပ်း မၼ်းႁၢမ်ႈၸဵပ်း မၼ်းထွမ်ႇဢႃႈၼေႃႈ။ ၵဝ်ၶႂ်ႈႁႂ်ႈၸဵပ်းၼႆ မၼ်းၵေႃႈၶႂ်ႈႁႂ်ႈၶၢတ်ႇႁေ မၼ်းၵေႃႈႁၢမ်ႈၸွမ်းထႅင်ႈၵွၼ်ႇၼႃႇ။ ဢၼတ်ႉတ ဢုပ်ႉပိူင်ႇလႆႈၼႆႉ တီႈယုၵ်ႉၼႆႉ ပၢႆႈပၢႆႈယင်း ဢသုၽ တူႇၼဝ်ႈႁေထႅင်ႈၵွၼ်ႇၼေႃႈ။ ၸွင်ႇၸႂ်ႈတုၵ်ႉၶသၸ်ႉၸႃႇ ၼၼ်ႉၼႃႇ ဢၼ်တုၵ်ႉၶသၸ်ႉၸႃႇ မီးၵႃႈလႂ် ယူႇၼင်ႇၶၼ်ႇထႃႇႁႃႈပႃး မၼ်းၼၼ်ႉဝႃႈ ၼင်ႇလီဝႆႉၵေႃႈ ၼႆၸွင်ႇၸႂ်ႈၼႃႇ။ တၢင်းတီႈမၼ်းပဵၼ်တုၵ်ႉၶသၸ်ႉၸႃႇၼေႃႈ။ လီဝႆႉၵေႃႈ တုၵ်ႉၶသၸ်ႉၸႃႇၶိုၼ်းၼႆလူး။ လီဝႆႉႁဵတ်းၼၼ် တၢင်းမၼ်းၸွင်ႇလႆႈပဵၼ်လႆႈ။ မၼ်းပီႈၽူႈၵူၺ်းမၼ်း မၼ်းပဵၼ်လႆႈၼၼ်ႉ ၵူၺ်းၵေႃႈ ႁွင်ႉဢၼိၸ်ႉၸၼေႃႈ။ ၵွပ်ႈပိူဝ်ႈပီႈၽူႈ ၸွင်ႇမီးတီႈၶျၢမ်းသႃႇ တုၵ်ႉၶလူး ပီႈၽူႈၵေႃႈ တုၵ်ႉၶလူးၼေႃႈ။ မၼ်းဝႃႈ လီဝႆႉၵေႃႈ တုၵ်ႉၶၶိုၼ်းၼႆ ၸွင်ႇဢုပ်ႉပိူင်ႇလႆႈၼႆႉ မၼ်းလီသုတ်းဝႃႈၼႆ ၼႆၸွင်ႇထွမ်ႇပၢမ်းႁဝ်း ဢၼတ်ႉတလႃႇၼေႃႈ တုၵ်ႉၶသၸ်ႉၸႃႇၼေႃႈ။ ၼၼ်ႉၼႆလူး ၼၼ်ႉၼႃႇ ဢၼ်ႁၼ်တုၵ်ႉၶသၸ်ႉၸႃႇ ပဵၼ်ၼၼ်ႉပဵၼ်ၼၼ်ႉ ပဵၼ်ၽြႃးႁၼ် မၵ်ႉၵ မၵ်ႉၵႁၼ်ၼႃႇၼေႃႈ။ ဝိပသ်သၼႃႇ ယၵ်ႉၶၼႃႇ ပဵၼ်ဢုႁၼ်ၼႃႇ ပဵၼ်မၵ်ႉၵႁၼ်ၼႃႇ။ ပေႃးမၵ်ႉၵႁၼ် ၵိလေႇသႃႇ ၸွင်ႇလႆႈႁဵတ်းၵၢၼ် သမုတယသၸ်ႉၸႃႇ လႆႈႁဵတ်းၵၢၼ်ၼေႃႈ။ သမုတယသၸ်ႉၸႃႇ ၵိလေႇသႃႇႁႅင်း ပေႃးၼႆ ၸွင်ႇၵတ်းငၢၼ်းငၢၼ်း ဢီႈသင်ၵတ်းငၢၼ်းငၢၼ်း ၼိရေႃးထ ၵုတ်ႉၶိုၼ်ႈၼေႃႈလႃႇၼေႃႈ။ ပဵၼ်ႁူႉၼႂ်းသၸ်ႉၸႃႇ ႁူႉၸႅင်ႈမၼ်းပဵၼ်ႁၢင်ႈ ႁႅင်းယုတ်ႈမၼ်းပဵၼ်ႁၢင်ႈ မူတ်းယဵၼ်ၼၼ်ႉပဵၼ်ဢီႈသင် မူတ်းလႄႈလႃႈ ၽိတ်းၵေႃႈလႃႈ ႁဵတ်းၸိူင်ႉၼၼ် မီးၼႆႉၼႆႉပဵၼ်ဢီႈသင် ၼိရေႃးထသၸ်ႉၸႃႇ ႁႅင်းယုတ်ႈမၼ်းပဵၼ်ဢီႈသင် ႁႃး သမုတယသၸ်ႉၸႃႇၼေႃႈ။ ႁူႉၸႅင်ႈမၼ်းပဵၼ်ဢီႈသင် မၵ်ႉၵသၸ်ႉၸႃႇ ပဵၼ်ႁူႉမၼ်းပဵၼ်ဢီႈသင် တုၵ်ႉၶသၸ်ႉၸႃႇ ပဵၼ်ႁူႉ ႁူႉၸႅင်ႈႁႂ်ႈယွတ်ႈမူတ်းယဵၼ် သၸ်ႉၸႃႇသီႇပႃးၼေႃႈ။ ပေႃးႁူႉၸွင်ႇလႆႈဢွၵ်ႇလွတ်ႈလႆႈ ဢွၵ်ႇလွတ်ႈလႆႈ လႆႈဝႃႈ ၶၼ်ႇထႃႇ ဢဝိၸ်ႉၸႃႇ ၽႃႉသေႃး ပေႃးႁူႉထၢတ်ႈၶၼ်ႇထၢတ်ႈတေႃႇထၢတ်ႈပေႃႇၵေႃႈ ဢဝ်မႃးပဵၼ်ၶွင်ၵဝ်မူတ်းယဝ်ႉၼေႃႈ။ တႃၵဝ် ႁူၵဝ် ၶူႈလင်ၵဝ် လိၼ်ႉၵဝ် တူဝ်ၵဝ် ႁူဝ်ၸႂ်ၵဝ်ၼႆႉ ပေႃးဢဝ်ပဵၼ်ၵဝ်ၵေႃႈ ၸွင်ႇလႆႈဢွၵ်ႇလွတ်ႈလႆႈၼႆႉ။ ဢၼ်မႃးပဵၼ်ၽၵ်းတူႁူဝ်ႁူဝ်ၼႆႉၵေႃႈ ပိူဝ်ႈၽႂ် ၵွပ်ႈပိူဝ်ႈၶၼ်ႇထႃႇပႃးလႄႈ မႃးပိုတ်ႇလႄႈ ၶၼ်ႇထႃႇပႃးပဵၼ်ဢၵျွင်းလႄႈ ၽၵ်းတူႁူဝ်ႁူဝ်ပဵၼ်ဢၵျူဝ်းလႄႈၼေႃႈ။ ဢၵျွင်းဢၵျူဝ်းမႃးၵေႃႈ ပုၼ်ႉၼႆႉ ၽၵ်းတူႁူဝ်ႁူဝ်ၼႆႉၵေႃႈ ပဵၼ်ယုၵ်ႉဢေႃႈ လိၼ်ၼမ်ႉလူမ်းၾႆးလႄႈ ဝႃႈတႃ ဝႃႈႁူ ဝႃႈၶူႈလင် ဝႃႈလိၼ်ႉ ဝႃႈတူဝ် ဝႃႈႁူဝ်ၸႂ်ၼေႃႈ ပဵၼ်လိၼ်ၼမ်ႉလူမ်းၾႆး။ ဢၼ်မႃးတေႃႇၽၵ်းတူႁူဝ်ႁူဝ်ၼႆႉ ပဵၼ်ဢီႈသင် ဢႃႇယုႁူၵ်းပႃး ဢႃႇယုႁူၵ်းပႃးၵေႃႈ ပဵၼ်ယုၵ်ႉၵၼ်ၼေႃႈ။ ယုၵ်ႉတၢင်းယုၵ်ႉလေႃႇၵၼ်ၼႃႇ ၵိူတ်ႇမႃးႁၢင်ႈ ၵိူတ်ႇမႃးၼၢမ်ႇသီႇဢၼ်ၼႆႉလႄႈၼေႃႈ။ ၵိူတ်ႇမႃးၸႂ်ႁူႉၼၼ်ႉၼႃႇၼႃႇ။ ထၢတ်ႈၶၼ်ႇထႃႇလူႇထၢတ်ႈၵူဝ်မႃးၼေႃႈ။ ပေႃးမၼ်းႁူႉပိူၼ်ႈၼႆၵေႃႈ ဢဝ်ထၢတ်ႈၶၼ်ႇထႃႇလူႇထၢတ်ႈၵူဝ်မႃးပဵၼ်ၵဝ် ပေႃးၼႆၵေႃႈ ၸွင်ႇတေဢွၵ်ႇလွတ်ႈလႆႈၼႆႉ ဢွၵ်ႇလွတ်ႈလႆႈ။ ႁွင်ႉဝႃႈႁင် ၽသေႃး ၶၼ်ႇထႃႇဝိၸ်ႉၸႃႇၽသေႃး သိင်ႇၼႃႇ ၵၢၼ်တွင်း ၼႂ်းၶၼ်ႇထႃႇပႃး ပေႃးမႃးပဵၼ်ၵဝ် ၸွင်ႇတေဢွၵ်ႇလွတ်ႈလႆႈ။ ၵၢၼ်တွင်းဢဝ်ၼႃႈၵၢၼ်ၶၼ်ႇထႃႇပႃးၼေႃႈ တွင်းထၢၼ်ႇၵေႃႈ မႃးတင်းယုၼ်းလႆႈ။ ၵၢၼ်တွင်းၼႆႉၵေႃႈ ပဵၼ်တုမ်ႇႁင် ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶ သဵတ်ႈၸႃႇ ၵေႃႈၼေႃႈ။ သိင်ႇၺႃႇ သႅပ်ႇၵေႃႈၼႆႉ ဢၼ်သူပ်းသူပ်းၶိုင်သၢင်ႈႁႃႈၵွင်ၼႆႉ ၸွင်ႇၸႂ်ႈၶွင်ၵဝ် ပဵၼ်ၼႃႈၵၢၼ်ၶၼ်ႇထႃႇပႃးၼေႃႈ။ ၵေႃႈၶိုင်သၢင်ႈႁႃႈၵွင် လွႆသႅင်ၵေႃႈ ဢွၼ်ႁဵတ်းလႆႈ ပေႃးၼႆ ပေႃးၵဝ်ဝႆႉ ပေႃးတၢႆၵေႃႈ ပဵၼ်ႁင် ပဵၼ်ၽီလႄႈပႂ်ႉၼေႃႈ။ တၢင်းတီႈဢၵျွင်းဢွင်ႇလီ ႁဵတ်းဝႆႉ ပဵၼ်ၸုမၵ်ႉၸုၵူဝ် ၵေႃႈၵႂႃႇယိုတ်းဢဝ်ၸွင်ႇလႃႈ ပေႃးဢမ်ႇလႆႈၵေႃႈ ပဵၼ်ႁင် ႁိုဝ်ၵေႃႈသဵင်ႈၶပ်ႉ ၵေႃႈသဵင်ႈ ႁိုဝ်ၵေႃႈႁိုဝ် ဢမ်ႇလႆႈၵေႃႈ ပဵၼ်ၽီလႄပႂ်ႉ ၸွင်ႇလႃႈ ၸွင်ႇႁဝ်းမိူဝ်ႈၼၼ်ႉမႃး မိူဝ်ႈၼၼ်ႉမႃး ၵူႈၵေႃႉၼေႃႈ ၵၢၼ်လီၵၢၼ်ငၢၼ်း ၸွင်ႇမိူဝ်ႈၼင်ႇၵဝ်ႇၼႆႉ ၶႅၼ်းမိူဝ်ႈဝႃႈ ၸၵ်းၵႃႇ ၸွင်ႇၸႂ်ႈ ဢီႈထီႈၶႅၼ်းတူဝ်ယႂ်ႇ ပေႃး ၸွင်ႇၸႂ်ႈ ၸႂ်ႈၸႂ်ႈ ၼႆႉ လေႃးၵၸွင်ႇၽိတ်း ပေႃးၵႂႃႇဝၢင်းႁဝ်း ၸရၢမ်းၵမ်းလဵဝ်ၼႃႇ ၼႆလႄႈၼေႃႈ ၸတိလဝႃႇၼႃႇ ဝၼ်းၼႆႉမႃးဝၢင်းၶႃႈ တီႈၵၼ်ဝႃႈ မဵဝ်းၼႆႉ မၼ်းၵေႃႈတမ်ၵႂႃႇတႅင်းတႄႉၼေႃႈ ၼႆႉ သင်ႇၶႃႇရၼႆႉ တူဝ်သုတ်း တူဝ်သၢင်ႈၶွင် ၶွင်ႁဵတ်းၼၼ်ႉ တူဝ်သၢင်ႈၼၼ်ႉၵေႃႈၼႆႉ တင်းတီႈဢၼ်ႁဵတ်းဢၼ်သၢင်ႈၼၼ်ႉ ပဵၼ်ၸွင်ႇလူင်လီတႃႇသူႇၼိပ်ႉပၢၼ်ႇၼၼ်ႉၼႃႇ မၼ်းဢဝ်မႃးဢဝ်ၵဝ်ယူႇၵႂႃႇလူး ပေႃးဢဝ်ၵဝ်ၵေႃႈပဵၼ်ႁင် ယူႇၽိတ်းပိူင်ၵႂႃႇထႅင်ႈ ယင်းဢႃႈ ၼႆႉၵူၺ်း ၵႂႃႇထွမ်ႇတၢင်းဢွၵ်ႇၵေႃႈၼၼ်ႉလၢႆၶူဝ်ၼၼ်ႉ ဝႃႈၼၼ်လႄႈ ၵူဝ်ၵူၺ်းၵႂႃႇၼႃႇ။ ၶၼ်ႇထႃႇဝိၸ်ႉၸႃႇ ၽသေႃး သိင်ႇၺႃႇ သႅပ်ႇၵေႃႈ ဢယေႃးၼိသေႃး ပွင်ႇဝႃႈႁိုဝ် သႂ်ႇသွင်ၸႂ်ၽိတ်း ဢယေႃးၼိသေႃး မၼသိၵႃႇရ ပေႃးသႂ်ႇသွင်ၸႂ်ၽိတ်း ႁဝ်းၸွင်ႇတေဢွၵ်ႇလွတ်ႈလႆႈၼႆႉ မီးၼၼ်ႉၼၼ်ႉ တီႈၵေႃႈသႂ်ႇသွင်ၸႂ်ၽိတ်းဢႃႈၼေႃႈ ၸႂ်ၵေႃႈၽိတ်း မီးလေႃးၵႃႉဢႃႈ ၼႂ်းလေႃးၵႃႉ သႂ်ႇသွင်ၸႂ်ၽိတ်း ႁဵတ်းၼၼ်ၼႆႉ ပေႃးမႃးတႃႇၵိူတ်ႇမႃးၼၼ်ႉ ၵႂၢမ်းလႆႈၶဝ်ႈမႃးၼႂ်းတၢင်းၺၢၼ်ႇၼႆႉ ၸွင်ႇတေပဵၼ်ယေႃးၼိသေႃးၼႆႉ ပေႃးမႃးၶဝ်ႈၼႂ်းတၢင်းမၵ်ႉၵ မၼ်းၵေႃႈပဵၼ်ယေႃးၼိသေႃးလႃႈၼေႃႈ။ သႂ်ႇသွင်ၸႂ်ၸွင်ႇပႆႇမႅၼ်ႈၼႃႇ ပေႃးႁဝ်းၽိုၵ်းၸွင်ႇတေမႅၼ်ႈ မႅၼ်ႈ သုတီႈတုမ်ႇဢၼိၸ်ႉၸ ႁဝ်းဝၢင်းမၼ်းၵိုမ်းမူႇ ၽြႃးပဵၼ်ၸဝ်ႈ ဢၼိၸ်ႉၸ ဢမ်ႇၸဵမ်မဵတ်ႉ ပိတ်ႉပုရု ႁဝ်းဝၢင်းမၼ်းၵိုမ်း သုတီႈပဵၼ်တုၵ်ႉၶ ႁဝ်းဝၢင်းၶျၢမ်းသႃႇ သုတီႈပဵၼ်ဢၼတ်ႉတ ဢမ်ႇပိူင်ႈလႆႈ ႁဝ်းမႃးတုၵ်ႉဢဝ်ၼႆႉ တုၵ်ႉဢဝ်ၵွၼ်ႇႁဝ်းႁေ ပဵၼ်တုၵ်ႉၶၸိတ်ႉတ ႁဝ်းႁူႉထႅင်ႈၼေႃႈ ၸွင်ႇၶဝ်ႈၸႂ်ၽိတ်း ဢသုၽ တူဝ်ၵူႈတူဝ်ၼဝ်ႈ မၼ်းၼဝ်ႈမႃး ႁၢင်ႈလီၶႅၼ်းလႅပ်ႈ ၶျေႃးလဝ်ႈၼႃႇ ႁႂ်ႈလႆႈထႅင်ႈ သၢၼ်ၶတ်းယဝ်ႉလႃႈၼေႃႈ ၼၼ်ႉၼႃႇ ၶဝ်ႈၸႂ်ၽိတ်း ပေႃးၼႆ ၸွင်ႇတေလႆႈ ဢမ်ႇလႆႈ မၼ်းတွင်းၶဝ်ႈၸႂ်မၢၼ်ႇမႅၼ်ႈ ၸွမ်းသဵၼ်ႈတၢင်းမၵ်ႉၵၢင်ႇဢႃႈၼေႃႈ ၼႆႉ ၼိသေႃး တေလႆႈၶဝ်ႈၸႂ်ၸွမ်းတႄႉလႃႈၼေႃႈ။ ပေႃးဢယေႃးၼိသေႃးတႄႉ ဢမ်ႇလႆႈ မၼ်းတေပဵၼ်ယေႃးၼိသေႃး မၼ်းဢဝ်ပႆမၢၼ်ႇမႅၼ်ႈၼႃႇ။ ပေႃးပႃးဢႃႈ မၼ်းၸွင်ႇလီ မၼ်းလီဢႃႈ ၼႆႉတႄႉ ပႃးဢႃႈပဵၼ်ဢႃႈ ဢယေႃးၼိသေႃးၼႆႉၼေႃႈ။ ပေႃးၶဝ်ႈၸႂ်ၽိတ်းၵေႃႈ ဢမ်ႇလွတ်ႈလႆႈ ပဵၼ်ဢယူႇတိတ်ႉထိလႃႈၼေႃႈ။ ပႃႇပမိတ်ႉတ ပွင်တႄႉၵေႃႈ ၽိတ်းၸွင်ႇတေလႆႈ ပေႃးမႃးၸၢတ်ႈၵိူတ်ႇမႃး ၸွင်ႇႁဝ်းလႆႈပွင်တႄႉၵေႃႈၽိတ်း ပေႃႈၵေႃႈၽိတ်း မႄႈၵေႃႈၽိတ်း ၽူဝ်ၵေႃႈၽိတ်း မေးၵေႃႈၽိတ်း ပေႃႈမႄႈပီႈၼွင်ႉ သူၼ်ႇမဵဝ်းၸိူဝ်ႉၶိူဝ်း လုၵ်ႈလၢင်းလၢၼ်ၼႆႉၵေႃႈ ၽိတ်းဢွၵ်ႇမႃးၼေႃႈ။ ၵွပ်ႈပိူဝ်ႈၽိတ်းဢွၵ်ႇမႃး တၢႆၵိူတ်ႇ တၢႆၵိူတ်ႇဢွၵ်ႇမႃးၸွမ်းၵၼ်ၼေႃႈ။ ဢၼ်ၸႃႉၽြႃးယၢၼ်တႃႇရိယၶဝ်ၸဝ်ႈတႄႉ ပိူၼ်ႈပွင်တႄႉၵေႃႈ မၢၼ်ႇမႅၼ်ႈၼႃႇ ၵလျႃႇၼမိတ်ႉတ ၵေႃႈဢွၵ်ႇၵႂႃႇ ၸၢတ်ႈၼႆႉၸွင်ႇ